မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉတႄႉ ၶႂ်ႈမႃးလၢတ်ႈတႄႇမိူဝ်ႈၸဝ်ႉၸဝ်ႉပုၼ်ႉၼႃႇ ၶႂ်ႈမႃးလၢတ်ႈတင်းဝၼ်းၼႃႇ မိူဝ်ႈၼႆႉ ၵူၺ်းၵႃႈ ဢမ်ႇတၼ်း ၽႂ်ထိုင်ၶိင်ႇမၼ်း ၵေႃႈလႆႈယိူၼ်ႉဝႆႉ ၸႂ်ထိုင်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ တေဢဝ်လွင်ႈၼဵတ်းၼဵတ်း လွင်ႈယမ်ယမ် ဢၼ်ၼႂ်းဢၼ်ၸိၼ်းသႄႇၶဝ်ၸႂ်ႉတိုဝ်းၼၼ်ႉ ႁဝ်းတေမႃးတွၼ်ႈပၼ်ပေႃႈမႄႈပီႈၼွင်ႉၶဝ် ၶဝ်ပဵၼ်သြႃႇၸိၼ်းသႄႇ ၶဝ်ပဵၼ်သြႃႇပေႇတၢင်ႇႁႃႈထၢတ်ႈ ပေႇတၢင်ႇၸိၼ်းသႄႇႁူင်ၸုၺ်ႉၼႆႉ ၶဝ်မီး ယၢမ်းဢၼ်ဝႃႈ ယၢမ်းမေႃႈငိုၼ်းမေႃႈၶမ်းပေႃႇၼေႃႈ ယၢမ်းလၢပ်ႈပေႃႇၼၢမ်ႇပေႃႇ ၸိူဝ်းၼႆႉၶဝ်မီးၶႃႈ။ မိူဝ်ႈလဵဝ်ၼႆႉပဵၼ်ယၢမ်းသထေးပေႃႇ ၼႂ်းမိူဝ်ႈၼႆႉတင်းဝၼ်းၶႃႈ။ ၵူၺ်းၵႃႈ ႁဝ်းၶႃႈမိူဝ်ႈဝႃးၵေႃႈဢမ်ႇလႆႈလၢတ်ႈဝႆႉ မိူဝ်ႈၼႆႉၵေႃႈၼႅတ်ႈမႃးလၢတ်ႈ။ ၽႂ်လႆႈမႃးထွမ်ႇမိူဝ်ႈလဵဝ်ၼႆႉ ပွင်ႇဝႃႈ ယၢမ်းတေႃႈလဵဝ်ၼႆႉၼႃႇ ပေႃးၽႂ်ၶဝ်ႈမႃးထွမ်ႇၼႆႉ ပဵၼ်ၵူၼ်းလၢပ်ႈလီလိူဝ်ပိူၼ်ႈဢႃႈ ပဵၼ်ၵူၼ်းလၢပ်ႈလီလိူဝ်ပိူၼ်ႈဢႃႈ။ ပေႃးဝႃႈမီးၵူၼ်းၶဝ်ႈမႃးထွမ်ႇမိူဝ်ႈလဵဝ်ၼႆႉၼႃႇ ထွမ်ႇလႆႈသဵင်တွင်းယိၼ်း။ ဢူဝ်ႇၶေႇ ဢေႃႈၶႃႈ တေလၢတ်ႈဝႃႈ မိူဝ်ႈၼႆႉ ႁဵတ်းသင်လႄႈပဵၼ်ၵူၼ်းၵၢမ်ႇလီၵျႃႉလႃႇ၊ ႁဵတ်းသင်လႄႈပဵၼ်ယၢမ်းၼၢမ်ႇပေႃႇ ၼၢမ်ႇငိုၼ်းၼၢမ်ႇၶမ်းပေႃႇ မေႃႈငိုၼ်းမေႃႈၶမ်းပေႃႇ ႁဵတ်းသင်လႄႈၶဝ်ဝႃႈၸိူင်ႉၼၼ်ၼႆ ၶႃႈတေလၢတ်ႈၼႄ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း မိူဝ်ႈလဵဝ်ၼႆႉ ယၢမ်းလဵဝ်ၼႆႉ ဝၼ်းမိူဝ်ႈၼႆႉၶႃႈ တေႃႈလဵဝ်ၼႆႉ တေႃႇထိုင် 12 မူင်းၶႃႈၼႃႇ။ တေႃႈလဵဝ်ၼႆႉ တေႃႇထိုင် 12 မူင်း တိုၵ်ႉမီးၶၢဝ်းယၢမ်းယူႇၶႃႈ။ တေႃႈလဵဝ်ၼႆႉၵေႃႈ 7 မူင်းပၢႆ။ တေႃႈလဵဝ်ၼႆႉ သင်ဝႃႈၽႂ်လႆႈငိၼ်းၵေႃႈ မီးဢဝ်ၽယွင်းတႅင်ႇၼႆႉ ဢဝ်ၽယွင်းတႅင်ႇၼႆႉ တႆႈတၢင်းတူၵ်းႁိူၼ်းၼႃႇ တႆႈၽၢႆႇတၢင်းတူၵ်းႁိူၼ်း ၽယွင်းတႅင်ႇၵဝ်ႈတူၼ်ႈ ပေႃးတႆႈယဝ်ႉၼႆ ၼင်ႈႁႂ်ႈလွတ်ႈၵႃႇထႃႇၵေႃႈလႆႈ ၼင်ႈႁႂ်ႈဝႆႈၽြႃးၵေႃႈလႆႈ ၼင်ႈႁႂ်ႈၼင်ႈသမႃႇထိၵေႃႈလႆႈ ၼပ်ႉမၢၵ်ႇၵေႃႈလႆႈ ၽႄႇမဵတ်ႉတႃႇၵေႃႈလႆႈ ၵမ်းႁဝ်းမေႃႁဵတ်း ပေႃးႁဝ်းလႆႈၼင်ႈႁႂ်ႈဢဝ်တႆႈတဵၼ်းၵဝ်ႈတူၼ်ႈ ၽၢႆႇတၢင်းတူၵ်းႁိူၼ်းႁဝ်း ၶႂ်ႈၼင်ႈႁဵတ်းတၢင်းလီ တေႃႇထိုင်တဵၼ်းႁဝ်းပေႃးမူတ်းပေႃးၼႆ သူၸဝ်ႈႁၼ်ဢၵျူဝ်းၵူႈၵေႃႉၶႃႈ လၢပ်ႈပူင်ႇၶႃႈ လၢပ်ႈပူင်ႇ မိူၼ်ၸိူင်ႉၽၵ်းႁီႉပူင်ႇၼၼ်ႉၼႃႇ လၢပ်ႈပူင်ႇၵေႃႈၼႃႇ ၽၵ်းႁီႉပူင်ႇ ၽၵ်းသဵဝ်ႈပူင်ႇၼႃႇ ပေႃးလၢပ်ႈပူင်ႇၵေႃႈ လၢပ်ႈလီၼႃႇ လၢပ်ႈလီၵမ်းလဵဝ်ၶႃႈ။ မေႃႈငိုၼ်းမေႃႈၶမ်းပေႃႇ ၼၢမ်ႇငိုၼ်းၼၢမ်ႇၶမ်းပေႃႇ ထၢတ်ႈငိုၼ်းထၢတ်ႈၶမ်းပေႃႇ ဢုမ်ငိုၼ်းဢုမ်ၶမ်း ၶုၼ်ၽီၶုၼ်သၢင်ၶဝ်ပၼ်မႃးပၼ် ၼႂ်းယၢမ်းတေႃႈလဵဝ်ၼႆႉၶႃႈ ပေႃႈမႄႈပီႈၼွင်ႉၶဝ် ၽႂ်လႆႈယူႇၵႃႈလႂ်ၵေႃႈ ႁဵတ်းလႆႈၶႃႈ။ တဵၼ်းၽယွင်းတႅင်ႇၼႆႉ သီလိူင်ၵေႃႈလႆႈ သီၶၢဝ်ၵေႃႈလႆႈ ၵူၺ်းၵႃႈ သင်ဝႃႈသူၸဝ်ႈမီးသီလႅင်ၼႆႉ လီလိူဝ်ပိူၼ်ႈၼႃႇ။ ၽယွင်းတႅင်ႇသီလႅင်ၼႃႇ လီလိူဝ်ပိူၼ်ႈၼႃႇ။ တႆႈၵဝ်ႈတူၼ်ႈ တႆႈၽၢႆႇတၢင်းတူၵ်းႁိူၼ်းၶႃႈၼႃႇ။ ပေႃးဝႃႈသူၸဝ်ႈတႆႈယဝ်ႉၼႆၵေႃႈ တႆႈတဵၼ်းၵဝ်ႈတူၼ်ႈၼေႃႈ သူးတွင်းဢဝ် ယွၼ်းသူးဢဝ် ၼင်ႇၵႃႈႁဝ်းမီးတၢင်းလူဝ်ႇ ၵၢင်ၸႂ်ႁဝ်းလူဝ်ႇသင် ႁဝ်းၶႂ်ႈလႆႈသင် ႁဝ်းယွၼ်းသူးသင် လႆႈပျေႉၸုင်ႇတဵမ်ထူၼ်ႈၶႃႈၼႃႇ။ ဢလူဝ်ႇသၼ်ႇတ ပျေႉဝပျေႉၸုင်ႇတဵမ်ထူၼ်ႈ လီလီငၢမ်းငၢမ်း။ ယၢမ်းမိူဝ်ႈလဵဝ်ၼႆႉၶႃႈ မိူဝ်ႈလဵဝ်ၼႆႉ ယၢမ်း 7 မူင်း 8 မူင်း 9 မူင်း 10 မူင်း 11 မူင်းၼႃႇ ၶၢဝ်းတေႃႈလဵဝ်ၼႆႉ လူဝ်ႇၼႅတ်ႈႁဵတ်းၶႃႈၼေႃႈ။ သင်ဝႃႈၽူႈလႂ်ၽႂ်လႆႈငိၼ်း ၽႂ်လႆႈႁူႉၼႆၵေႃႈ ႁဵတ်းၵမ်းလဵဝ်ၶႃႈ။ ႁဵတ်းဢဝ်ႁင်းၵူၺ်းၽႂ်ၵူၺ်းမၼ်းၶႃႈ ဢမ်ႇလူဝ်ႇၵႂႃႇၸူးၽႂ်ႁဵတ်းၶႃႈ။ ႁဵတ်းႁင်းၵူၺ်းၽႂ်ၵူၺ်းမၼ်း တႆႈတဵၼ်းၽယွင်းတႅင်ႇ ၵဝ်ႈတူၼ်ႈၼႃႇ တဵၼ်းၽယွင်းတႅင်ႇၼႆႉ သီၶၢဝ်ၵေႃႈလႆႈ သီလိူင်ၵေႃႈလႆႈ ၵူၺ်းၵႃႈ ပေႃးမီးသီလႅင် လီလိူဝ်ပိူၼ်ႈၶႃႈ။ ၼႂ်းႁိုင်ႁိုင်ၼၢၼ်းၼၢၼ်း တေမီးပွၵ်ႈၵူၺ်းၶႃႈ။ သူၸဝ်ႈထွမ်ႇတႄႉလႄႈ ထွမ်ႇလၢႆးၵၢၼ် သြႃႇၸိၼ်းသႄႇ ၵူႈဝၼ်းၵူႈဝၼ်း လႆႈမႃးပဵၼ်ၶၢဝ်းတၢင်းလၢႆလိူၼ်ၼႃႇ ပီပၢႆဢႃႈ ၵေႃႈဢမ်ႇၼပ်ႉတေႃႇမီးၶႃႈ ဢၼ်တေလၢတ်ႈဢွၵ်ႇၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ ဢမ်ႇၼပ်ႉတေႃႇမီး မၼ်းႁႃယၢပ်ႇၼႃႇၶႃႈ။ ယၢမ်းၼၢမ်ႇပေႃႇ ငိုၼ်းၼၢမ်ႇပေႃႇ ၼၢမ်ႇငိုၼ်းပေႃႇ ၼၢမ်ႇၶမ်းပေႃႇ မေႃႈငိုၼ်းပေႃႇ မေႃႈၶမ်းပေႃႇ ယၢမ်းသထေးပေႃႇၶႃႈ တေႃႈလဵဝ်ၼႆႉ။ ပေႃးဝႃႈၽႂ်လႂ်လႆႈယိၼ်းၼႆၵေႃႈ ဢွၼ်ၵၼ်တႆႈတဵၼ်း တဵၼ်းၽယွင်းတႅင်ႇၵဝ်ႈတူၼ်ႈ ၽၢႆႇတၢင်းတူၵ်းႁိူၼ်းၶႃႈ။ တႆႈႁေၵေႃႈ ၼင်ႈဝႆႈၽြႃးၵေႃႈလႆႈ ၼင်ႈလွတ်ႈၵႃႇထႃႇၵေႃႈလႆႈ ၼင်ႈသမႃႇထိၵေႃႈလႆႈ ၼင်ႈၼပ်ႉမၢၵ်ႇၵေႃႈလႆႈ ၼင်ႈလွတ်ႈ သူင်ႇမဵတ်ႉတႃႇ ၽႄႇမဵတ်ႉတႃႇ တိၵ်းတိၵ်းၵေႃႈလႆႈ ၼင်ႈပႂ်ႉတေႃႇတဵၼ်းၼၼ်ႉ ပေႃးမူတ်းၶႃႈ။ ပေႃးတဵၼ်းမူတ်း ယႃႇပေၵႂႃႇလႂ်ၶႃႈၼႃႇ။ ပေႃးတဵၼ်းမူတ်းယဝ်ႉၼႆၵေႃႈ ဢွင်ႇယဝ်ႉဝႃႈ။ သူၸဝ်ႈယွၼ်းသူးဢလင် ယွၼ်းသူးဢီႈသင် ယွၼ်းသူးလွင်ႈလႂ် ယွၼ်းသူးမဵဝ်းလႂ် လႆႈၵူႈမဵဝ်း ဢလူဝ်ႇသၼ်ႇတ ပျေႉဝပျေႉၸုင်ႇ တဵမ်တဵမ်ထူၼ်ႈထူၼ်ႈၶႃႈ။ လႆႈၼင်ႇဢူၵ်းၼင်ႇၸႂ်ၼႆဝႃႈ ၵႂၢမ်းထႆးပိူၼ်ႈႁွင်ႉ လႆႈလီပဵင်းဢူၵ်းပဵင်းၸႂ်ၼႆဝႃႈ။ ပေႃးၵႂၢမ်းတႆးႁဝ်းၵေႃႈ လႆႈ ၵၢင်ၸႂ် ဢရူဝ်ႇသၼ်ႇတ ပႄႉဝႃႉပႄႉၸုင်ႇ တဵမ်ထူၼ်ႈၼႆၶႃႈၼေႃႈ။ ပေႃးတၢင်းထႆးၵေႃႈဝႃႈ ၵၢင်ၸႂ်ၼႆႉ ပဵင်းၸႂ်ၼႃႇ လႆႈလီပဵင်းဢူၵ်းပဵင်းၸႂ်ၼႆၼႃႇၼေႃႈ။ လီပဵင်းၸႂ်ပဵင်းၶေႃး လႆႈလီၵူႈမဵဝ်းၼႃႇ။ ပီႈၼွင်ႉၶဝ်ႈမႃး 500 ပၢႆယဝ်ႉၶႃႈ။ မိူဝ်ႈလဵဝ်ၼႆႉ ၸွင်ႇသြႃႇၸိၼ်းသႄႇ ပႆတၼ်းႁႃႉ၊ ပေႃးတၼ်းယဝ်ႉၵေႃႈ ယွၼ်းၽိတ်ႈမွၵ်ႇ သြႃႇၸိၼ်းသႄႇႁဝ်း ၶဝ်ႈမႃးလၢတ်ႈတေႃႇ ပေႃႈမႄႈပီႈၼွင်ႉႁဝ်းၶဝ် ၼႂ်းလၢႆးၵၢၼ်ၶႃႈ။ ပပ်ႉသီသူမ်ႈၼႆႉ ဢဝ်ၶႃႈ။ ပေႃးမီးလၵ်းမွၵ်ႈၵၼ်ၼႆ လႆႈၶႅမ်ႉတႄႉ ၶႅမ်ႉတႄႉ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇ မိူဝ်ႈၼႆႉ ဝၼ်းထီႉ 4 1 လိူၼ် 2 2020 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 7 မူင်း တေႃႇထိုင် 9 မူင်းၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈဢၼ်ႁဝ်းၶႃႈတေထၢမ် မီးၼင်ႇပႃႈတႂ်ႈၼႆၶႃႈ။ ၶေႃႈထီႉၼိုင်ႈ ထၢမ်ဝႃႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပေႇတၢင်ႇႁဝ်း သြႃႇၸိၼ်းသႄႇ ပိူၼ်ႈႁွင်ႉဝႃႈပဵၼ်ဝၼ်းပႄႉၼႆၶႃႈၼေႃႈ။ ဝၼ်းပႄႉဢမ်ႇမႅၼ်ႈၵၼ်တင်းဝူဝ်းၼႆၶႃႈ။ ၵွပ်ႈၼၼ်ၼႆ ပီႈပီႈၼွင်ႉၼွင်ႉၶဝ် ပေႃးၵိူတ်ႇပီဝူဝ်း လိူၼ်ဝူဝ်း ဝၼ်းႁိုဝ် ယၢမ်းႁိုဝ် ဢၼ်ပဵၼ်တူဝ်သတ်းဝူဝ်းၼၼ်ႉၼႆၵေႃႈ လူဝ်ႇလႆႈဝႆႉသတိ ၼႂ်းၵၢၼ်တီႈတေၵႂႃႇတေပႆ ဢွၵ်ႇၶၢဝ်းတၢင်းၵႆၸမ်ၵေႃႈလီ ၼႂ်းၵၢၼ်တေဢုပ်ႇတေလၢတ်ႈ တေႁဵတ်းၵၢၼ်သင်လွင်ႈလွင်ႈၵေႃႈ လူဝ်ႇလႆႈဝႆႉသတိပဵၼ်လမ်ႇလွင်ႈတႄႉတႄႉၼႆၶႃႈဢေႃႈၼေႃႈ။ ယဝ်ႉၵေႃႈ ၸွင်ႇၵေႃႈတေပူၼ်ႉၽေးၶႃႈဢေႃႈ တႃႇဝၼ်းၼိုင်ႈၶႃႈ။ ပေႃးၼၼ် ပေႃးၵိူတ်ႇဝၼ်းလိူၼ်ပီၶၢဝ်းယၢမ်း ဢၼ်ပဵၼ်ဝူဝ်းၼႂ်းဝၼ်းမိူဝ်ႈၽုၵ်ႈၼၼ်ႉ လူဝ်ႇလႆႈဝႆႉသတိၶႃႈၼေႃႈ။ မီးၸိူင်ႉၼႆၶႃႈ ၶူးမိူင်းလီႁဝ်းၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ်ၶေႃႈထီႉသွင်ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပေႇတၢင်ႇ ၼႂ်းပေႇတၢင်ႇၵလႃး သြႃႇၸိၼ်းသႄႇႁဝ်း ပိူၼ်ႈႁွင်ႉဝႃႈပဵၼ်ဝၼ်းထၢတ်ႈၾႆးၼႆၶႃႈၼေႃႈ။ မိူဝ်ႈဝႃးၼၼ်ႉ ဢၼ်ႁဝ်းလၢတ်ႈမႃးၼၼ်ႉၵေႃႈ ပဵၼ်ဝၼ်းထၢတ်ႈၾႆးယႂ်ႇၶႃႈ။ မိူဝ်ႈၽုၵ်ႈၼၼ်ႉၵေႃႈ ပဵၼ်ဝၼ်းထၢတ်ႈၾႆးလဵၵ်းၶႃႈၼေႃႈ။ ႁဝ်းလၢတ်ႈမိူဝ်ႈၼႆႉ တႃႇၸႂ်ႉတိုဝ်းၼႂ်းဝၼ်းမိူဝ်ႈၽုၵ်ႈ၊ လၢတ်ႈမိူဝ်ႈၼႆႉၵေႃႈ လၢတ်ႈလွင်ႈၼႂ်းဝၼ်းမိူဝ်ႈၽုၵ်ႈၼၼ်ႉၵူၺ်းၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ လၢတ်ႈမိူဝ်ႈၼႆႉ တႃႇၸႂ်ႉတိုဝ်းၼႂ်းဝၼ်းၽုၵ်ႈၼၼ်ႉၶႃႈၼႃႇ။ ပဵၼ်ဝၼ်းထၢတ်ႈၾႆးလဵၵ်းၶႃႈဢေႃႈ ၶူးသြႃႇမိူင်းလီႁဝ်းၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉသၢမ်ၶႃႈ။ ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၵူၼ်းႁႅင်းထၢတ်ႈၸႂ်တူၵ်းလႄႈ ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉၶႃႈ။ ဢေႃႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းသီၶွင်ႇ သီလႅင် ယဝ်ႉၵေႃႈ သီၵမ်ႇမွၵ်ႇမၢၵ်ႇၶိူဝ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉသီႇၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်း ႁၵ်ႉႁဝ်းၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီလိူင် သီၵေႃႇၾီႇ ဢႃႇႁႃႉ ယဝ်ႉၵေႃႈ သီၶရိမ်း ဢၼ်ပဵၼ်သီၼိူဝ်ႉၼၼ်ႉၶႃႈဢေႃႈ။ ၸိူင်ႉၼၼ်ၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉႁႃႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈၼႆၶႃႈ။ ဢေႃႈၶႃႈ သီၾႃႉၼႃႇႁႃႉ သီသွမ်ႇ ယဝ်ႉၵေႃႈ သီလမ်ၼႆၶႃႈ ၶူးမိူင်းလီ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉႁူၵ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်းႁၵ်ႉႁဝ်း မီးမဵတ်ႉတႃႇပီႈႁဝ်းၼႆၶႃႈ။ ဢေႃႈၶႃႈ ၵႂႃႇၸူးၽၢႆႇတၢင်းၸၢၼ်းသိုဝ်ႈသိုဝ်ႈၼႆၶႃႈ ဢေႃႈ ၶူးမိူင်းလီ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉ 7 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ဢေႃႈၶႃႈ ၵႂႃႇၸူးၽၢႆႇတၢင်းတူၵ်းသိုဝ်ႈသိုဝ်ႈၼႆၶႃႈ ဢေႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉ 8 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီ လႄႈ ပၼ်ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ ဢေႃႈၶႃႈ ၼႂ်းၵၢၼ်တီႈႁဝ်းတေၵႂႃႇဝႆႈတီႈထွတ်ႈတီႈမျၢတ်ႈ တီႈႁဝ်းယုမ်ႇယမ်ၼပ်ႉထိုဝ်ႁေ ၵူႈတီႈတီႈၶႃႈၼေႃႈ။ ၼႂ်းၵၢၼ်ႁဝ်းတေယွၼ်းၵႂၢမ်းမင်ႇၵလႃႇ ယွၼ်းပွၼ်းလီ ၵႂၢမ်းမႃႇလၢင်းတႆး ၸိူင်ႉၼၼ်ၵေႃႈလႆႈၶႃႈၼေႃႈ ၵေႃႈပဵၼ်လွင်ႈလီၶႃႈ။ ဢမ်ႇၼၼ်ၵေႃႈ ၼႂ်းၵၢၼ်တီႈႁဝ်းတေသဵၼ်းသၼ်ယႃး လူင်းၶေႃႈမၢႆမၵ်းမၼ်ႈၵၼ် သင်သေလွင်ႈလွင်ႈ ၵေႃႈပဵၼ်လွင်ႈလီၶႃႈၼေႃႈ။ ၼႂ်းၵၢၼ်တီႈတေဢွၵ်ႇၶၢဝ်းတၢင်းၵႃႉၶၢႆၵႆၸမ်ၵေႃႈလီ ၼႂ်းၵၢၼ်တီႈတေတင်ႈၵူႇတင်ႈတဵင်းၸွမ်းၼႆႉၵေႃႈ ပဵၼ်လွင်ႈလီၶႃႈ ၶူးသလၢတ်ႈမိူင်းလီၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉ 9 ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈ။ ၼႂ်းၵၢၼ်တီႈတေၶဝ်ႈထိူၼ်ႇ ၶဝ်ႈႁူၺ်ႈ ၶဝ်ႈလွႆ ၶဝ်ႈၶိူဝ်းၼၼ်ႉတင်းသဵင်ႈၼေႃႈ ပိူၼ်ႈႁွင်ႉဝႃႈ ၼႂ်းၵၢၼ်တီႈတေၶိုၼ်ႈလွႆ ၶိုၼ်ႈတူၼ်ႈမႆႉ ၶိုၼ်ႈတီႈသုင် ၶိုၼ်ႈတိုၵ်း ၶိုၼ်ႈတႃးသီ ၵၢၼ်ၵေႃႇသၢင်ႈၸိူဝ်းၵေႃႈလီၶႃႈၼေႃႈ။ ၶေႃႈၼႆႉၶႃႈ လွင်ႈၵပ်းၵၢႆႇဢၼ်တီႈသုင်တင်းသဵင်ႈၼႆႉၼေႃႈ လူဝ်ႇလႆႈဝႆႉသတိၶႃႈ ၼႃႇႁႃႉ။ ယဝ်ႉၵေႃႈ လွင်ႈဢၼ်ၵပ်းၵၢႆႇလူၺ်ႈၵၢၼ်လူင်းတီႈတႅမ်ႇတင်းသဵင်ႈၼေႃႈ တီႈသုင်ၵေႃႈသုင်တင်းသဵင်ႈ ယဝ်ႉၵေႃႈတႅမ်ႇၵေႃႈတႅမ်ႇတင်းသဵင်ႈ။ တီႈသုင်ၼႆႉ ႁူႉယဝ်ႉ မိူၼ်ဝႃႈ လွႆလူင် လွႆသုင် ၼႃႇႁႃႉ တီႈၸၼ် ၽႃၸၼ် တူၼ်ႈမႆႉသုင် တိုၵ်းသုင် ၼႃႇႁႃႉ။ လၢတ်ႈၽႃႉၵၢင်ႁၢဝ်ၼႆႉၵေႃႈ ပဵၼ်တီႈသုင်တင်းသဵင်ႈၼႆႉ လူဝ်ႇလႆႈဝႆႉသတိ ၼႃႇႁႃႉ။ ယဝ်ႉၵေႃႈ လူင်းတီႈတႅမ်ႇ ဢၼ်ဝႃႈၼၼ်ႉ မၢႆထိုင်ဝႃႈ တီႈပွင်ႇၵေႃႈ ၵၢၼ်လမ်ၼမ်ႉ လမ်ၼွင် လူင်းႁူၺ်ႈ လူင်းထိူၼ်ႇ လူင်းၶိူဝ်း ၼႃႇႁႃႉ ၵႂႃႇၼႂ်း လူင်းၵႂႃႇတၢင်းတႂ်ႈၼႃႇ လူင်းတီႈတႅမ်ႇၼႃႇ လမ်ၼမ်ႉလမ်ၼွင်တင်းသဵင်ႈၼႃႇ ၸွမ်းလႆႈတႅမ်ႇဢဝ်ၼႃႇ ၼႃႇႁႃႉ။ ပေႃးၼၼ်ၼႆ ၼႂ်းၵၢၼ်တီႈၶဝ်ႈလုၵ်း ၶဝ်ႈလုမ် ၶဝ်ႈႁူး ၶုတ်းၼမ်ႉပေႃႇ ၸွမ်းၼႆႉၼေႃႈ ဝႃႈတီႈတႅမ်ႇတင်းသဵင်ႈၶႃႈၵႃႈ တီႈမၼ်းလိုၵ်ႉတင်းသဵင်ႈၼႃႇ လူဝ်ႇလႆႈဝႆႉသတိ မီးၸိူင်ႉၼႆၶႃႈ ၶူးမိူင်းလီ။ ၼႂ်းၵၢၼ်တီႈတေဢဝ်ႁိူဝ်းလူင်းၼမ်ႉၼႆႉၵေႃႈ ဢဝ်လူင်းမိူဝ်ႈၽုၵ်ႈၵေႃႈ လွင်ႈလီၶႃႈ ပဵၼ်လွင်ႈလီၶႃႈ။ ၼႂ်းၵၢၼ်တီႈၽိုၵ်းလဵၼ်ႈၼမ်ႉ ၽိုၵ်းလုၺ်းၼမ်ႉ ၽိုၵ်းလမ်ၼမ်ႉၼႆႉၵေႃႈ ႁဵတ်းၼႂ်းဝၼ်းၽုၵ်ႈၵေႃႈ ပဵၼ်လွင်ႈလီသေဢမ်ႇၵႃး ၼႂ်းၵၢၼ်တီႈၽိုၵ်းၶိုၼ်ႈတူၼ်ႈမႆႉ ၽိုၵ်းတႃးသီ ၸွမ်းၼႆႉၵေႃႈ ပဵၼ်လွင်ႈလီၶႃႈၼေႃႈ ပဵၼ်ၽွၼ်းလီၶႃႈ။ ပေႃးၼၼ်ၼႆ ဢမ်ႇထုၵ်ႇလီႁဵတ်းၼႂ်းဝၼ်းၽုၵ်ႈ ၸိူင်ႉၼၼ်ၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉ 10 ၶႃႈ။ ထၢမ်ဝႃႈ ၶေႃႈၵႄႈ လၢႆးၵႄႈမၼ်း ၸမ်ႉမီးၸိူင်ႉႁိုဝ်ၶႃႈ။ ဢေႃႈၶႃႈ လၢႆးၵႄႈမၼ်းၼႆႉ မိူဝ်ႈၽုၵ်ႈၼႃႇႁႃႉ ႁႂ်ႈၵႂႃႇႁႃၶူဝ်းႁႃၶွင် ဢမ်ႇၼၼ်ၵေႃႈ ႁႃဢၼ်ၸိုဝ်ႈ ဢၼ်ၵပ်းၵၢႆႇလူၺ်ႈၼမ်ႉ လႄႈတင်းမႆႉ မိူၼ်ၼင်ႇဝႃႈ ၼွင်ႉၼမ်ႉၼႆၵေႃႈ ၼွင်ႉၼမ်ႉၼႆၼေႃႈ ၵေႃႈၸိုဝ်ႈပဵၼ်ၼမ်ႉၵေႃႈလႆႈ ႁႃၵူၼ်းဢၼ်ၸိုဝ်ႈၼမ်ႉၵေႃႈလႆႈ ဢမ်ႇၼၼ်ၵေႃႈ ၼႃႇႁႃႉ တေဝႃႈႁိုဝ်လီ ၼၢင်းၸမ်ႇပူးၼႆၼေႃႈ ၵေႃႈပဵၼ်မႆႉၼႃႇႁႃႉ ၼၢင်းႁိုဝ်လီ မွၵ်ႇၶွၼ်ၼႆႉၵေႃႈ ပဵၼ်မႆႉၼႃႇ။ ပဵၼ်မႆႉ။ ႁဝ်းဝႃႈ ဢၼ်ၵူၼ်း ဢၼ်ၵပ်းၵၢႆႇၸိုဝ်ႈ ဢၼ်ၵပ်းၵၢႆႇလူၺ်ႈၼမ်ႉလူၺ်ႈမႆႉ တင်းသဵင်ႈသေဢမ်ႇၵႃး ၼႃႇႁႃႉ ယဝ်ႉၵေႃႈ ၶူဝ်းၶွင် ဢၼ်ၵပ်းၵၢႆႇလူၺ်ႈၼမ်ႉလူၺ်ႈမႆႉ ၸိုဝ်ႈၶႃႈၼႃႇ။ ၵေႃႈ ၼႂ်းဝၼ်းၽုၵ်ႈ ဝႃႈမီးၽေးမီးႁၢင်ၵေႃႈၼႃႇ ဝူၼ်ႉႁၢင်ႈပွင်ႇၵေႃႈ သိုဝ်ႉၵိၼ်ၼမ်ႉၵတ်းၼမ်ႉယဵၼ်ၼႆႉ ၵေႃႈၵိၼ် ၵမ်းတေဝူၼ်ႉပွင်ႇၼႃႇ။ မႆႉပဵၼ်ၸိုဝ်ႈ ၵေႃႈႁႃမွၵ်ႇဢၼ်လီ သုတ်ႇလီၼူမ်ၼၼ်ႉ မႃးသုတ်ႇဝႃႈၼူမ်ၼႆ ၵမ်းဢွၵ်းဢွၼ်လႄႈ လီမၼ်းပၢင်ႇ ၵေႃႈမၼ်းပွင်ႇၼႃႇ။ ၸွမ်းၼႆၶႃႈ လၢႆးၵႄႈၶႃႈ ပေႃးမီးပၼ်ႁႃမႃးၵေႃႈ ၼမ်ႉလႄႈမႆႉၸွႆႈလႆႈၵၼ်ၼေႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉ 11 ၶႃႈ။ ထၢမ်ပုၼ်ႈတႃႇၵူၼ်းယိင်း ၽူႈယိင်းၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈသတိဝီႇရိယ ၼႂ်းဝၼ်းမိူဝ်ႈၽုၵ်ႈ မီးတီႈလႂ်လၢႆၶႃႈ။ ဢေႃႈၶႃႈ ႁွင်ႈၼမ်ႉၶႃႈၼႃႇ ႁွင်ႈၼမ်ႉ ႁွင်ႈသူမ်ႈၼႃႇ ၵူၼ်းႁွင်ႈၼမ်ႉႁွင်ႈသူမ်ႈၼႃႇ ၵေႃႈ ဢၼ်ႁဝ်းဢမ်ႇတွၼ်ႉယၢမ်ႈၶဝ်ၼၼ်ႉၼႃႇႁႃႉ ယႃႇပေၵႂႃႇၶဝ်ႈ ထိုင်ဝႃႈဢၼ်ႁဝ်းတွၼ်ႉယၢမ်ႈၶဝ်သေတႃႉၵေႃႈ ယႃႇပေယူႇၼႂ်းႁိုင်ၼႆၶႃႈၼေႃႈ။ ပေႃးယဝ်ႉၵေႃႈၼႅတ်ႈဢွၵ်ႇၶႃႈၼေႃႈ။ မၢင်ၵေႃႉယဝ်ႉ မၢင်ၵေႃႉယဝ်ႉ ဢမ်ႇယွမ်းယဝ်ႉၼႃႇ လဵၼ်ႈၽူင်းၼႃႇႁႃႉ။ ပေႃးဢမ်ႇယဝ်ႉၵေႃႈထႅင်ႈၼႃႇ ၵူဝ်ႇတွင်ႇ ဢၼ်ပဵၼ်ႁွင်ႈၵူဝ်ႇတင်ႇ ဢၼ်ဝႃႈၼၼ်ႉ တီႈလပ်းသိင်ႇတင်းသဵင်ႈၼႃႇ တီႈၵဵပ်းၶူဝ်း ႁွင်ႈၵဵပ်းၶူဝ်း ၵဵပ်းၶွင်သဵင်ႈ ယႃႇပေၶဝ်ႈၼႂ်းၶႃႈ ၼႂ်းဝၼ်းၽုၵ်ႈၼႃႇႁႃႉ။ ယဝ်ႉၵေႃႈ ႁွင်ႈၼွၼ်းၶႃႈၼႃႇ ႁွင်ႈၼွၼ်း တီႈႁဝ်းဢမ်ႇယၢမ်ႈၼွၼ်း ဢမ်ႇယၢမ်ႈယူႇၼႂ်း ယႃႇပေၵႂႃႇလဵၼ်ႈၼႂ်းၶႃႈၼေႃႈ။ ပေႃးမႄႈမၢၼ်းၶဝ်ဝႄႈလႆႈၸိူင်ႉၼႆ ၼႂ်းဝၼ်းၽုၵ်ႈၼၼ်ႉၵေႃႈ လွတ်ႈၽဵဝ်ႈၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ ၶူးမုၼ်းလီ။ ဢေႃႈၶႃႈ ၼႆႉပဵၼ်ၶေႃႈထၢမ် တီႈႁဝ်းၶႃႈထၢမ် သြႃႇၸိၼ်းသႄ ၵူႈဝၼ်းၵူႈဝၼ်း ႁဝ်းၶႃႈဢုပ်ႇမိူဝ်ႈၼႆႉ လၢတ်ႈမိူဝ်ႈၼႆႉ ထၢမ်မိူဝ်ႈၼႆႉ ႁႂ်ႈပဵၼ်ပုၼ်ႈတႃႇၸႂ်ႉတိုဝ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပေႃႈမႄႈပီႈၼွင်ႉၶဝ် တီႈမႃးထွမ်ႇလၢႆးၵၢၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁဝ်းၶႃႈဢုပ်ႇမိူဝ်ႈၼႆႉ လၢတ်ႈမိူဝ်ႈၼႆႉ ႁႂ်ႈလႆႈၸႂ်ႉတိုဝ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပုၼ်ႈတႃႇၸႂ်ႉတိုဝ်း ဝၼ်းမိူဝ်ႈၽုၵ်ႈၶႃႈ။ သိုပ်ႇသေၼႆႉၵေႃႈ သိုပ်ႇထွမ်ႇလၢႆးၵၢၼ် သြႃႇၸိၼ်းသႄႇ တေဢုပ်ႇလွင်ႈ 12 တူဝ်သတ်းၶႃႈ။ ဢေႃႈၶႃႈ။ ထွမ်ႇၵၼ်ၶႃႈ။ ဢေႃႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈၼႃႇ ၼႂ်းဝၼ်းၽုၵ်ႈဢႃႈ ၼႂ်းဝၼ်းမိူဝ်ႈၼႆႉ ႁွတ်ႈၽႅဝ်တူဝ်သတ်း ဢၼ်ပဵၼ်မႃႉၼႆၶႃႈၼေႃႈ။ ၵွပ်ႈၼၼ် ၼႂ်း 12 တူဝ်သတ်းၼႃႇ ႁဝ်းသြႃႇၸိၼ်းသႄႇ လၢတ်ႈမႃးၵေႃႈ လႆႈယဝ်ႉ လၢႆတူဝ်သတ်းယဝ်ႉၶႃႈၼေႃႈ၊ မႃးၵိုင်ႇတၢင်းၶႃႈၼေႃႈ။ တူဝ်သတ်းၼူ တူဝ်သတ်းဝူဝ်း တူဝ်သတ်းသိူဝ် တူဝ်သတ်းပၢင်တၢႆး တူဝ်သတ်းၼၵႃး တူဝ်သတ်းငူးၼႃႇ သွင် သီႇ ႁူၵ်း ႁူၵ်းတူဝ်သတ်းၼႆႉ လၢတ်ႈယဝ်ႉၼႃႇႁႃႉ။ မိူဝ်ႈၼႆႉ ပဵၼ်တူဝ်သတ်းထီႉၸဵတ်းၶႃႈၼႃႇႁႃႉ။ မႃႉၶႃႈ မႃႉ။ ၽႂ်ၵိူတ်ႇပီမႃႉၼႃႇႁႃႉ သွၼ်ဝႃႈ ၼႂ်းပီ 2020 ၼႆႉတႄႉ ႁူႉဝႃႈ ၸႃႉႁႃႉၶီၼႆၵေႃႈ တိုၼ်းဝႃႈ ႁၢၼ်ႈလီလီၵမ်းလဵဝ်ၼႃႇႁႃႉ။ ပိူၼ်ႈႁွင်ႉဝႃႈ လႆႈႁပ်ႉဢၵျူဝ်းၼမ်လိူဝ်ပိူၼ်ႈၼႃႇ၊ လႆႈႁပ်ႉၽွၼ်းၸႃႉၽွၼ်းၶီၼမ်လိူဝ်ပိူၼ်ႈၼႃႇ။ ပေႃးၼၼ်ၼႆ ၵူၼ်းၵိူတ်ႇပီမႃႉၼႆႉ ၼႂ်းပီ 2020 ၼႆႉတႄႉ တိုၼ်းဝႃႈ ပၢႆႈဢမ်ႇပူၼ်ႉၼႆၶႃႈၼေႃႈ၊ ပၢႆႈဢမ်ႇပူၼ်ႉ။ ၸၢင်ႈၺႃးၽေးဢၼ်မႃးတၢင်းၼမ်ႉ၊ ၸၢင်ႈၺႃးၽေးဢၼ်မႃးတၢင်းၾႆး၊ ၸၢင်ႈၺႃးၽေးဢၼ်မႃးတၢင်းၵႃး၊ ၸၢင်ႈၺႃးၽေးဢၼ်ၵၢၼ်ဢွၵ်ႇၶၢဝ်းတၢင်း။ ၵွပ်ႈၼၼ် ပီႈပီႈၼွင်ႉၼွင်ႉ ၵေႃႉလႂ်ၵိူတ်ႇပီမႃႉၼႃႇ ၼႂ်းၵၢၼ်ဢွၵ်ႇၶၢဝ်းတၢင်းၵႆၸမ်ၵေႃႈ လူဝ်ႇလႆႈဝႆႉသတိတႄႉတႄႉ။ ယဝ်ႉၵေႃႈ ၼႂ်းၵၢၼ်တီႈတေၶီႇလူတ်ႉၶီႇၵႃးၵေႃႈ လူဝ်ႇဝႆႉသတိပဵၼ်လမ်ႇလွင်ႈၼေႃႈ။ ပေႃးၼၼ် ၽေးတေမႃးတၢင်းၼမ်ႉလႄႈတၢင်းၾႆးၼႃႇႁႃႉ ၵူၼ်းၵိူတ်ႇပီမႃႉ ၼႃႇႁႃႉ။ မႃႉယင်းပွင်ႇဝႃႈ ပဵၼ်လူတ်ႉပဵၼ်ၵႃး လူတ်ႉလႃးမႃႉၶီႇၼႆလူး ၵၢပ်ႈပၢၼ်ၵူႈပွၵ်ႈပိူၼ်ႈဝႃႈၼႃႇႁႃႉ။ ပေႃးၼၼ်ၵေႃႈ ၽႂ်ၵိူတ်ႇပီမႃႉၼႆႉ လူဝ်ႇလႆႈဝႆႉသတိၶႃႈၼေႃႈ။ မႃႉ မၼ်းၵပ်းၵၢႆႇလူၺ်ႈၵၢၼ်ဢွၵ်ႇၶၢဝ်းတၢင်းၼႃႇႁႃႉ။ ပေႃးၼၼ်ၼႆ ဢွၵ်ႇၶၢဝ်းတၢင်းၵႆၸမ်ၵေႃႈ လူဝ်ႇလႆႈဝႆႉသတိ။ မႃႉယင်းၼႃႇႁႃႉ ပွင်ႇဝႃႈပဵၼ်မႄႈလႆႈထႅင်ႈၼေႃႈ။ ပေႃးၼၼ် မႄႈတီႈယူႇလီၵိၼ်ဝၢၼ်ၼႆႉၵေႃႈ တူၺ်းၶဝ်ၸဝ်ႈလီလီၶႃႈၼေႃႈ ၼႂ်းပီၸိူဝ်းၼႆႉၼႃႇႁႃႉ။ ၵေႃႈ မႄႈဢၼ်ယူႇလီယူႇၵေႃႈ ၸၢင်ႈယူႇဢမ်ႇလီၵိၼ်ဝၢၼ်မႃးလႆႈ ငၢႆႈငၢႆႈၸိူဝ်းၼၼ်ႉၼႆၶႃႈၼေႃႈ။ ၼႂ်းပီ 2020 ၸိူဝ်းၼႆႉၶႃႈၼေႃႈ ပေႃးၵိူတ်ႇပီမႃႉၶႃႈၼေႃႈ ၼႃႇ။ ပေႃးၼၼ် ၵူၼ်းၵိူတ်ႇပီမႃႉၼႆႉ ၸၢင်ႈလႆႈၶိုၼ်ႈလုမ်းၶိုၼ်ႈသၢၼ် မီး ပေႃႇမႃးပဵၼ်ဢုပတေႇ ပဵၼ်ၶတီႇၶႂၢမ်း ၼႃႇ ပဵၼ်ဢမူႉတြႃး ပေႃႇမႃးလႆႈၼႃႇ။ ၵူၼ်းၵိူတ်ႇပီမႃႉ ၼႂ်းပီ 2020 ၼႆႉ တေၺႃးလွင်ႈလႅၵ်ႈလၢႆႈၼႂ်းၸၢတ်ႈပၢၼ်ၼႃႇႁႃႉ၊ မီးၵၢၼ်လႅၵ်ႈလၢႆႈၼႂ်းၸၢတ်ႈပၢၼ်။ လႅၵ်ႈလၢႆႈၸိူင်ႉႁိုဝ်ၽွင်ႈၶႃႈၼႆ မီးၵၢၼ်လႅၵ်ႈလၢႆႈၼႂ်းၸၢတ်ႈပၢၼ် မိူၼ်ၼင်ႇဝႃႈ လႅၵ်ႈလၢႆႈၼႃႈၵၢၼ်ၼႃႇႁႃႉ၊ လႅၵ်ႈလၢႆႈၼႃႈၵၢၼ် ဢမ်ႇၼၼ်ၵေႃႈ လႅၵ်ႈလၢႆႈတီႈယူႇတီႈၵိၼ် ၼမ်ႉလိၼ်ႁိၼ်ၽႃ တင်းသဵင်ႈၵေႃႈဝႃႈလႆႈ၊ ဢမ်ႇၼၼ်ၵေႃႈ ၼႃႈၵၢၼ်ဢၼ်ႁဵတ်းယူႇ မီးၵၢၼ်လႅၵ်ႈလၢႆႈ၊ ဢမ်ႇၼၼ်ၵေႃႈ ၼႃႈၵၢၼ်ႁဵတ်းယူႇၼႆႉ မၼ်းတိူဝ်းတွၼ်းၶိုၼ်ႈယႂ်ႇမႂ်ႇသုင်မႃးလႆႈ ၽႄႈၵၢင်ႈၵႂႃႇထႅင်ႈ။ ဢမ်ႇၼၼ်ႁိုဝ်ၼႆၵေႃႈ ၼႃႇႁႃႉ လွင်ႈၼႂ်းႁေႃၼႂ်းႁိူၼ်း လွင်ႈၽူဝ်လွင်ႈမေး လွင်ႈလုၵ်ႈလွင်ႈတဝ်ႈ လွင်ႈပေႃႈလွင်ႈမႄႈၵေႃႈလီၼႃႇႁႃႉ ၸၢင်ႈတုမ်ႉတိူဝ်ႉၵၼ်လႆႈငၢႆႈ ၼႂ်းပီၸိူဝ်းၼႆႉ သဵင်ႈၵႃႈ ၼႃႇႁႃႉ။ ယဝ်ႉၵေႃႈ ၼႂ်းပီၸိူဝ်းၼႆႉ ၵူၼ်းၵိူတ်ႇပီမႃႉ ၸၢင်ႈမီးတိုဝ်ႉတၢင်းမႂ်ႇ ၸၢင်ႈမီးသဵၼ်ႈတၢင်းမႂ်ႇ တႃႇတီႈတေႁႂ်ႈသိုပ်ႇၶၢဝ်းတၢင်းလႄႈ ႁဵတ်းသၢင်ႈၵႂႃႇၼၼ်ႉ တၢင်းၼႃႈၼႃႇႁႃႉ။ ယဝ်ႉၵေႃႈ ၼႂ်းပီ 2020 ၸိူဝ်းၼႆႉ ၵူၼ်းၵိူတ်ႇပီမႃႉၼႃႇႁႃႉ တေမီးတိုဝ်ႉတၢင်းလီလီ ၶဝ်ႈမႃးႁႃၼႃႇႁႃႉ။ တေမီးတိုဝ်ႉတၢင်းလီလီၵေႃႈ ဢမ်ႇဝႃႈၵေႃႈ တေမီးတိုဝ်ႉတၢင်းမႂ်ႇမႂ်ႇၼႃႇၶႃႈ။ ၵွပ်ႈပိူဝ်ႈၸူဝ်ႈယၢမ်းၶဝ်လူး တေမီးတိုဝ်ႉတၢင်းမႂ်ႇမႂ်ႇၶဝ်ႈမႃးၼႃႇႁႃႉ။ ယဝ်ႉၵေႃႈ တေမီးတိုဝ်ႉတၢင်းမႂ်ႇမႂ်ႇၶဝ်ႈမႃးၼႆႉ ၵွပ်ႈပိူဝ်ႈတိုဝ်ႉတၢင်းမႂ်ႇမႂ်ႇၼၼ်ႉၼေႃႈ တေႁဵတ်းႁႂ်ႈႁဝ်းလႅၵ်ႈလၢႆႈၼႂ်းၸၢတ်ႈပၢၼ်ၼႃႇႁႃႉ။ ယဝ်ႉၵေႃႈ လွင်ႈတေႃးသၵေႃႈ ၽီၶဝ်ႈၽီဢွၵ်ႇၶႃႈ။ ၵူၼ်းၵိူတ်ႇပီမႃႉ ၼႂ်းပီ 2020 ၼႆႉၶႃႈၼႃႇ ၶိုၼ်ႈၶိုၼ်ႈလူင်းလူင်းၶႃႈၼႃႇ ၽီၶဝ်ႈၽီဢွၵ်ႇၼႃႇၶႃႈၼေႃႈ လွင်ႈတေႃးသၵေႃႈၼႃႇ။ ယဝ်ႉၵေႃႈ ၵူၼ်းၵိူတ်ႇပီမႃႉ ၼႂ်းပီ 2020 ၼၼ်ႉ ၼႂ်းပီ 2020 ၼႆႉၼႃႇႁႃႉ လွင်ႈသင်တီႈဢမ်ႇယၢမ်ႈႁတ်းႁဵတ်း ၵေႃႈသမ်ႉတေႁတ်းႁဵတ်းမႃး ႁတ်းႁဵတ်းလူင်မႃး ၼႃႇႁႃႉ။ လွင်ႈသင်ၼႃႇ တီႈႁတ်းႁတ်းႁၢၼ်ႁၢၼ်ၼႆႉ ႁဵတ်းယူႇၼႃႇ ၵေႃႈတေၵူဝ်ႁေ ဢမ်ႇႁတ်းႁဵတ်းႁေ ၸိူဝ်းၼၼ်ႉၵေႃႈ ပဵၼ်ၵႃႈလႆႈၶႃႈၼေႃႈ။ ပေႃးၼၼ် ယေႃးၵႃႇ ဢၼ်လူဝ်ႇလႆႈဝႆႉသတိ တႃႇၵူၼ်းၵိူတ်ႇပီမႃႉ ၼႂ်းပီ 2020 ၼၼ်ႉၵေႃႈ မႃႉမၼ်းပဵၼ်ထၢတ်ႈၾႆးၶႃႈၼႃႇ။ ၾႆးၼႆႉ ၵပ်းၵၢႆႇလူၺ်ႈႁူဝ်ၸႂ်ၶႃႈ။ ပေႃးၼၼ် ႁႂ်ႈဝႆႉသတိလွင်ႈႁူဝ်ၸႂ်ၼႆၶႃႈၼေႃႈ၊ ႁူဝ်ၸႂ် ၼလူင်းယေႃးၵႃႇၼႆၼေႃႈ၊ ပေႃးမၢၼ်ႈၵေႃႈဝႃႈ လူၵ်ႈႁူဝ်ၸႂ်ၼၼ်ႉၼႃႇ။ ယဝ်ႉၵေႃႈ တူၺ်းတူဝ် ဢၼ်ပိူၼ်ႈႁွင်ႉဝႃႈ ၶႂၢမ်းတၼ်းသုင်ၼႃႇ လိူတ်ႈသုင်ၼၼ်ႉၼႃႇ။ ယဝ်ႉၵေႃႈ လွင်ႈၵပ်းၵၢႆႇလူၺ်ႈလိူတ်ႈတင်းသဵင်ႈၶႃႈ။ တႃၼႃႇ တႃၸၢင်ႈၸဵပ်းၸၢင်ႈၵႅၼ်ႇ တႃၸၢင်ႈမူၺ်ႈ တႃၸၢင်ႈသႅပ်ႇ ၼမ်ႉတႃၸၢင်ႈဢွၵ်ႇ ၼမ်ႉၼႃႇ ၸၢင်ႈပဵၼ်ၼမ်ႉႁူၼမ်ႉတႃ ဢွၵ်ႇႁူဢွၵ်ႇတႃၼႃႇႁႃႉ။ ၼႃႇ တႃၸၢင်ႈမီးၽေးတၢင်းတႃၼႆႉ တႃလႅင်ၼႆၵေႃႈလႆႈၼေႃႈ ၼႂ်းပီ 2020 ၸိူင်ႉၼႆၶႃႈၼေႃႈ။ ၸၢင်ႈလႆႈၽႃႇတႃ လွၵ်းတႃ ၼႆၵေႃႈလႆႈၼေႃႈ။ ယဝ်ႉၵေႃႈ ၵမ်းၼႆႉသမ်ႉၼႃႇႁႃႉ မဵဝ်းဢၼ်လူဝ်ႇလႆႈဝႆႉသတိ ပဵၼ်ၶေႃႈသင်ႇႁၢမ်ႈ ၼႂ်းပီ 2020 ၼႆႉၶႃႈၼေႃႈ။ တႃႇၵူၼ်းၵိူတ်ႇပီမႃႉၶႃႈ ယႃႇပေၵႂႃႇသူင်ႇသူပ်းၵူၼ်းတၢႆၶႃႈၼေႃႈ။ ယဝ်ႉၵေႃႈ ယႃႇပေၵႂႃႇလႄႇၵူၼ်းဢၼ်ယူႇလီၵိၼ်ဝၢၼ်ၼႆၶႃႈ ၼႃႇႁႃႉ။ ထိုင်ဝႃႈ လိူမ်ႈလႆႈ ပဵၼ်ပီႈပဵၼ်ၼွင်ႉၵၼ်ၵႂႃႇ ပိူၼ်ႈတေဝႃႈ ၵူၼ်းဢၢႆႈလိူဝ် ဢၢႆႈဢမ်ႇႁူႉၵႂၢမ်း ဢီႇဢမ်ႇႁူႉၵႂၢမ်းၼႆၵေႃႈ ၵႂႃႇလႆႈၶႃႈ။ ၵူၺ်းၵႃႈ ယႃႇပေၵႂႃႇၵိၼ်ၶဝ်ႈၵိၼ်ၽၵ်း ၼႂ်းငၢၼ်းသူပ်းၼၼ်ႉၶႃႈ၊ ၼႂ်းပၢင်သူပ်းၼၼ်ႉၶႃႈ၊ ၼႂ်းပၢင်ၵူၼ်းတၢႆၼၼ်ႉ ယႃႇပေၵႂႃႇၵိၼ်ၶဝ်ႈၶႃႈ၊ ယႃႇပေၵိၼ်ၶဝ်ႈၵိၼ်ၽၵ်းၼႂ်း။ ထိုင်ဝႃႈၼမ်ႉၼႃႇ ပေႃးၶႂ်ႈၵိၼ်ၵေႃႈ လူဝ်ႇလႆႈပႃးၵႂႃႇႁင်းၵူၺ်းၶႃႈ၊ ယႃႇပေၵိၼ်ၼမ်ႉၼႂ်းငၢၼ်းသူပ်းၼၼ်ႉၼႃႇႁႃႉ။ ဢမ်ႇလူဝ်ႇၵိၼ်သင် ဢၼ်ပဵၼ်ၶွင်ၼႂ်းငၢၼ်းသူပ်းၼၼ်ႉၼႃႇႁႃႉ။ ပေႃးၼၼ်ၵေႃႈ ထိုင်ဝႃႈၵႂႃႇငၢၼ်းသူပ်းၼႆၵေႃႈ ယႃႇပေႁႂ်ႈလႆႈတူၺ်းႁၼ်ၵူၼ်းတၢႆၼႆၶႃႈၼေႃႈ။ ထိုင်ဝႃႈၵႂႃႇပၢင်ၵူၼ်းတၢႆၵေႃႈ ယႃႇပေႁႂ်ႈလႆႈတူၺ်းႁၼ်ၵူၼ်းတၢႆ၊ ႁႂ်ႈပိူၼ်ႈဢဝ်လူင်းသႂ်ႇၼႂ်း ဢဝ်ၽႃႈႁူမ်ႇပူၵ်း ႁႂ်ႈပိူၼ်ႈလႆႈဢဝ်လူင်းသႂ်ႇၵွမ်ႇၵွၼ်ႇၼႆၶႃႈၵႃႈ။ ႁႂ်ႈပိူၼ်ႈလႆႈဢဝ်လူင်းသႂ်ႇၼႂ်းၵွမ်ႇ ဢိုတ်းၽႃၵွမ်ႇၼႆႉ ၵွႆးၵႂႃႇၼႆၼႃႇ၊ ယႃႇပေႁႂ်ႈၵႂႃႇႁၼ်ၼႃႇႁႃႉ။ ယဝ်ႉၵေႃႈၼႃႇႁႃႉ ယႃႇပေၵႂႃႇတူၺ်းၼႃႇ၊ ယႃႇပေၵႂႃႇႁၼ် ယဝ်ႉၵေႃႈ ယႃႇပေၵႂႃႇတူၺ်းၼႃႇ၊ ယႃႇပေတူၺ်းၵူၼ်းတၢႆၼၼ်ႉၼႃႇႁႃႉ။ ပေႃးဝႃႈႁဝ်းၵႂႃႇၸွမ်းတၢင်းၼႃႇႁႃႉ ၵႂႃႇၺႃးသႂ်ႇ ၶီႈလူတ်ႉမႅၼ်ႈ ဢလိူင်ႇဢလႄႇ ၵႂႃႇၺႃးသႂ်ႇၸွမ်းတၢင်းၶႃႈၼႃႇ ၼႃႇႁႃႉ ပိူၼ်ႈတိုၼ်းတေႁႄႇၵူၼ်းတၢႆ ၵႂႃႇပႅတ်ႈ ၵႂႃႇၽဝ် ၵႂႃႇၽင်ၵေႃႈလီၼႃႇႁႃႉ။ ပေႃးၺႃးၸွမ်းတၢင်းၼႃႇ ၵေႃႈၼႅတ်ႈဢဝ်ငိုၼ်းၼႃႇႁႃႉ ငိုၼ်းတီႈႁဝ်းၸပ်းတူဝ်ၼႆႉ ငိုၼ်းလဵၼ်ႇၵေႃႈယဝ်ႉ ငိုၼ်းဝၢတ်ႇၵေႃႈယဝ်ႉၼႃႇႁႃႉ ယဝ်ႉၵေႃႈဢဝ်ပိုၼ်ၽၢဝ်ႇပႅတ်ႈ ဢဝ်ပိုၼ် ဢဝ်ၽၢဝ်ႇပႅတ်ႈ ဢဝ်ပိုၼ်ပႅတ်ႈၼႃႇ ဢဝ်ပိုၼ်ပႅတ်ႈ ႁဵတ်းမိူၼ်ၽူၼ်ႁႃႇၵႅဝ်ႈၼၼ်ႉၼႃႇ ဢဝ်ပိုၼ်ပႅတ်ႈ ယဝ်ႉၵေႃႈၼႅတ်ႈပၢႆႈဢွၵ်ႇတီႈၼၼ်ႈၵမ်းလဵဝ်ၼႃႇႁႃႉ။ ႁဵတ်းၸိူင်ႉၼႆလႆႈၼႃႇႁႃႉ။ ပွၵ်ႈမႃးၵေႃႈ ၼႅတ်ႈမႃးဢၢပ်ႇၼမ်ႉသုမ်ႇပွႆႇ ၼမ်ႉမၢၵ်ႇပွႆႇမၢၵ်ႇႁၼ်ၵမ်းလဵဝ် ႁဵတ်းၼႆၶႃႈၼေႃႈ။ တေၶဝ်ႈႁိူၼ်းၵေႃႈ သူၺ်ႇတိၼ်လၢင်ႉတိၼ်ၵေႃႈၶဝ်ႈ ၼႆၶႃႈၼေႃႈ။ သူၺ်ႇၼႃႈသူၺ်ႇတႃၵေႃႈၶဝ်ႈ ၼႆၶႃႈ။ ပိူဝ်ႈၼႆၵေႃႈ တေပဵၼ်လွင်ႈလီ တႃႇၵူၼ်းၵိူတ်ႇပီမႃႉ ၼႂ်းပီ 2020 ၼႆၶႃႈၼေႃႈ။ ၼႆၶႃႈ။ ၵမ်းၼႆႉ ပီႈပီႈၼွင်ႉၼွင်ႉၶဝ်ၶႃႈ ၶၢဝ်းယၢမ်းၵေႃႈ တိုၼ်းမီးယူႇတင်းၼမ် ၼႆၶႃႈၼေႃႈ။ ပီႈပီႈၼွင်ႉၼွင်ႉၶဝ် ၽႂ်ၶႂ်ႈတူၺ်း ပေႇတၢင်ႇၵႃႇလႃႇႁႃႈထၢတ်ႈ ၶႂ်ႈႁူႉဝႃႈ ပဵၼ်ၵူၼ်းတူဝ်သတ်းသင် ပီတူဝ်သတ်း လိူၼ်တူဝ်သတ်း ဝၼ်းတူဝ်သတ်း ဢမ်ႇၼၼ်ၵေႃႈ ယၢမ်းတူဝ်သတ်းသင် ၼႆၶႃႈၼေႃႈ။ ၵေႃႈၵပ်းသိုပ်ႇမႃးတီႈမၢႆၽူင်း သြႃႇၶူးမိူင်းလီ ဢၼ်တၢင်းလင် သြႃႇသိၼ်းသႄၼႆႉၶႃႈၼေႃႈ ဢၼ်ပဵၼ် 0887896916 ၼႆၶႃႈ။ ပၵ်းပိူင်ဢၼ်ႁဝ်း သြႃႇသိၼ်းသႄ တင်းၶူးမိူင်းလီ တမ်းဝႆႉၼႂ်းလၢႆးၵၢၼ်ၼႆႉၵေႃႈ လူဝ်ႇၵူတ်းလၢႆႉ ၵူတ်းသျႄးပၼ် ပဵၼ်ၵႃႈတၢင်ႇၶူးသြႃႇၼႆၶႃႈၼေႃႈ။ ႁဵတ်းသင်လႄႈဝႃႈၼၼ်လႃႇၼႆ မိူဝ်ႈပီဢၼ်ပူၼ်ႉမႃးၼႆႉၼႃႇ ပီ 2019 ၼႆႉ ႁဝ်းသြႃႇသိၼ်းသႄ တူၺ်းပေႇတၢင်ႇပၼ်လၢႆ တူၺ်းပေႇတၢင်ႇပၼ်လၢႆ ၼၼ်ႉၼႃႇၼေႃႈ။ တူၺ်းလၢႆလၢႆ ၼႃႈသိၼ်းသႄ ပေႃးလၢႆးလၢႆးၼၼ်ႉၶႃႈၼႃႇ လၢႆးၼႆႉ လၢႆးၵေႃႈ ၽီၶူးၵဝ်ၶိုၼ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ တူၺ်းပၼ်လၢႆ မီးၵႃႈၶူး ပေႃးတူၺ်းပၼ်လၢႆ မီးၵႃႈၶူးၼႆၵေႃႈ ၽီၶူးပတ်ႉၶိုၼ်းသြႃႇၼၼ်ႉၼႃႇ။ ပေႃးၼၼ် ၼႃႈသိၼ်းသႄလၢႆးၼႆႉ မၼ်းပဵၼ်သင်ၶႃႈ သိၼ်းသႄတႄႉ ပဵၼ်ၵူၼ်းမီးသိဝ်မႃးတဵမ်လဵၵ်ႉဢႃႇၼႃႇ မီးသိဝ်မႃးတဵမ်လဵၵ်ႉ ၵေႃႈၵၢၼ်လၢႆးၼႆႉ မၼ်းၽီၶူးၵဝ်ဢႃႇၼႃႇ ၵဝ်ႁိုင်လၢႆး မၼ်းပဵၼ်သင်ၶႃႈ သိၼ်းသႄ။ ၵမ်းၼႆႉ ၵေႃႈၶဝ်ႈမႃးပီ 2020 ၼႆႉၵေႃႈ ဝၢႆးသေဝႃႈ ၽႂ်တေ ဝၢႆးသေ ပၵ်းတမ်းပၵ်းပိူင်ဝႃႈ ၵူႈလူဝ်ႇၵူတ်းလၢႆႉၵူတ်းသျႄး တၢင်းၸွင်ႇၵေႃႈတေတွပ်ႇပၼ်လႆႈၼႆ ၼႃႈသိၼ်းသႄၵေႃႈလီမႃး လီမႃးၼႃႇႁႃႉ ၼႃႈသြႃႇသိၼ်းသႄၵေႃႈလီမႃးၼႃႇႁႃႉ။ ဢဝ်လႃႈ ပီႈပီႈၼွင်ႉၼွင်ႉၶဝ်ၶႃႈၼႃႇႁႃႉ ၽႂ်ၶႂ်ႈႁူႉဝႃႈ ၵိူတ်ႇပီသင် လိူၼ်သင် ဝၼ်းသင် ယၢမ်းသင် ပဵၼ်တူဝ်သတ်းသင် ပဵၼ်ၵူၼ်းထၢတ်ႈသင် လူဝ်ႇသွင်ႇတူဝ်သတ်းသင်ၼႆၵေႃႈ ၵပ်းသိုပ်ႇမႃးလႆႈ မၢႆၽူင်းတီႈၶူးမိူင်းလီၶႃႈၼေႃႈ။ ၵူတ်းလၢႆႉၵူတ်းသျႄးၵေႃႈ ထူဝ်းၶဝ်ႈမႃး သိုပ်ႇၽူင်းၶဝ်ႈမႃးလႆႈၶႃႈၼေႃႈ။ တေႃႈလဵဝ် သိၼ်းသႄပိုတ်ႇႁႂ်ႈထူဝ်းၶဝ်ႈမႃးၶႃႈ။ လိူဝ်သေၼၼ်ႉၵေႃႈ ပေႃးၶႂ်ႈႁူႉလွင်ႈသင်ၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ ဢၼ်တီႈၶဵၼ်ၶဝ်ႈမႃးၼၼ်ႉၼႆႉ ဢမ်ႇၼပ်ႉၶႃႈ။ လူဝ်ႇၵူတ်းလၢႆႉၵူတ်းသျႄး ပေႃးထူဝ်းၶဝ်ႈမႃး သြႃႇသိၼ်းသႄ ထၢမ်ၸိုဝ်ႈထၢမ်သဵင် ဢဝ်သြႃႇသိၼ်းသႄ တေၶဝ်ႈၵႂႃႇတူၺ်းဝႃႈ ၵူတ်းလၢႆႉၵူတ်းသျႄးတႄႉ ပေႃးသြႃႇသိၼ်းသႄႁၼ် ၸွင်ႇၵေႃႈတူၺ်းပၼ်၊ ပေႃးသြႃႇသိၼ်းသႄဢမ်ႇႁၼ်ၼႆၵေႃႈ ဢမ်ႇတူၺ်းပၼ်ၶႃႈၼႃႇႁႃႉ။ ၵွပ်ႈပိူဝ်ႈၼႆၵေႃႈ ၵူဝ်ၽီၶူးပတ်ႉၶိုၼ်းသြႃႇ ၼႃႈလၢႆးၶိုၼ်းၼၼ်ႉၼႃႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၼႃႇႁႃႉ ဢၼ် ၶေႃႈမုၼ်းဢၼ်လူဝ်ႇႁၢင်ႈႁႅၼ်းဝႆႉၼၼ်ႉၼႃႇႁႃႉ လူဝ်ႇပဵၼ်ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ၶၢဝ်းယၢမ်းၵိူတ်ႇ တဵမ်တဵမ်ထူၼ်ႈထူၼ်ႈၼၼ်ႉၼႃႇႁႃႉ။ တွင်းၽၢႆႇတႆး လၢတ်ႈၽၢႆႇတႆး၊ တွင်းၽၢႆႇထႆး လၢတ်ႈၽၢႆႇထႆး၊ တွင်းၽၢႆႇမၢၼ်ႈ လၢတ်ႈၽၢႆႇမၢၼ်ႈ၊ တွင်းၽၢႆႇၵလႃး လၢတ်ႈၽၢႆႇၵလႃး၊ တွင်းၵႂႃႇတွင်းမႃး ပဵၼ် ၽၵ်းႁီႈၵူဝ် ယမ်းၼိူဝ်ႉသူမ်ႈ ပိူၼ်ႈႁွင်ႉ ၽၵ်းလေႃးလႄး ၽၵ်းဝၢၼ် ၼၼ်ႉၵေႃႈ ၼၼ်ႉၵဝ်းလၢႆးၵေႃႈ ၶၼၢတ်ႈၼၼ်ႉ မွၵ်ႇပီၵႃႈလႄႈ မွၵ်ႇလိူၼ်တႆး မွၵ်ႇဝၼ်းထႆး ၼႆၼႆႉ ၶဝ်ႈလၢႆးၼႃႇ။ သမ်ႉမွၵ်ႇယၢမ်းမၢၼ်ႈထႅင်ႈၼႆၵေႃႈ သုၵ်ႉသၵ်ႉဢဝ်ၵမ်းၼႆႉတႄႉၼႃႇႁႃႉ။ ပိၼ်ႈႁူဝ်ပိၼ်ႈႁၢင်သေမူတ်းဢႃႇၼႃႇႁႃႉ။ တွင်းၽၢႆႇလႂ်လၢတ်ႈၽၢႆႇၼၼ်ႉ သဵင်ႈသဵင်ႈၶႃႈၼေႃႈ ၼႃႇႁႃႉ။ ဢဝ်ၶႃႈ မိူဝ်ႈၼႆႉ လၢဝ်ပႅတ်ႇတင်းလၢဝ်ၵဝ်ႈၼႃႇႁႃႉ မႃးၸူးၵၼ်တင်းတႃဝၼ်းတူၵ်း ႁိူၼ်းၵူႈႁိူၼ်း ႁိူၼ်းၵူႈလင်ၶႃႈၼေႃႈ။ လၢဝ်ပႅတ်ႇတင်းလၢဝ်ၵဝ်ႈၼႆႉ ပဵၼ်လၢဝ်မေႃႈငိုၼ်းမေႃႈၶမ်းၶႃႈ၊ လၢဝ်ၶုမ်ငိုၼ်းၶုမ်ၶမ်းၼႃႇႁႃႉ။ မႃးၽုတ်းပေႃႇဝႆႉတၢင်းတူၵ်းၼႆၶႃႈၼေႃႈ။ မၼ်းၶဝ်ႈမႃးတႄႇမိူဝ်ႈ ၶဝ်ႈမႃးတႄႇမိူဝ်ႈ ၼႃႈမိူင်းလႅင်းၼႆႉၼႆၼေႃႈ၊ ၼႃႈမိူင်းလႅင်းၼႆႉ မိူဝ်ႈၶၢဝ်းယၢမ်းၵမ်းၼႃႇ လၢႆ 2 မူင်းၵၢင်ၶိုၼ်းၼႃႇ ၶဝ်ႈမႃးတႄႇမိူဝ်ႈၵိင်ႇၼၼ်ႉၼႃႇ ယဝ်ႉၵေႃႈ တေၵႂႃႇသဵင်ႈဢဝ် 11 မူင်းၵၢင်ၶိုၼ်းမိူဝ်ႈၼႆႉၼႃႇႁႃႉ တေႃႇထိုင် 12 မူင်းပၢႆပၢႆဢိတ်းၼိုင်ႈၼႃႇႁႃႉ။ ဝၼ်းၼၼ်ႉၼႆႉ ၽႂ်ၶႂ်ႈလႆႈလွင်ႈ ၸူၵ်ႈလၢပ်ႈလီၵၢမ်ႇလီၼႃႇႁႃႉ တၢင်းတူၵ်းႁွင်ႈ တၢင်းတူၵ်းႁိူၼ်းၼႃႇႁႃႉ တဵၼ်းလႅင်ၵဝ်ႈလႅမ်ႈၵႂႃႇၸီႉတၢင်းၼၼ်ႉၼႃႇႁႃႉ ယဝ်ႉၵေႃႈ ၼင်ႈပႂ်ႉတေႃႇထိုင်တဵၼ်းပေႃးသုတ်းၼႃႇႁႃႉ။ လဝၢင်ႇၼင်ႈပႂ်ႉ လဵၼ်ႈထူဝ်းရသပ်းၵေႃႈလႆႈ ၼင်ႈသမႃႇထိၵေႃႈလႆႈ တူၵ်းမၢၵ်ႇၼမ်ႉၵေႃႈလႆႈ ႁွင်ႉၽဵင်းၵေႃႈလႆႈ ဢဝ်ၸႂ်ဝႃႈၼႃႇႁႃႉ။ ၵေႃႈပေႃးသမႃႇထိလီၵေႃႈ တေလႆႈလွင်ႈလီၼႃႇႁႃႉ သမႃႇထိလီ တေႁၼ်ဢၵျူဝ်းဝႆးၼႃႇႁႃႉ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၼႃႇႁႃႉ ၵေႃႈ လိူဝ်သေတဵၼ်းလႅင်ၵေႃႈ ၸႂ်ႉတဵၼ်းသင်ၵေႃႈလႆႈၶႃႈ ပေႃးဢမ်ႇမီးလႃးလႃးၵေႃႈၼႃႇ ဢထိၵၢၼ်ႇလူဝ်ႇၵဝ်ႈလႅမ်ႈၼႃႇႁႃႉ။ ၼႃႇႁႃႉ ၵေႃႈ ႁဝ်းသြႃႇသိၼ်သႄႇ ဢွၵ်ႇလၢႆးၵၢၼ်မႃးၵေႃႈ ၼႆႉပဵၼ် 109 ၶႃႈၼႃႇ 109 ၼႆႉၼႃႇ 109 ၼႆႉ 109 ႁူဝ်ၼႆႉ ႁဝ်းသြႃႇသိၼ်သႄႇ ဢမ်ႇလၢတ်ႈႁေၵမ်းတိူဝ်ႉၶႃႈ ၼႃႇႁႃႉ လွင်ႈၸီႉတဵၼ်းႁပ်ႉဢဝ် ပိုတ်ႇဢဝ်ၶုမ်ငိုၼ်းၶုမ်ၶမ်းမႃးၸႂ်ႉၼႆၶႃႈၼႃႇ။ ၼႆႉၵေႃႈပဵၼ်ပွၵ်ႈထူၼ်ႈၼိုင်ႈၼႃႇ ၵေႃႈသွၼ်ဝႃႈ ပီႈပီႈၼွင်ႉၼွင်ႉႁဝ်း ဢၼ်ထွမ်ႇငိၼ်းတေႃႈလဵဝ်ၼႆႉၵေႃႈ ၵၢမ်ႇလီတႄႉတႄႉၼႆၶႃႈၼေႃႈ။ ႁဝ်းသြႃႇသိၼ်သႄႇလၢတ်ႈၼႃႇႁႃႉ ၵၢမ်ႇလီတႄႉၼႃႇႁႃႉ ၼႃႇႁႃႉ။ ပီႈပီႈၼွင်ႉၼွင်ႉၶဝ် ထူဝ်းမႃးလႆႈၶႃႈ 0887896916 ၶႃႈၼႃႇ။ ထူဝ်းမႃးထၢမ်ဝၼ်းလိူၼ်ပီၵိူတ်ႇ ၶၢဝ်းယၢမ်းၵိူတ်ႇၶႃႈၼေႃႈ ဝႃႈပဵၼ်ပီတူဝ်သတ်း လိူၼ်တူဝ်သတ်း ဝၼ်းတူဝ်သတ်း ယၢမ်းတူဝ်သတ်းသင် ယဝ်ႉၵေႃႈ ထုၵ်ႇလႆႈ ထုၵ်ႇလီလႆႈသွင်ႇတူဝ်သတ်းသင် ပဵၼ်ၵူၼ်းထၢတ်ႈသင်ၼႆၼေႃႈ။ ဢေႃႈ မႂ်ႇသုင်ၶႃႈ ဢၼ်ဢုပ်ႇသၢၼ်သိၼ်သႄႇဢႃႈ။ ဢေႃႈ လၢတ်ႈၸွင်ႇသိၼ်သႄႇၼေႃႈ။ လၢတ်ႈၸွင်ႇသိၼ်သႄႇၼေႃႈ။ ဢေႃႈၶႃႈ လၢတ်ႈတႄႉၶႃႈ။ လၢတ်ႈၸွင်ႇသိၼ်သႄႇ သဵင်။ ဢေႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ လၢတ်ႈၸွင်ႇသိၼ်သႄႇၶႃႈ။ ဢီႈသင်ၵေႃႈ။ ၸၢႆးတူဝ်တႆးဢေႃႈ သေယဝ်ႉၶႃႈ။ ၸၢႆးတူဝ်တႆး ပဵၼ်လိၵ်ႈတႆးၶႃႈ။ ဢေႃႈ လိၵ်ႈ ပဵၼ်လိၵ်ႈဢင်းၵိတ်ႉဢေႃႈ ပဵၼ်လိၵ်ႈတႆးၵေႃႈ တႅမ်ႈၶႃႈဝႃႈ။ ၸၢႆးတူဝ်တႆး သေ သေႁႃႉ သေၼေႃႈ။ သေယဝ်ႉ ဢူဝ်ႇၶေႇ ဢူဝ်ႇၶေႇ။ ၸွင်ႇယၢမ်ႈထၢမ်သြႃႇသိၼ်သႄႇၵမ်းတိူဝ်ႉၶႃႈ။ ဢေႃႈ ထၢမ်ယဝ်ႉၶႃႈ ထၢမ်ယဝ်ႉ တွၼ်ႈၼၼ်ႉ ဢမ်ႇလႆႈသႄႉၶႃႈ။ ဢေႃႈ လႄႈ သြႃႇသိၼ်သႄႇၵေႃႈ ဢမ်ႇလႆႈတွပ်ႇတိူဝ်ႉၼႆၶႃႈၼေႃႈ။ ၶႃႈၽူမ်။ ဢေႃႈ ယၢမ်ႈႁဝ်းသြႃႇသိၼ်သႄႇ ယၢမ်ႈတူၺ်းပၼ်ၼၼ်ႉ ဢေႃႈ ဝၼ်းလိူၼ်ပီၵိူတ်ႇ တဵမ်ထူၼ်ႈၼေႃႈၶႃႈ။ ဢေႃႈ ဢမ်ႇလႆႈလၢတ်ႈၶႃႈ။ ဢူဝ်ႇၶေႇ ဢူဝ်ႇၶေႇ။ ပေႃးၼၼ် တွင်းၽၢႆႇတႆးၶႃႈ တွင်းၽၢႆႇဢင်းၵိတ်ႉၶႃႈ။ ၽၢႆႇမၢၼ်ႈၼႆႉၶႃႈ ယဝ်ႉ 1348 ဢေႃႈ။ ဢူဝ်ႇၶေႇ ဢူဝ်ႇၶေႇ။ 33 ၶႃႈ။ လွႆးလွႆးၶႃႈ လွႆးလွႆးၼႃႇ လွႆးလွႆး။ 1343။ 48 ဢေႃႈ။ ဢေႃႈ 48 ဢူဝ်ႇၶေႇ။ 1348 လိူၼ်သင်ၶႃႈ။ လိူၼ် 3 လွင်ႈ 5 ၶမ်ႈဢေႃႈ။ ဢူဝ်ႇၶေႇ ၶႅမ်ႉတႄႉ လိူၼ် 3 လွင်ႈ 5 ၶမ်ႈၶႃႈၼေႃႈ ၵမ်းၼႃႈ။ 1348 လိူၼ် 3 လွင်ႈ 5 ၶမ်ႈၼႆႉ ပဵၼ်ၵူၼ်းဝၼ်းပုတ်ႉတႁူးၶႃႈ။ ဢေႃႈ မႅၼ်ႈႁႃႉ ယဝ်ႉၵေႃႈၼႃႇ ပဵၼ်ဝၼ်းသဝ်ဢေႃႈ။ ဢေႃႈ ပေႃးၼၼ် သူလၢတ်ႈမႃး ဢမ်ႇမႅၼ်ႈၼႃႇ ၸဝ်ႈသိၼ်သႄႇ ဢမ်ႇမႅၼ်ႈ သူလၢတ်ႈမႃး ဢမ်ႇမႅၼ်ႈ။ ဢေႃႈ။ ပေႃးဝႃႈ 1348 ၼႃႇႁႃႉ လိူၼ် 3 လွင်ႈ 5 ၶမ်ႈ ၼႃႇႁႃႉ တေပဵၼ်ဝၼ်းထီႉ 18 ၾႅပ်ႉဝႃႇရီႇ 1987 တေပဵၼ်ဝၼ်းပုတ်ႉၼႆၶႃႈ။ ဢေႃႈ ဝၼ်းပုတ်ႉၼေႃႈ။ ဢေႃႈၶႃႈ။ ပေႃးၼႆၼၼ်ႉ သိၼ်သႄႇ လိူၼ်ၵႂႃႇတူၺ်း ထိုင်ဝၼ်းသဝ်တူၺ်းႁႃႉလူး။ ပေႃးဝၼ်းသဝ်ၼႆၶႃႈၼႃႇ ၵမ်းၼႃႈ ပေႃးဝၼ်းသဝ်ၼႆၼႃႇႁႃႉ ၵမ်းၼႃႈ ၵမ်း။ 1348 ၼႃႇႁႃႉ လိူၼ် 3 လွင်ႈ 8 ၶမ်ႈ ၸင်ႇၵွႆႈတေပဵၼ်ဝၼ်းသဝ်ၶႃႈ။ ဢေႃႈ 8 ၶမ်ႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈ 8 ၶမ်ႈၵေႃႈလႆႈ 8 ၶမ်ႈ။ ပေႃးမၼ်ႈၸႂ်ဝၼ်းသဝ်ၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢူဝ်ႇၶေႇ ပေႃးၼၼ်ၼႆ တေပဵၼ်ဝၼ်းထီႉ 21 ၼႃႇႁႃႉ ၾႅပ်ႉဝႃႇရီႇ 1987 ၵမ်းၶႃႈၼႃႇ။ ၶႃႈ။ ၵမ်းၶႃႈ။ ၸိုဝ်ႈႁွင်ႉဝႃႈ ႁိုဝ်ၵႆၵေႃႈ ၸၢႆးတူဝ်တႆးၼႆၶႃႈၼေႃႈ။ ဢေႃႈၶႃႈ။ ဢူဝ်ႇၶေႇ ၸၢႆးတူဝ်တႆး မိူၼ်ပိူၼ်ႈၼႆၼႃႇ။ ၸၢႆႇတူဝ်တၢႆ ဢေႃႈ 1987 လိူၼ် 2 ၵလႃး ဝၼ်းထီႉ 21။ 1987 လိူၼ် 2 ၵလႃး ဝၼ်းထီႉ 21 ၵိူတ်ႇမွၵ်ႈလၢႆမူင်းၶႃႈ။ ၵိူတ်ႇလႆႈ ဝႃႈလႆႈၵိူတ်ႇၵၢင်ၶမ်ႈဢႃႈ ဝႃႈဢၼ်ၶၢဝ်းယၢမ်းလႆႈႁၢမ်ႈလၢတ်ႈၼႃႇ။ ဢူဝ်ႇၶေႇ ပၢႆးလၢႆၵူၼ်းၵိူတ်ႇၵၢင်ၶမ်ႈၼႆႉ တေမွၵ်ႈ 10 မူင်းၵၢင်ၶိုၼ်း။ ဢဝ်လႃႈ ဢဝ်လႃႈ 1 2 3 4 မႃးၸိုဝ်ႈၵေႃႈ တိုၼ်းပဵၼ်လီထီဢွၼ်ႇ။ ပေႃးၼၼ်ၵေႃႈ ပဵၼ်ၵူၼ်းထၢတ်ႈၶမ်းလဵၵ်ႉၶႃႈၼႃႇ ၼႃႇႁႃႉ။ ဢေႃႈၶႃႈ။ ပဵၼ်ၵူၼ်းထၢတ်ႈၶမ်းလဵၵ်ႉ ပဵၼ်ၵူၼ်းပီပၢင်တၢႆးၶႃႈ။ ဢေႃႈ ပီပၢင်တၢႆးၶႃႈၼေႃႈ။ ဢေႃႈၶႃႈ ၼႃႇႁႃႉ။ ဢေႃႈၶႃႈ ဢေႃႈၶႃႈ။ ပဵၼ်ၵူၼ်းလိူၼ်သိူဝ်ၶႃႈ ၼႃႇႁႃႉ။ ဢေႃႈ ပီပၢင်တၢႆးၶႃႈၼေႃႈ။ လိူၼ်သိူဝ်ၶႃႈ ၼႃႇ။ လိူၼ်ၼႆႉၶႃႈၼႃႇ။ လိူၼ်သိူဝ်ၶႃႈ။ သိူဝ်ၼေႃႈ။ သိူဝ်ၶႃႈ သိူဝ်လၢႆးၵႆႇၵွၼ်တႆးႁဝ်းၼႆႉ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ ဝၼ်းဝူဝ်းၶႃႈ။ ဢေႃႈ ဢေႃႈ ဢေႃႈ။ ယဝ်ႉၵေႃႈ ယၢမ်းမူၶႃႈ။ ဝၼ်းဝူဝ်း။ ယဝ်ႉၵေႃႈ ယၢမ်းမူ။ ဢေႃႈၶႃႈ။ ယဝ်ႉၵေႃႈ ပေႃးဝႃႈ ၼႃႇႁႃႉ ၶႂ်ႈၵဵပ်းငိုၼ်းယူႇ ၼႃႇ ၶႂ်ႈၵဵပ်းငိုၼ်းယူႇ ၶႂ်ႈၵဵပ်းငိုၼ်းယူႇ လူဝ်ႇၸႂ်ႉတူဝ်သတ်းပႄႉ ၼႃႇႁႃႉ။ ဢေႃႈ။ ၵူၺ်းၵႃႈ ၼႃႇႁႃႉ ပေႃးဝႃႈ ၶႂ်ႈလႆႈလွင်ႈသတိပိၺ်ႇၺႃႇလီ ၵူၼ်းပႂ်ႉၸွႆႈထႅမ် ၼႃႇႁႃႉ မဵတ်ႉတႃႇၸုၼ်ႉလီ မီးၶုၼ်ၽီၶုၼ်သၢင် ၸွႆႈႁႄႉၽေး ဢၼ်ၼႆႉ လူဝ်ႇၸႂ်ႉတူဝ်သတ်း မႃႉ ဢမ်ႇၼၼ်ၵေႃႈ သိူဝ်ၶႃႈ တူဝ်လႂ်တူဝ်ၼိုင်ႈ ၼႃႇႁႃႉ။ ဢေႃႈၶႃႈ။ ၵူၺ်းၵႃႈ ပေႃးဝႃႈ ၶႂ်ႈဝႃႇသၼႃႇလီ မီးတိုဝ်ႉတၢင်း တႃႇတေပဵၼ်သထေး မီးငိုၼ်းမီးၶမ်းၼႆတႄႉ လူဝ်ႇပဵၼ်တူဝ်သတ်း ပဵၼ်ၵႆႇၶႃႈ။ ဢေႃႈၶႃႈ။ မီးၸိူင်ႉၼႆၶႃႈ ႁႃႉ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၼႃႇႁႃႉ။ ၸွင်ႇပႆႇထႅမ် ထူဝ်းမႃး မႃးၵႆႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁူၺ်း ဢမ်ႇလၢတ်ႈလႃႇ။ ႁႄႇလူဝ်ႇၶႃႈ ဢၼ်ထူဝ်းမႃးမိူဝ်ႈၵႆႈၼႆႉၶႃႈ ၼႆႉတၼ်းၼေႃႈၶႃႈ လၢတ်ႈတေႃႇၵႃႈလႆႈဢႃႈ။ ဢၼ် ၸိုဝ်ႈဝႃႈၶႃႈ။ ၸိုဝ်ႈၼၢင်းပူၶႃႈ။ ၵမ်း ၵူတ်းလၢႆႉၵူတ်းသျႄးၶႃႈ။ သျႄးသွင်သၢမ်ၶၢင်ႈယဝ်ႉၶႃႈ။ ၸိုဝ်ႈသင်ၶႃႈ ၵူတ်းသျႄးၼႆႉ။ ၸိုဝ်ႈပူပူၼႆႉဢေႃႈ။ ပဵၼ်လိၵ်ႈဢင်းၵိတ်ႉဢႃႈ လိၵ်ႈတႆးဢႃႈ လိၵ်ႈထႆးဢႃႈ။ လိၵ်ႈဢင်းၵိတ်ႉဢေႃႈ။ PUU ၼႆႉ သွင်ၵမ်းဢေႃႈ။ PUU ၼႃႇ ႁဝ်းသြႃႇသိၼ်သႄႇ ၶျႅၵ်ႉၵမ်းၶႃႈၼႃႇ။ ဢေႃႈ ဢေႃႈ။ PUU။ သျႄးသွင်ၶၢင်ႈယဝ်ႉၶႃႈ။ ဢေႃႈၶႃႈ ဢေႃႈၶႃႈ ၶျႅၵ်ႉၵမ်းၶႃႈၼႃႇ။ ပေႃးဝႃႈ ဢဝ်သြႃႇသိၼ်သႄႇ လူဝ်ႇၶျႅၵ်ႉၵူႈၵေႃႉၶႃႈ ဢၼ်တေတူၺ်းၼႆႉ တူၺ်းတႄႉတူၺ်းပၼ်ၵူႈၵေႃႉၶႃႈ ၵူၺ်းၵႃႈလူဝ်ႇၶျႅၵ်ႉၵူႈၵေႃႉ ပိူဝ်ႈႁႂ်ႈမၼ်းၽဵင်ႇပဵင်းၼၼ်ႉၶႃႈၼႃႇ။ ၵမ်းပိူၼ်ႈတေဝႃႈ သိၼ်သႄႇၸဝ်ႈၵူၼ်းမႅတ်ႉတႃႇၽဵင်ႇပဵင်းၼႆၵေႃႈၼႃႇ ၽူးၽူးၼႆႉ မီးလႄႈၼႆႉ။ ၽူးၽူး သမ်ႉႁၼ်လႃႇၼႄႇ။ သျႄးၼႆႉ တႅမ်ႈသၢမ်ၶၢင်ႈယဝ်ႉၶႃႈ။ ဢေႃႈၶႃႈ တူၺ်းယူႇ တူၺ်းၸွမ်း တေႃႈလဵဝ်ၼႆႉ တူၺ်းယူႇ တူၺ်းယူႇ ပႆႇႁၼ်ၸိုဝ်ႈၼႃႇ။ သျႄးထႅင်ႈမႂ်ႇလႄႈ သျႄးမႂ်ႇလႄႈ ပဵၼ်ၵႃႈၼၼ်ႉၼႆႉ။ ၸွင်ႇၵူတ်းလၢႆႉၶႃႈ။ ၸွႆႈသျႄးမႂ်ႇလႄႈ ၶဝ်ႈပႂ်ႉတူၺ်းၵၼ်ၼႃႇ။ ၼၼ်ႉၼႃႇ ၸွႆႈသျႄးမႂ်ႇၶႃႈလူး ၸွႆႈသျႄးမႂ်ႇၶႃႈ။ သျႄးၵၼ် သျႄးၵၼ်။ ပႆႇႁၼ်လႄႈ သျႄးလႄႈ ပႂ်ႉတူၺ်းပၼ်။ ၽူးၽူး။ သျႄးၶႃႈ သျႄးတူဝ်လဵဝ်ၼႆႉၶႃႈ ႁဝ်းၶႃႈပႂ်ႉတူၺ်းပၼ်ၶႃႈ။ မိူဝ်ႈလဵဝ်ၼႆႉၵေႃႈ သျႄးၶႃႈ။ မိူဝ်ႈလဵဝ်ၼႆႉၵေႃႈ သျႄးၶိုၼ်းယဝ်ႉၶႃႈ။ မိူဝ်ႈလဵဝ်ၼႆႉၵေႃႈ သျႄးယဝ်ႉၶႃႈၼႆႉ။ ဢၼ်ႁၼ်ၼႆႉ မီးယူႇ ၼွင်ႉဢႄး ၼွင်ႉဢွၼ်းၵူၼ်းတိူမ်းၼႆႉၵေႃႈ ယင်းၼႆႉ ၽူးၽူး မၼ်းပဵၼ်လႂ်ၼႆႉ။ တၵ်ႉၶဝ်ႈမႃးၼႃႇၶႃႈလူး တၵ်ႉၶဝ်ႈမႃး တၵ်ႉၶဝ်ႈမႃးၼႃႇ တၵ်ႉၶဝ်ႈမႃးၼႂ်းဢိၼ်ႇပွၵ်ႉ။ ဢမ်ႇၸႂ်ႈၼႂ်း ဢၢႆႈထၢႆႇထွတ်ႈသူတ်းၼႃႇ ၼႂ်းဢိၼ်ႇပွၵ်ႉ တႃႇၶဝ်ႈမႃးဢိၼ်ႇပွၵ်ႉသုၼ်ႇတူဝ် တေတဵၵ်းၶဝ်ႈတူၺ်းၼႃႇႁႃႉ။ ဢေႃႈ ဢေႃႈ ဢေႃႈ။ ႁဵတ်းသင်ၶႃႈၼၼ်ႉ သျႄးလၢႆၶၢင်ႈ ဢဝ်ၵေႃႈဢမ်ႇၶဝ်ႈဢႃႈ။ ဢေႃႈ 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 ၵမ်ႇလင်ၸႃႇတၵ်ႉၶႃႈ။ ဢေႃႈ ဢေႃႈ။ ဢေႃႈ သႅပ်ႇၵႅဝ်ႈႁူဝႆႉ။ တွင်းၶိုၼ်ႈၶႃႈ။ ၼွင်ႉဢႅၼ်ႇ ပႃႇၼု သွင်ၵေႃႉဝႆႉ တေၶိုၼ်ႈမႃး။ လႄႈၵေႃႈ รักไม่มีวันหมด ၼႆႉၵေႃႈ သျႄး မီးသၢမ်ၵေႃႉ။ မၼ်းၶႃႈ ၽူႈၼႆႉ တၵ်ႉၶဝ်ႈမႃးၼႃႇ တၵ်ႉၶဝ်ႈမႃး။ မိူဝ်ႈလဵဝ်ၵေႃႈ တၵ်ႉၶဝ်ႈၵႂႃႇၼႃႇၶႃႈ တၵ်ႉၶဝ်ႈၵႂႃႇ ဢေႃႈ ၼႆႉ မိူဝ်ႈလဵဝ်ၼႆႉ။ တၵ်ႉၶဝ်ႈမႃး ဢၼ်ဝႃႈၼႆႉ တၵ်ႉၶဝ်ႈမႃးၼႂ်းဢိၼ်ႇပွၵ်ႉၶႃႈ ဢမ်ႇၸႂ်ႈၼႂ်းထၢႆႇထွတ်ႈသူတ်းၼႆႉၶႃႈၼႃႇ ၼႂ်းဢိၼ်ႇပွၵ်ႉ။ ဢေႃႈ ၶႃႈၸမ်ႉမႃးမေႃ မႃးမေႃၼေႃႈ။ ၶႃႈတၵ်ႉၶဝ်ႈၵႂႃႇတီႈၼႂ်းထၢႆႇထွတ်ႈသူတ်းၼႆႉ ဝႃႈမႂ်ႇသုင်ၶႃႈၼႆဢေႃႈ။ ဢႃႇယႃႇ ၶႃႈသူင်ႇၶဝ်ႈၵႂႃႇ မိူဝ်ႈလဵဝ်ၼႆႉ။ မိူဝ်ႈလဵဝ်ၼႆႉၼေႃႈ။ ဢေႃႈ။ ဢူဝ်ႇၶေႇ။ ၼုမ်ႇတႆးမႄႈသၢႆ ၼႆႉၵေႃႈ ၵူၼ်းသျႄး။ ဢမ်ႇႁၼ်ၶႃႈ ဢမ်ႇႁၼ်။ သျႄးမႅၼ်ႈၶႃႈ မၼ်း သျႄးမႅၼ်ႈၶႃႈယူဝ်ႉ။ မႅၼ်ႈယူႇ။ မႅၼ်ႈယူႇ။ မႅၼ်ႈဢေႃႈ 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 ဢၼ်မႅၼ်ႈၼႆႉ မႅၼ်ႈၼႄႈၼွၼ်းၶႃႈ။ တီႈဢၼ်သျႄးၼႆႉ လႆႈသျႄးဝႃႈ သျႄးၼႄႈၼွၼ်းၼႃႇ။ သျႄးတီႈဝႃႈ သျႄးၼႄႈၼႄႈ။ ၼုမ်ႇတႆးမႄႈသၢႆၼႆႉ သျႄးၼႄႈၼႄႈ၊ ၼွင်ႉဢႅၼ်းၵူၼ်းတိူမ်းၶႃႈ သျႄးၼႄႈၼႄႈ၊ ပႃႇၼု သျႄးၼႄႈၼႄႈၼႃႇ။ ပေႃး รักไม่มีวันหมด คือรักที่แม่ให้ သျႄးၼႄႈၼႄႈၼႃႇ။ ဢႃႇၸၢၼ်ႇၸႃႇတိလႃႉ လုင်းၶမ်းမိၼ်းၶျႆး သျႄးၼႄႈၼႄႈ၊ တူဝ်တႆးၶမ်း သျႄးၼႄႈၼႄႈၼႃႇႁႃႉ။ လႄႈၵေႃႈ ဢိင်ႇဢိင်ႇ ၵဝ်ႈသႅၼ် သျႄးၼႄႈၼႄႈ။ ဢၼ်တီႈမၼ်းၶဵၼ်ဝႆႉဝႃႈ သျႄးၼႄႈ သျႄးယဝ်ႉၵေႃႈ ၽူတ်ႉၼႄႈ ယဝ်ႉ ဢမ်ႇၸႂ်ႈၶႃႈၼႄႈ သျႄးၽူတ်ႉၼႄႈ။ ဢၼ်ပီႈၼၢင်းၶဝ်လၢတ်ႈၶဝ်ႈမႃးၼၼ်ႉ ႁဝ်းသြႃႇသိၼ်သႄ ပွင်ႇၸႂ်ဝႃႈသျႄး၊ ၵူၺ်းၵႃႈ ႁဝ်းသြႃႇသိၼ်သႄသမ်ႉ တူၺ်းဢမ်ႇႁၼ်ၶႃႈ။ ဢေႃႈ မၼ်းတေမီးၽိတ်းၽၢတ်ႈဢီႈသင်ၶႃႈလႃႇ ၼၼ်ႉၵေႃႈၼၼ်ႉ။ မၼ်းမီးသွင်တုမ်ႇ ၵူတ်းသထႃႇၼ တီႈပိူၼ်ႈ ႁဝ်းသိၼ်သႄၵေႃႈ ဢမ်ႇပွင်ႇၸႂ်ၼႃႇႁႃႉ။ ဢၼ်ပိူၼ်ႈသျႄးတၢင်ႇၵေႃႉသမ်ႉႁၼ်ယူႇ လႅမ်ၵၼ်ၼေႃႈ။ ဢေႃႈ ၼႃႇၶႃႈ။ ၵူႈၶမ်ႈၵေႃႈ ယၢမ်ႈတၵ်ႉသြႃႇသိၼ်သႄယူႇ ဝႃႈမႂ်ႇသုင်ၶႃႈၼႆ ဢၼ်သြႃႇသိၼ်သႄ ၶႃႈတၵ်ႉၶဝ်ႈၵႂႃႇၸိူင်ႉၼႆၵေႃႈ သြႃႇသိၼ်သႄယင်းဢၢၼ်ႇၺႃးယူႇၶႃႈ။ ၸႂ်ႈၶႃႈ ဢေႃႈ ၸႂ်ႈၶႃႈ။ ၵူၺ်းၵႃႈ မိူဝ်ႈၼႆႉသမ်ႉႁၼ်ၶႃႈလႃႇ ၼႆၶႃႈ။ ဢေႃႈ ၸိုဝ်ႈၵေႃႈဢမ်ႇႁၼ်ၼႃႇ။ ၸိုဝ်ႈၵေႃႈဢမ်ႇႁၼ်ၶႃႈ။ ၶူးမိူင်းလီၵေႃႈ တူၺ်းၸွမ်းၵေႃႈ ၶူးမိူင်းလီၵေႃႈ မၵ်းမၼ်ႈဝႃႈ ဢမ်ႇႁၼ်ၼႆၶႃႈ။ တူၺ်းသၢမ်ၶိူင်ႈၶႃႈ။ တူၺ်းသၢမ်ၶိူင်ႈၶႃႈ ဢၼ်တူၺ်းၼႆႉၼႃႇႁႃႉ။ မၼ်းၽိတ်းၽၢတ်ႈဢီႈသင်ၶႃႈၼႆႉ ၶႃႈၵေႃႈဢမ်ႇၶဝ်ႈၸႂ်ၶႃႈ။ တီႈဢၼ်ၶႃႈၶဵၼ်လူင်းၵႂႃႇၼႆႉ မၼ်းၵေႃႈၶိုၼ်ႈသျူဝ်းဝႃႈၼႆ။ ၸႂ်ႈၶႃႈ ၸႂ်ႈၶႃႈ။ ၵူၺ်းၵႃႈ ႁဝ်းသၢမ်ၶိူင်ႈၼႆႉ ၶူးမိူင်းလီတူၺ်းသွင်ၶိူင်ႈ သိၼ်သႄတူၺ်းၶိူင်ႈၼႃႇ ၵေႃႈဢမ်ႇပႆႇႁၼ်ၶႃႈ။ ဢေႃႈ ၼၼ်ႉလႄႈ လွင်ႈတၵ်ႉၶဝ်ႈမႃး တီႈသုၼ်ႇတူဝ်သိၼ်သႄတူၺ်းၶႃႈၼၼ်ႉၼႃႇ ဝႃႈသြႃႇသိၼ်သႄ တေၶဝ်ႈတူၺ်းပၼ်ထႅင်ႈၼႃႇႁႃႉ။ ဢေႃႈ ဢၼ်တီႈယုၵ်ႉၼိဝ်ႉၼႆႉၵေႃႈ ဢမ်ႇၶိုၼ်ႈၶႃႈၼႆႉၼေႃႈ။ ၸွင်ႇၶိုၼ်ႈၼႃႇ ၶူးမိူင်းလီ။ ၶိုၼ်ႈ ၶိုၼ်ႈၶႃႈဢႃႈ။ မီး ပႃႈၶူးၼၼ်ႉ မီးၵေႃႉလဵဝ် မီးၵႃႈၵူၼ်းထႆးၼႃႇ။ ၶိုၼ်ႈၶႃႈဢႃႈၼႃႇ။ ဢေႃႈ မီးၵေႃႉႁူႉၼႄႇ။ မီးပႃႈၼုႁေ ၼွင်ႉဢႅၼ်းႁေ ပဵၼ်ၼႆၶႃႈ။ ဢဝ်သြႃႇသိၼ်သႄ တူၺ်းပၼ်ၵူႈၶမ်ႈၶႃႈ။ ၽုၵ်ႈထူဝ်းထႅင်ႈၵေႃႈလႆႈ ၵႂႃႇထၢမ်ပိူၼ်ႈၼႃႇ ႁဵတ်းၸိူင်ႉႁိုဝ် တေၶိုၼ်ႈၼႃႇႁႃႉ။ ဢေႃႈ ထၢမ်ပိူၼ်ႈၵၼ်ၼႃႇ။ ဢဝ်သြႃႇသိၼ်သႄ တူၺ်းပၼ်ၵူႈၶမ်ႈၶႃႈၼႃႇႁႃႉ။ ဢေႃႈ။ ဢဝ်ၶႃႈ ပီႈပီႈၼွင်ႉၼွင်ႉၵေႃႈ လႆႈထူဝ်းၶဝ်ႈမႃးထႅင်ႈၵေႃႈ ထူဝ်းၶဝ်ႈမႃးၶႃႈၼေႃႈ။ ဢၼ်ပီႈပူႇၼႆႉ ဢၼ်ၼႃႇတဵမ်ၸႂ် ႁဵတ်းတူၺ်းဢမ်ႇႁၼ်ၶႃႈၼႃႇႁႃႉ။ ဢေႃႈၶႃႈ ပဵၼ်ယၢင်ႇၶႃႈ။ ဢေႃႈၶႃႈ ဢေႃႈၶႃႈ ၶႂၢင်ႉၼႆႉၶႃႈၼႃႇ။ 6365 မၢႆၾူင်းလႆႈၶႅမ်ႉတႄႉ။ ဢဝ်ၶႃႈ ပီႈပီႈၼွင်ႉၼွင်ႉ ၶေႃၶႃႈ ထူဝ်းၶဝ်ႈမႃးလႆႈၶႃႈၼေႃႈ။ သြႃႇသိၼ်သႄ ပႂ်ႉႁပ်ႉသၢႆၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၸိုဝ်ႈသင်ၶႃႈ။ ၸိုဝ်ႈၽဵတ်ႉၶႃႈ ဢိင်ႇၵဝ်ႈသႅၼ်ၶႃႈ။ ၸႂ်ႈၶႃႈ ဢိင်ႇၵဝ်ႈသႅၼ်။ ၸႂ်ႈမႃးၶႃႈ မိူဝ်ႈၵႆႈႁၼ်ၵႄႈ ၼႆႉၼႃႇၼႃႇ။ ၸႂ်ႈမႃး ၸႂ်ႈမႃးၶႃႈ။ မိူဝ်ႈၵႆႈယၢမ်ႈႁၼ် မိူဝ်ႈၵႆႈႁူႉသိုၵ်းႁဝ်းၵေႃႈဢၢၼ်ႇဝႆႉၸိူင်ႉၼႆ ဢိင်ႇၵဝ်ႈသႅၼ်ၼႆႉ လွင်းသျႄးထႅင်ႈၵမ်းၶႃႈၼႃႇ။ တႄႉႁူႉသိုၵ်းမိူၼ်ဝႃႈသျႄးၵေႃႈ တႄႉဝႃႈ ဢေႃႈ ႁၼ်ယဝ်ႉၶႃႈ ႁၼ်ယဝ်ႉ ႁၼ်ယဝ်ႉ။ ဢေႃႈၶႃႈ ၶႂ်ႈထၢမ်ဝႃႈ ႁႄႇလူဝ်ႇၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ၶႂ်ႈထၢမ်ဝႃႈ ဢၼ်ႁဝ်းၵိူတ်ႇပီမႃ ဢေႃႈ တၢင်းၵမ်း ဢေႃႈ တၢင်းတီႈတေထၢမ်ၼႆႉ ဝၼ်းလိူၼ်ပီၵိူတ်ႇ တဵမ်ထူၼ်ႈၼႃႇၶႃႈ။ ဢေႃႈၶႃႈ။ ဢူဝ်ႇၶေႇ ၵမ်းၶႃႈၼႃႇ။ ဢေႃႈ။ ၸွင်ႇယၢမ်ႈတူၺ်းတီႈသြႃႇသိၼ်သႄၵမ်းတိူဝ်ႉၶႃႈ ပႆႇယၢမ်ႈၼေႃႈ။ ႁဝ်းယၢမ်ႈထၢမ်မႃး ႁဝ်းၵိူတ်ႇပီမႃၼႆၶႃႈ။ ယၢမ်ႈထၢမ်ၵႃႈၼၼ်ႉၵူၺ်းၶႃႈၼေႃႈ။ ဢၼ်ဢသၢၵ်ႈ 49 ၼႆၶႃႈ ဝၼ်းဢႃးတိတ်ႉ ၵိူတ်ႇပီမႃၼႆၶႃႈဝႃႈ။ ဢဝ် ယၢမ်ႈထၢမ်ၵႃႈၼၼ်ႉၶႃႈၼေႃႈ။ ဢေႃႈ ယဝ်ႉၵေႃႈ ႁၢမ်ႈပဵၼ်ထၢတ်ႈသင်ၼႆ ၶႂ်ႈႁူႉ။ ဢေႃႈ ပေႃးၼၼ် ပီၵိူတ်ႇတွင်းၽၢႆႇလႂ်ၶႃႈ။ ဢၼ် ထွင်ႉတူင်းယႃႇ တူင်းသႅၼ်ၼိတ်ႉဢေႃႈ။ ပဵၼ်ဢၼ်လႃႇပၢႆလူင်။ လိူၼ်တႄႉ ဢမ်ႇႁူႉၶႃႈ တေၶႂ်ႈထၢမ်ပႃးၶႃႈ။ မၼ်း မႄႈႁဝ်းလၢတ်ႈဝႃႈ လိူၼ်ၸဵင်လပ်းၼႆႁိုဝ် လိူၼ်ၵမ်လပ်းၼႆႁိုဝ် ဢမ်ႇႁူႉၸႅင်ႈမၼ်းၶႃႈ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ ဢေႃႈ ထွင်ႉတူင်းယႃႇ တူင်းသႅၼ်ၼိတ်ႉဢေႃႈ။ ဢူဝ်ႇၶေႇ ဢူဝ်ႇၶေႇ။ ဢေႃႈ။ ၵမ်း ၵွၵ်း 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 ၶႃႈဢေႃႈ။ တႃႇထွင်ႉတူင်းယႃႇ တူင်းသႅၼ်ၼိတ်ႉ။ ဢေႃႈ။ ၵူၺ်းၵႃႈ မႄႈႁဝ်းလၢတ်ႈၼႆႉ လိူၼ်ၸဵင်လပ်းႁႃႉ လိူၼ်ၵမ်လပ်းႁႃႉ ၼႆတႄႉ ဢမ်ႇႁူႉ။ ဢေႃႈ။ ၵူၺ်းၵႃႈ ဢၼ်ႁူႉၼႆႉဝႃႈ ပဵၼ်လိူၼ်လပ်း။ ဢေႃႈၶႃႈ။ လႄႈ မၼ်းတေပဵၼ်လိူၼ်ၸဵင်ႁႃႉ လိူၼ်ၵမ်တႄႉ ဢမ်ႇႁူႉ။ ဢေႃႈၶႃႈ။ ဢူဝ်ႇၶေႇ။ ပေႃးၼၼ် တူၺ်းတင်းလိူၼ်ၸဵင် တူၺ်းတင်းလိူၼ်ၵမ်ဢႃႈ။ တႃႇထွင်ႉတူင်းယႃႇ တူင်းသႅၼ်ၼိတ်ႉၼႃႇ လိူၼ်ၸဵင် ၸႂ်ယဵၼ် ၸႂ်ယဵၼ်။ လိူၼ်ၸဵင်လပ်းၼႆႉ မႅၼ်ႈဝၼ်းသုၵ်းၼႃႇ။ ၵမ်းမႃး မႃးတူၺ်းလိူၼ်ၵမ်တူၺ်းလူး။ တႄႉ တူၺ်းလိူၼ်ၵမ်။ တႃႇထွင်ႉတူင်းယႃႇ တူင်းသႅၼ်ၼိတ်ႉၼႆႉၼႃႇႁႃႉ တူၺ်းလိူၼ်ၸဵင်လပ်း ပဵၼ်ဝၼ်းသုၵ်းၶႃႈ။ တူၺ်းလိူၼ်ၵမ်လပ်း ပဵၼ်ဝၼ်းဢင်ႇၵႃႇၶႃႈ။ ပဵၼ်ဝၼ်းတိတ်ႉႁဵတ်းဢၼ်ၶႃႈ။ ႁဝ်းပႃးပဵၼ်ဝၼ်းတိတ်ႉၶႃႈဝႃႈ။ ပေႃးၼၼ်ၵေႃႈ မၼ်းမႅၼ်ႈလိူၼ်ၶႃႈၼႃႇၼေႃႈ။ ႁူႉလႄႈ ႁူႉၼႄႉၼႄႉဝႃႈ ပဵၼ်ဝၼ်းတိတ်ႉၼႆၶႃႈဝႃႈ။ မၼ်းၽိတ်းၼႆၵေႃႈ ဢမ်ႇမႅၼ်ႈၶႃႈၼႄႇ။ ႁႄႇလူဝ်ႇ။ ဢေႃႈၶႃႈ ဢေႃႈၶႃႈ ထွမ်ႇၶႃႈ။ လိူၼ် ဝၼ်းတိတ်ႉၼႆၵေႃႈ ဢူဝ်ႇၶေႇ ဢူဝ်ႇၶေႇ။ လိူၼ်ၸဵင်လႄႈ လိူၼ်ၵမ်ၼႆႉ သူယုမ်ႇယမ်လိူၼ်လႂ်။ ႁဝ်းယုမ်ႇယမ်မႃးလိူၼ်ၸဵင်ၶႃႈ ယဝ်ႉဝၼ်းတိတ်ႉၼႆႉ လိူၼ်လပ်း။ ဢူဝ်ႇၶေႇ ဢူဝ်ႇၶေႇ။ ဢေႃႈ ၵမ်းၼႃႇ ဢူဝ်ႇၶေႇ လိူၼ်ၸဵင်ၼေႃႈ ၼႃႇ။ ဢေႃႈ။ 1332 လိူၼ်ၸဵင် ဢဝ်လပ်းဝႆႉတင်းၼႃႇ ယဝ်ႉၵေႃႈ တေသုတ်ႉႁႃဢဝ် တေလႆႈႁႃဢဝ်ၼႃႇ။ ဢူဝ်ႇၶေႇ ဢူဝ်ႇၶေႇ 1332 ၶူႈ လိူၼ်ၸဵင်လပ်း။ ဢေႃႈ။ မၼ်းတေမႅၼ်ႈဝၼ်းထီႉ 27 တီႇသႅမ်ႇပႃႇ 1970 ႁဝ်းႁူႉၶႃႈ ၵမ်းၼႆႉ။ ဝၼ်းထီႉ 27။ ဢေႃႈ ဢၼ်ၼႆႉ ႁဝ်းလီဢၢမ်းတႄႉ မိူဝ်ႈၵႆႈ ႁဝ်းသွၵ်ႈႁႃဢမ်ႇၺႃးၶႃႈ ၵမ်းၼႆႉ ၽီၶူးၸႂ်ႉတဵၵ်းၵေႃႈ ၺႃးၵမ်းလဵဝ်ၼႃႇ။ ဢေႃႈ ၸူမ်းမႃးၶႃႈ။ ၵမ်းႁႃ ႁႃပၵၢတ်ႇလႆႈလႄႈ ဝၼ်းထီႉ 27။ ၶႃႈ ႁဝ်းဢၢမ်းတႄႉ ႁဝ်းယင်းဢၢမ်းတႄႉ မိူဝ်ႈၵႆႈၵေႃႈ ၵူတ်းတူၺ်းလီလီၼႃႇ ယင်းပဵၼ်ဝၼ်းသုၵ်း ၵမ်းၼႆႉ ၵူတ်းထႅင်ႈၵမ်း မၼ်းပဵၼ်ဝၼ်းတိတ်ႉယဝ်ႉၼႃႇ။ ၼႆႉၵေႃႈ လီဢၢမ်းၵၼ်ၼႃႇ ၽီၶူးၼႆႉၵေႃႈ ငၢႆႈၼႆႉ ပေႃးဝႃႈ ပေႃးမီးသြႃႇမီးၶူးၼႆႉ မၼ်းၵႄႈပၼ်ႁႃလႆႈၼႃႇ။ ၼႆႉၵေႃႈ တေလႆႈ မၼ်းပဵၼ်ထၢတ်ႈသင်ၵေႃႈ ဢမ်ႇႁူႉၶႃႈ ႁဝ်းမိူဝ်ႈၼၼ်ႉ ႁိပ်ႈၼမ်လႄႈ တူၺ်းဝႃႈထၢတ်ႈၶႃႈၼႆႉ။ ဢေႃႈ သူႁိပ်ႈဝႃႈ ႁဝ်းႁိပ်ႈ တေသိုပ်ႇဝႃႈ ဢၼ်တင်းလႆႈႁိပ်ႈ ဢမ်ႇႁူႉၶႃႈ။ ဢူဝ်ႇၶေႇ တီႇသႅမ်ႇပႃႇ တီႇ ဝၼ်းထီႉ 27 ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ထၢမ်ဝႃႈ လႅမ်တႄႉၶႃႈၼေႃႈ မိူဝ်ႈၵူတ်းမိူဝ်ႈၵႆႈ ဢမ်ႇၺႃးၶႃႈၼႃႇ တိုၵ်ႉၵူတ်းမိူၼ်ၵၼ်။ ဝၼ်းထီႉ 27 ၶႃႈ လိူၼ်ထႆးၼႆႉ လိူၼ်သင်ၶႃႈ ဢမ်ႇႁူႉၼေႃႈ။ လိူၼ်ထၼ်းဝႃးၶႃႈ။ ဢေႃႈ ထၼ်းဝႃး။ 27 ထၼ်းဝႃး 1970 ၶႃႈ။ ဢေႃႈ ၵိူတ်ႇမွၵ်ႈလၢႆမူင်းၶႃႈ ၸွင်ႇတွင်း။ ဢၼ် ဢမ်ႇလႆႈလၢတ်ႈပႃးၶႃႈ။ ဢေႃႈၶႃႈ ဢေႃႈၶႃႈ ဢမ်ႇပဵၼ်ၶႃႈ ၼႃႇႁႃႉ။ ၸိုဝ်ႈသင်ၶႃႈၼႆႉ။ ဢိင်ႇဢေႃႈ။ ဢိင်ႇၼႆဝႆႉၶႃႈၼေႃႈ။ ဢေႃႈ။ ဢူဝ်ႇၶေႇ ၼႃႇႁႃႉ ဢဝ်လႃႉ ပဵၼ်ၵူၼ်းထၢတ်ႈၶမ်းလဵၵ်ႉၶႃႈဢေႃႈ။ ထၢတ်ႈၶမ်းလဵၵ်ႉ။ ဢေႃႈၶႃႈ ၼိုင်ႈ သွင် သၢမ် ဢူဝ်ႇၶေႇ ယဝ်ႉၵေႃႈ ပဵၼ်ၵူၼ်းပီမူၶႃႈ။ ပီၼႆႉ မိူဝ်ႈၼၼ်ႉ တူၺ်းပၼ်ၶႃႈဝႃႈ ပဵၼ်ပီမႃ ပီၸေႃးၼႆၶႃႈဝႃႈ။ ဢေႃႈ ၵေႃႈၼႂ်းမိူဝ်ႈဝၼ်းလိူၼ်ပီၵိူတ်ႇ မၼ်းတဵမ်ထူၼ်ႈၵေႃႈ ပဵၼ်ၼၼ်ၼႃႇၶႃႈ။ ၵေႃႈပဵၼ်ႁၢင်ႈၵေႃႈ ပီမူပီမႃၵေႃႈ ၸပ်းၵၼ်ပဵၼ်တႆးၵေႃႉၵၼ်ၼႃႇ။ တႄႇဝႃႈ ဢၼ်ဢဝ်မႃးတူၺ်းမိူဝ်ႈၼႆႉတႄႉ ဢသၢၵ်ႈလႆႈ 49 ၶႃႈ ယဝ်ႉၵေႃႈ ပဵၼ်ပီမူဢႃႈ။ ဢေႃႈ ပဵၼ်ပီမူ ပဵၼ်ပီမူၵေႃႈလႆႈ ပဵၼ် ဢမ်ႇၸႂ်ႈ။ ဢမ်ႇတေလႆႈသွင်တူဝ် သတ်းၶၢင်သင်ၶႃႈၼႆၶႃႈ။ ဢၼ်လႂ်မၢၼ်ႇမႅၼ်ႈႁဝ်း ဢဝ်ၼၼ်ႉ ဢၼ်ၼႆႉမၢၼ်ႇမႅၼ်ႈဢႃႈ ၼႆႉၼႃႇ ႁႃႉ ၽီၶူးသွၵ်ႈပၼ်ဢဝ်ၼႃႇ ပဵၼ်ပီမူႁႃႉ ယဝ်ႉၵေႃႈ ပဵၼ်လိူၼ်ၼူႁႃႉ။ လိူၼ်ၼူ ဢေႃႈ။ လႄႈၵေႃႈ ဝၼ်းငူးၶႃႈ။ ဝၼ်းငူးၼႆၶႃႈ။ ဢေႃႈ လိူၼ်ၼူ။ ဝႃႈ လိူၼ်ၼူ ဝၼ်းငူး။ ဢေႃႈ။ ၵမ်းၶႃႈၼႃႇ ထၢတ်ႈၶမ်းလဵၵ်ႉ ယင်းပဵၼ်မူ။ ဢေႃႈ ပေႃးၶႂ်ႈၼႃႇ ပေႃးၶႂ်ႈ ဝၼ်းငူးၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ပေႃးၶႂ်ႈၼႃႇႁႃႉ မႄႈတႃႇၸုၼ်းလီ ဢွၵ်ႇတၢင်းလွတ်ႈၽေး ၽီႁၵ်ႉၵူၼ်းႁူမ်ႈၼႆၵေႃႈ သိူဝ်လႄႈမႃႉ တူဝ်လႂ်တူဝ်ၼိုင်ႈၶႃႈၼေႃႈ လိူၵ်ႈၸႂ်ႉဢဝ်ၼႃႇႁႃႉ။ ဢေႃႈ သိူဝ်လႄႈမႃႉ။ ဢေႃႈၶႃႈ ၵူၺ်းၵႃႈ ပေႃးၶႂ်ႈဝႃႇသၼႃႇလီ မီးတိုဝ်ႉတၢင်းတႂ်ႈ တေပဵၼ်သထေး မီးငိုၼ်းမီးၶမ်းၼႆ လူဝ်ႇၸႂ်ႉတူဝ်သတ်း ဢၼ်ပဵၼ်ၵႆႇၶႃႈ။ ဢေႃႈ ဢၼ်ပဵၼ်ၵႆႇ။ ပေႃးဝႃႈၶႂ်ႈပဵၼ်သထေးၼႆ လူဝ်ႇပဵၼ်ၵႆႇ။ ဢေႃႈၶႃႈ။ ၵူၺ်းၵႃႈၼႃႇ ၵူၺ်းၵႃႈ ပေႃးဝႃႈၶႂ်ႈၵဵပ်းငိုၼ်းၶမ်းယူႇၼႆၼႆႉၼႃႇ ၶႂ်ႈၵဵပ်းငိုၼ်းၶမ်းယူႇၼႃႇ လူဝ်ႇပဵၼ်ပႄႉၶႃႈ။ ဢေႃႈ ဢေႃႈ ၶႂ်ႈၵဵပ်းငိုၼ်းၶမ်းယူႇၶႃႈ။ လူဝ်ႇၸႂ်ႉတူဝ်သတ်းပႄႉၶႃႈ ပေႃးၼၼ်။ ဢေႃႈ လူဝ်ႇၸႂ်ႉတူဝ်သတ်းပႄႉ။ ဢေႃႈႁႃႉ။ ဢၼ်ၸႂ်ႉတူဝ်သတ်းပႄႉ ဢၼ်ဝႃႈၼၼ်ႉ တေလႆႈၵႂႃႇဢဝ်လုၵ်ႈၼၢမ်ႇပႄႉမႃးသႂ်ႇဝႆႉၼႂ်းၵပဝ်ႇၶႃႈႁႃႉ။ ဢေႃႈ ဢၼ်ႁဝ်းသလႃႇသိၼ်းသႄၼႃႇႁႃႉ ၸႂ်ႉၵုမ်ႇပၼီႇႁဵတ်း ယဝ်ႉၵေႃႈ ၵႂႃႇတၢင်ႇသႂ်ႇၸႂ်မၼ်းၼႃႇၼႃႇ ၵႂႃႇသၢင်ႈၸႂ် ၵႂႃႇပိုတ်ႇတႃၼၼ်ႉတီႈ တဝ်ထမ်ႇမသယၢမ်းၼေႃႈ။ ဢၼ်ၼႆႉတႄႉ ႁဝ်းသလႃႇသိၼ်းသႄၵေႃႈ ႁဵတ်းဢွၵ်ႇဝႆႉဢဝ် 12 တူဝ်သတ်းၼႃႇႁႃႉ။ ဢေႃႈ ဢၼ်ၶိုဝ်းဝႃႈ ဢဝ်မႃးပဵၼ်တူဝ်သတ်းၼႆႉ ဢဝ်မႃးၶမ်ဝႆႉၼႂ်းၵပဝ်ႇၶႃႈႁႃႉ။ ဢဝ်ႁွႆႈၶေႃးၶႃႈ ဢဝ်ႁွႆႈၶေႃး။ ဢဝ်ႁွႆႈၶေႃး။ ဢေႃႈၶႃႈ။ ဢေႃႈၶႃႈ ႁဝ်းၵေႃႈၶႂ်ႈသွင်တူဝ်ၼိုင်ႈ လူတ်ႈသင်ႇၸွမ်းတႃႇလဵဝ်ၼႆႉလူၺ်ႈ ၸင်ႇလႆႈၶႃႈ။ ဢေႃႈ လွႆးငိုၼ်းၶဝ်ႈမႃး ယဝ်ႉၵေႃႈ သူင်ႇၸိုဝ်ႈ သူင်ႇတီႈယူႇ သူင်ႇပိူဝ်းထူဝ်းၶဝ်ႈမႃးၶႃႈ။ ဢေႃႈ။ လႄႈၵေႃႈ လၢတ်ႈတူဝ်သတ်းၶဝ်ႈမႃးၸွမ်းၶႃႈၼႃႇ။ သလႃႇသိၼ်းသႄလၢတ်ႈ လႄႈၵေႃႈ သလႃႇသိၼ်းသႄ တူၺ်းပၼ်ၵူၼ်းၼမ်ၼႃႇ မၼ်းတဵမ်တွင်း။ ဢေႃႈ တူဝ်ပႄႉၼႆၶႃႈၼေႃႈ။ ဢေႃႈ။ ဢေႃႈ လႄႈၵေႃႈ လွႆးငိုၼ်း ဢၼ်ၵႃႈႁိုဝ်ၶႃႈ။ ဢွၼ်တၢင်းဝႃႈ တေလွႆးငိုၼ်းၵႃႈႁိုဝ်ၼႆ လူဝ်ႇႁူႉၵွၼ်ႇၼႃႇ လူဝ်ႇႁူႉၵွၼ်ႇ။ ႁဝ်းသလႃႇသိၼ်းသႄ တေလၢတ်ႈလွင်ႈလီႁူႉပၼ်ထွမ်ႇၶႃႈၼေႃႈ။ ဢၼ်ပဵၼ်သၢႆၶေႃး 12 တူဝ်သတ်းၼႆႉ ႁဝ်းသလႃႇသိၼ်းသႄ ႁဵတ်းဢွၵ်ႇမႃး တွၼ်ႈတႃႇပီမႂ်ႇပီ 2020 ၼႆႉ မၼ်းပဵၼ်ၶွင်တွၼ်ႈၽိသဵတ်ႇ တွၼ်ႈတႃႇ ပီႈပီႈၼွင်ႉၼွင်ႉၶဝ်ၵူႈၵေႃႉၼႃႇႁႃႉ။ ဢေႃႈ ၼႂ်းပီၼူၶမ်းၼႆႉ မၼ်းမီးယူႇ ၵႂၢမ်းၸၢပ်ႈလႅပ်ႈသၢမ်ၶေႃႈၶႃႈ။ ႁဵတ်းပိူင် 12 တူဝ်သတ်းၼႆႉဢွၵ်ႇမႃး မီးၵႂၢမ်းသၢမ်ၶေႃႈဝႃႈ ၶေႃႈထူၼ်ႈၼိုင်ႈ လၢတ်ႈဝႃႈ ပိၼ်ႇၸူဝ်ႇႁႂ်ႈလီ၊ ၶေႃႈထူၼ်ႈသွင် လၢတ်ႈဝႃႈ မႄးၸူဝ်ႇႁႂ်ႈၶႅမ်ႉ၊ ၶေႃႈထူၼ်ႈသၢမ် လၢတ်ႈဝႃႈ ၵမ်ႉၸူဝ်ႇႁႂ်ႈပဵၼ်သထေး ၼႆၶႃႈ။ ဢေႃႈ လွင်ႈလီႁူႉသမ်ႉ မၼ်းပဵၼ်တူဝ်သတ်းသၢႆၶေႃးငိုၼ်း 925 ၸုပ်ႉၼမ်ႉၶမ်းၶၢဝ် 18K ၼႆၶႃႈ။ ဢေႃႈ ၼႃႇႁႃႉ။ ဢေႃႈ ဢၼ်ၼၼ်ႉ ပွင်ႇဝႃႈ ပဵၼ်သၢႆၶေႃးငိုၼ်းၵေႃႈၸႂ်ႈ သၢႆၶေႃးၶမ်းၵေႃႈၸႂ်ႈ ၼႆၶႃႈ ၼႃႇႁႃႉ။ ၵွပ်ႈပိူဝ်ႈပဵၼ်ငိုၼ်းၼႆႉ ၶိုၼ်းၵႂႃႇၸုပ်ႉၼမ်ႉၶမ်းၶၢဝ် 18K ၼႆၶႃႈ ၼႃႇႁႃႉ။ ၶမ်းၶၢဝ်ၼႆႉ မၼ်းၵႃႈလိူဝ်ၶမ်းလိူင်ၼႃႇ မိူၼ်ပီႈပီႈၼွင်ႉၼွင်ႉၶဝ်ႁူႉၼၼ်ႉၶႃႈၼေႃႈ။ ဢေႃႈ ယဝ်ႉၵေႃႈ မၢၵ်ႇတႃတူဝ်သတ်းၼႆႉ တေၽင်သႅင်ၽွႆး ၸႂ်ႉမိုဝ်းၵူႈမဵတ်ႉ ႁိုဝ်ဝႃႈ ငၢၼ်းႁႅၼ်းမိတ်ႉ ၼႆၶႃႈ။ ဢေႃႈ လႄႈၵေႃႈ ၼႂ်းၵၢၼ်လူင်းလၢႆး ၼႂ်းၵၢၼ်တီႈလွၵ်းလၢႆး ၼႂ်းၵၢၼ်လူင်းသီၵေႃႈ တေပဵၼ် ၸႂ်ႉဢႅၼ်ႇၼႃႇမႄး ၼႆၶႃႈ။ ဢေႃႈ ၼႂ်းသီဢႅၼ်ႇၼႃႇမႄးၼႆႉ ၵမ်းႁဝ်းသလႃႇသိၼ်းသႄၵေႃႈ သပ်းလႅင်းၼေႃႈ။ သၢႆၶေႃးၼႆႉ ဢဝ်တီႈယေႃႈယေႃႈမႃးၵေႃႈ ၼႃႇႁႃႉ ဢမ်ႇလွၵ်ႈဢမ်ႇလမ် ၵမ်ငၢမ်ႇပိူၼ်ႈၵေႃႈလႆႈ ၼႆၶႃႈဝႃႈၼႃႇ။ ယႃႇဝႃႈယၢင်ႇၼၼ်ႉယၢင်ႇၼႆႉ သၢႆၶေႃးတႄႉ ႁဝ်းဝႃႈဢဝ်မႃးသႂ်ႇၶိူင်ႈသၢႆၶေႃး တီႈၵႃႈႁွင်ႈၼႆႉၼႄႇ လႄႈၵေႃႈဢဝ်တူဝ်သတ်းမႃးၼႄႇ ၸွင်ႇလႆႈၶႃႈ။ ဢေႃႈ ႁဝ်းသလႃႇသိၼ်းသႄ ႁဵတ်းသူင်ႇၵႂႃႇပဵၼ်ၶျုတ်ႉၶႃႈ။ ၵူၺ်းၵႃႈ ပေႃးပီႈပီႈၼွင်ႉၼွင်ႉၵေႃႈ ဢမ်ႇၶႂ်ႈလႆႈသၢႆၶေႃးၼႆၵေႃႈ ဢဝ်သၢႆၶေႃးဢွၵ်ႇဝႆႉၼႆၵေႃႈလႆႈၶႃႈ။ ယဝ်ႉၵေႃႈ တူဝ်သတ်းႁွႆႈၵေႃႈလႆႈ။ ၵူၺ်းၵႃႈ ႁဝ်းသလႃႇသိၼ်းသႄ သူင်ႇပၼ်ၼႆႉ သူင်ႇပၼ်ပဵၼ်ၶျုတ်ႉၶႃႈ။ ဢေႃႈၶႃႈ လႆႈသႂ်ႇပဵၼ်ၶျုတ်ႉပၼ်ၼၼ်ႉလႄႈ။ ဢေႃႈ။ မိူၼ်တင်းသိုဝ်ႉသၢႆၶေႃးၶမ်းပၼ်ၸဝ်ႈၵဝ်ႇၼၼ်ႉၼႃႇၶႃႈ။ ဢေႃႈၶႃႈ။ 2,500 ၶႃႈ။ 2,500 ၶႃႈ။ ဢေႃႈၶႃႈ ၾရီးၵႃႈသူင်ႇၶႃႈ ၼႂ်းၶျူင်ႈပီမႂ်ႇၸိူဝ်းၼႆႉၼႃႇႁႃႉ ႁဝ်းသလႃႇသိၼ်းသႄ သူင်ႇၾရီးၶႃႈ။ ဢေႃႈၶႃႈ ဢေႃႈၶႃႈ မၼ်းဢၼ်ၽၢႆႇၼႂ်းလၢႆဝၼ်းၶႃႈ။ ဢေႃႈ ၵုမ်ႇပၼီႇတေပိုတ်ႇဝၼ်းထီႉ 8 ၶႃႈၼႃႇႁႃႉ ယဝ်ႉၵေႃႈ ပေႃးပိုတ်ႇဝၼ်းထီႉ 8 ၵေႃႈ ၵႃႈၸူဝ်ႈတေပတ်ႉၽဵဝ်ႈၵုမ်ႇပၼီႇ လဵပ်ႈလွႆႉ ယဝ်ႉၵေႃႈ ၵႃႈၸူဝ်ႈတေႁဵတ်းၵၢၼ်သူင်ႇလႆႈၵေႃႈ တေဢွၼ်တၢင်းဝၼ်းထီႉ တေလႆႈဝႆးဝႆးၶႃႈ။ ပိုတ်ႇဝၼ်းထီႉ 8 ၵေႃႈ မွၵ်ႈဝၼ်းထီႉ 9 ဝၼ်းထီႉ 10 ၼၼ်ႉၵေႃႈ သူင်ႇလႆႈၶႃႈ။ ဢေႃႈ 2,500 ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈ ပေႃးဝႃႈသင်ဝႃႈ ဢၼ် ႁဝ်းတေမိူဝ်းႁႃတီႈၶူးမိူင်းလီ ႁဝ်းႁူႉႁွင်ႈမၼ်းယူႇၶႃႈ ဢၼ်ဢူၼ်းငိုၼ်းႁဝ်းဢမ်ႇယၢမ်ႈပဵၼ်ၶႃႈ။ ဢေႃႈၶႃႈ မႃးႁႃတီႈၶူးမိူင်းလီၼႆႉၵေႃႈလႆႈၶႃႈ ပေႃးဝႃႈႁဝ်းသြႃႇသိၼ်ႇသႄႇၵေႃႈ ယူႇၸမ်ၶူးမိူင်းလီၼႆႉၶႃႈ။ ယူႇႁိမ်းၵၼ်ၵူၺ်း။ ယူႇႁိမ်းၵၼ်ၵူၺ်းၶႃႈ။ မႃးလႆႈ။ ဢေႃႈၶႃႈ။ ၵေႃႉၼၼ်ႉၵေႃႈ။ ဢေႃႈၶႃႈ တေႁႂ်ႈဢဝ်ၶိုၼ်ႈမႃးသူင်ႇၵႃႈၼႆႉယဝ်ႉၵေႃႈ မႃးဢဝ်ၵႃႈၼႆႉၵေႃႈလႆႈ။ ၵူၺ်းၵႃႈ လူဝ်ႇငိုၼ်းမၼ်းတၢင်းၶဝ် သြႃႇသိၼ်ႇသႄႇ ၵွပ်ႈပိူဝ်ႈႁဝ်းသြႃႇသိၼ်ႇသႄႇ ဢမ်ႇဢဝ်ၼမ်ယွတ်ႈၼၼ်ႉလႄႈ လူဝ်ႇလႆႈဢဝ်ငိုၼ်းတီႈပီႈပီႈၼွင်ႉၼွင်ႉၶဝ် လွႆးပၼ်ၶွမ်ႇပၼီႇ ႁႂ်ႈၶွမ်ႇပၼီႇသူင်ႇၶိုၼ်ႈမႃးၶႃႈ။ ဢေႃႈၶႃႈ။ ၼေႃႈၶႃႈ။ တေႃႈဝႃႈ ပေႃးဢမ်ႇဢဝ်သၢႆၶွင်ႈ ဢဝ်တူဝ်သၢပ်ႇၼႆ ယဝ်ႉၸၢင်ႈထုၵ်ႇၼႆၶႃႈ။ ၼေႃႈ မၼ်းမႃးပဵၼ်ၶျုတ်ႉၶႃႈ။ ဢေႃႈၶႃႈ။ ပေႃးႁဝ်းသြႃႇသိၼ်ႇသႄႇ ဢမ်ႇလႆႈဝႃႈ တင်ႈၸႂ်တီႈဝႃႈတေ ၵႃႉၵႃႉၶၢႆၶၢႆ တႃႇ 12 တူဝ်သတ်းၼႆႉ ႁဝ်းသြႃႇသိၼ်ႇသႄႇ ႁဵတ်းဢဝ်မႃးတွၼ်ႈပီႈပီႈၼွင်ႉၼွင်ႉၶဝ် ၼႂ်းပီမႂ်ႇၸိူဝ်းၼႆႉ တႃႇပီႈပီႈၼွင်ႉၼွင်ႉၶဝ် တႃႇတေၶႂ်ႈသိုဝ်ႉသၢႆၶေႃးၶမ်းပၼ်ၸဝ်ႈၵဝ်ႇလႄႈ ႁိုဝ်လႆႈၵႂၢမ်းပေႃးၵေႃႈ ႁိုဝ်လႆႈၶမ်းဢၼ်လီၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ။ ယဝ်ႉၵေႃႈ ဢၼ်ၵပဝ်ႇငိုၼ်းၼႆႉ ႁမ်ႉ ဢၼ်ၶိူင်ႈၼမ်ႉၵၼ် ၼင်ႇသီသင်ၶႃႈ။ ဢေႃႈ ဢၼ်ၼၼ်ႉ မၼ်းယူႇၼႂ်းတူၺ်း ပေႇတၢင်ႇႁႃႈထၢတ်ႈယဝ်ႉၶႃႈၼၼ်ႉ။ ဢၼ်ၼၼ်ႉ ထႅင်ႈတီႈတၢင်းႁၢၵ်ႈၶႃႈ။ လူင်းၵၼ်လႄႈၼေႃႈ မၼ်းၼၼ်ႉၼေႃႈ။ ဢမ်ႇလႆႈၶႃႈ ဢမ်ႇလႆႈၶႃႈ ဢၼ်ၼၼ်ႉၶႃႈ။ တူၺ်းပေႇတၢင်ႇၼႆႉ ႁဝ်းတေလႆႈႁူႉဝႃႈ ထုၵ်ႇလီၸႂ်ႉသိူဝ်ႈၶူဝ်းသီႁင် ထုၵ်ႇလီႁဵတ်းၵိၼ်ၵၢၼ်ႁင် ထုၵ်ႇလီဝၢႆႇႁူဝ်ၼွၼ်းၵႂႃႇၸူးတၢင်းလႂ် ပီလႂ်လီ လိူၼ်လႂ်ၶႅမ်ႉ ၸိူင်ႉၼႆ မၼ်းတေႁူႉၵူႈလွင်ႈၼၼ်ႉၶႃႈၼႃႇ။ ဢေႃႈၶႃႈ။ ဢေႃႈၶႃႈ။ ၵေႃႈၼင်ႇၵေႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ႁႂ်ႈယူႇလီမီးသုၵ်ႉ မႂ်ႇသုင်ပီမႂ်ႇၸွမ်းၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ၼႃႈၶႃႈ ၼႃႈႁႃႉ။ ဢဝ်လႃႈ ၵေႃႈ တေတူၺ်းထႅင်ႈမွၵ်ႈ ၵေႃႉသွင်ၵေႃႉၼႃႈ။ ႁဝ်းသြႃႇသိၼ်ႇသႄႇၵေႃႈ တေႁႂ်ႈၶူးမိူင်းလီမႃးသိုပ်ႇလၢႆးၵၢၼ် ၶူးမိူင်းလီၵႂႃႇထႅင်ႈၼေႃႈ။ ဢေႃႈၶႃႈ။ ၼၼ်ႉလႄႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ။ ဢၼ်တီႈထူဝ်းမိူဝ်ႈၵႆႈငေႃႈၼႆႉ ဢၼ်ၸိုဝ်ႈပူႇပူႇငေႃႈ။ ဢၼ်ၼၼ်ႉပႆႇၸႂ်ႈ။ ၶူးမိူင်းလီဝႃႈ ပႆႇႁၼ်သျႄးၼႆၶႃႈဝႃႈ။ ဢေႃႈ ပႆႇႁၼ်သျႄးၼႆၶႃႈ။ ဢေႃႈၶႃႈ။ ၸိုဝ်ႈလႆႈႁၼ်ၼႃႇ ၸိုဝ်ႈလႆႈႁၼ်ၼႃႇ။ ၸိုဝ်ႈလႆႈႁၼ်ၼႆဝႃႈ။ ဢေႃႈ ၸိုဝ်ႈလႆႈႁၼ်ၼေႃႈ။ ၵူၺ်း သျႄးဢမ်ႇႁၼ်ၼေႃႈ။ ဢေႃႈ ဢမ်ႇႁၼ်။ သျႄး ၼၼ်ႉပွၵ်ႈဝႃႈ ပီႈၼၢင်းႁဝ်းသျႄးၵူၺ်းၵႃႈ ဢမ်ႇလႆႈပိုတ်ႇပဵၼ်သႃထႃရၼၼႆၶႃႈ။ ဢေႃႈ သျႄးတီႈၼႃႈထၢႆႇထွတ်ႈသူတ်းၼႆႉ မၼ်းၸႂ်ႈလႆႈၼေႃႈ။ လႆႈၶႃႈ။ ဢၼ် ၶူးမိူင်းလီၶျႅၵ်ႉယဝ်ႉ ၶူးမိူင်းလီဝႃႈ ႁၼ်ၸိုဝ်ႈယူႇၼႆဝႃႈ ႁၼ်ယူႇၼႃႇ ႁၼ်ယူႇ။ ၵူၺ်းၵႃႈ သမ်ႉဢမ်ႇႁၼ်သျႄး မိူၼ်ၼင်ႇပိူၼ်ႈၼၼ်ႉၼႆၶႃႈဝႃႈၼေႃႈ။ လွၵ်းလၢႆးဢမ်ႇမိူၼ်ပိူၼ်ႈၼႆၶႃႈဝႃႈ။ ၵေႃႈပိူၼ်ႈ ဢေႃႈ သလႅင်းဝႃႈ သျႄးတီႈၼႃႈထၢႆႇထွတ်ႈသူတ်းၼႆႉ မၼ်းၸႂ်ႈလႆႈၼေႃႈ။ သျႄးတီႈပီႈၼၢင်းႁဝ်းပွင်ႇၸႂ်ၼႆႉ ၵူတ်းလၢႆႉ ၵူတ်းထုၵ်ႇၸႂ် ၵူတ်းၶဵၼ်ၶွမ်းမႅၼ်ႉ ၸိူင်ႉၼၼ်ၵူၺ်းၶႃႈယဝ်ႉ။ ၵႂႃႇတီႈသႃထႃရၼလႄႈ။ သျႄးဢၼ်ဝႃႈၼႆႉ မၼ်းလူဝ်ႇၵူတ်းသျႄးဢွၵ်ႇၵႂႃႇ သျႄးဢွၵ်ႇၵႂႃႇ ပၼ်ၽိူၼ်ႇႁဝ်းလႆႈႁၼ်ၼၼ်ႉၵၼ်ၼႃႇ။ ဢေႃႈ ဢေႃႈ ၶႃႈ ၶႃႈ ၶဝ်ႈၸႂ် ၵမ်းၼႆႉ ပၼ်ၼႆႉ လဵဝ်ၶႃႈ သျႄးမိူဝ်ႈလဵဝ်ၼႆႉၵေႃႈလႆႈၶႃႈ။ သျႄးလႄႈ။ ဢၼ်ပိူၼ်ႈၶဵၼ်ၶဝ်ႈမႃးဝႃႈ မႂ်ႇသုင်ၶႃႈ ၵူတ်းထုၵ်ႇၸႂ် ၸွမ်းၼၼ်ႉ ၵူတ်းထုၵ်ႇၸႂ် ပိူၼ်ႈႁွင်ႉၵူတ်းလၢႆႉၼႆၶႃႈဝႃႈၼႃႇ။ ယဝ်ႉၵေႃႈ ဢၼ်ၶဵၼ်ၶဝ်ႈမႃး ပိူၼ်ႈႁွင်ႉၶွမ်းမႅၼ်ႉၼႆၶႃႈဝႃႈၼႃႇ။ ဢၼ်ၵူတ်းသျႄးဝႃႈၼႆ သျႄးဢွၵ်ႇၵႂႃႇပၼ် ဢူၺ်း ၵေႃႉႁဝ်းလႆႈႁၼ်ၸွမ်းႁဝ်း။ ဢၼ်ၼႆႉ ၸႂ်ႈသျႄးဢွၵ်ႇၵႂႃႇပၼ်ၽိူၼ်ႇႁၼ်ၼေႃႈ ၼႂ်းမိူဝ်ႈလဵဝ်ၼႆႉ။ ယဝ်ႉၵေႃႈ ၵၢၼ်သျႄးမီးသွင်လွင်ႈၶႃႈ။ သျႄးႁၼ်သုၼ်ႇတူဝ်ၼႃႇ တေပဵၼ်ႁုၼ်ႇၵူၼ်းသွင်ၵေႃႉ။ ပေႃးသျႄးပဵၼ်ႁူၺ်ႇၵမ်ႇၽႃႇၼႆ ပိူၼ်ႈတေႁၼ် ၽႂ်ၶဝ်ႈမႃးၵေႃႈႁၼ် ႁဝ်းသိၼ်သႄႇၵေႃႈႁၼ် ႁဝ်းသိၼ်သႄႇၵေႃႈ တေမၵ်းမၼ်ႈဢဝ်တီႈၼၼ်ႈၼႃႇ။ ပေႃးဝႃႈသျႄးပဵၼ်သုၼ်ႇတူဝ် ပေႃးဢမ်ႇပဵၼ်ဢူၺ်းၵေႃႉၵၼ် မၼ်းၵေႃႈတူၺ်းဢမ်ႇႁၼ်ၼႃႇႁႃႉ။ ဢေႃႈ ဢေႃႈ ဢေႃႈ။ ၵမ်းၼႆႉ တွင်ႈႁၼ်ၶႃႈ သျႄးလူင်းဢဝ်ၶႃႈ။ ၶူးမိူင်းလီ ၸွႆႈသျႄးၵၼ် ၸွင်ႇႁၼ်ၼႃႇ။ တွင်ႈႁၼ်ၶႃႈၼႄႇ။ ပႆႇႁၼ်ၶႃႈ။ ပႆႇႁၼ်ၼႆၶႃႈ ပီႈၼၢင်းႁၢင်ႈလီႁဝ်း ပီႈၼၢင်းႁၢင်ႈလဝ်းႁဝ်း ပႆႇႁၼ်ၼႆၶႃႈ။ ဢေႃႈ ဢေႃႈ ပေႃးဢမ်ႇႁၼ်ၵေႃႈ ဢမ်ႇပဵၼ်သင်ၶႃႈ၊ ပၼ်ၼႆၵေႃႈ ယိၼ်းလီယိၼ်းၸူမ်းၶႃႈ။ ဢဝ်ဝႆႉႁၼ်ၼႃႇ ပီႈပီႈၼွင်ႉၼွင်ႉၶဝ်ၵေႃႈ လႆႈတီႈထူဝ်းၶဝ်ႈမႃး ၸၢၼ်ႈလႆႈၵူတ်းလၢႆႉ ၵူတ်းသျႄးၼႆၵေႃႈ ထူဝ်းၶဝ်ႈမႃးလႆႈၶႃႈၼေႃႈ။ ၼႃႇႁႃႉ။ ထူဝ်းၶဝ်ႈမႃးလႆႈၶႃႈၼေႃႈ ပီႈပီႈၼွင်ႉၼွင်ႉၶဝ်ၶႃႈ။ ပေႃးၵူတ်းလၢႆႉၵူတ်းသျႄးၵေႃႈ ထူဝ်းၶဝ်ႈမႃးထၢမ် ဝၼ်းလိူၼ်ပီၵိူတ်ႇ ၶၢဝ်းယၢမ်းၵိူတ်ႇၶႃႈၼႆႉ ၵိူတ်ႇပီတူဝ်သတ်းသင် လိူၼ်တူဝ်သတ်းသင် ဝၼ်းတူဝ်သတ်းသင် ယၢမ်းတူဝ်သတ်းသင်ၼႃႇႁႃႉ ထုၵ်ႇလႆႈသွင်ႇတူဝ်သတ်းသင် တေၵဵပ်းငိုၼ်းၶမ်းယူႇၼႃႇႁႃႉ တေပဵၼ်သထေး ထုၵ်ႇလႆႈသွင်ႇတူဝ်သတ်းသင် ပဵၼ်ၽီႁၵ်ႉၵူၼ်းႁူမ် ၵူၼ်းမဵတ်ႉတႃႇ ၽီမဵတ်ႉတႃႇ ၵူၼ်းမဵတ်ႉတႃႇၼႃႇ လွတ်ႈၽေးလွတ်ႈလၢၼ်ႇ ၸိူဝ်းၼႆႉ ထုၵ်ႇၸႂ်ႉတူဝ်သတ်းသင်ၼႆ ထူဝ်းၶဝ်ႈမႃးထၢမ်လႆႈၶႃႈၼေႃႈ။ ပဵၼ်ၵူၼ်းထၢတ်ႈသင် ၸိူဝ်းၼႆႉၼေႃႈ တေလႆႈႁူႉဝႆႉၼႃႇ။ ပေႃးႁဝ်းသလႃႇသိၼ်သႄႇလၢတ်ႈဝႃႈ မိူဝ်ႈၼႆႉၼႃႇ တူဝ်သတ်းၼႆႉ တူဝ်သတ်းၼႆႉ တေလႆႈဝႆႉသတိၼႃႇ တေလႆႈႁူႉဝႃႈ ၸွင်ႇပႃးႁဝ်းၼႆ ၼၼ်ႉၼႃႇ ၼႃႇႁႃႉ။ ဢဝ်လႃႈ ပေႃးဢမ်ႇမီးၽႂ်ထူဝ်းၶဝ်ႈမႃးၵေႃႈ သလႃႇသိၼ်သႄႇတေ ႁႂ်ႈၶူးမိူင်းလီမႃးသိုပ်ႇလၢႆးၵၢၼ်ၵႂႃႇထႅင်ႈၶႃႈၼေႃႈ။ သလႃႇသိၼ်သႄႇတေယၢင်ႈလၢႆးၵၢၼ်ဢၼ်တူၺ်းပေႇတၢင်ႇၼႆႉ ၵႂႃႇၸူဝ်ႈၶၢဝ်းၼေႃႈ ၼႃႇႁႃႉ။ ဢဝ်လႃႈႁႃႉ မႂ်ႇသုင်ၶႃႈ။ ၶႃႈ။ ဢေႃႈ ၶႃႈ ၸိုဝ်ႈသင်ၶႃႈ။ ၸိုဝ်ႈသိင်ႇဢွင်ႇၼႆဢေႃႈ။ ၼႂ်းၾဵတ်ႉၶဵၼ်ၸိုဝ်ႈသင်ၶႃႈ။ ၼွင်ႉဢွၼ်ႇၵူၼ်းလိူမ်ၶႃႈ။ ၼွင်ႉဢွၼ်ႇၵူၼ်းလိူမ် ဢေႃႈၶႃႈ ဢေႃႈၶႃႈ ဢူဝ်ႇၶေႇ။ ဝၼ်းလိူၼ်ပီၵိူတ်ႇၸွင်ႇတွင်းၶႃႈ။ ပီၵိူတ်ႇတႄႉဢမ်ႇတွင်းၶႃႈ တွင်းလိူၼ်ၵိူတ်ႇပဵၼ်လိူၼ်ႁႃႈဢေႃႈ။ တႄႇဝႃႈ ဢသၢၵ်ႈလႆႈ 22 ၼႆၶႃႈ။ 22 ၶႃႈ။ ဢေႃႈ ဢသၢၵ်ႈလႆႈ 22 လိူၼ်တႄႉပဵၼ်လိူၼ်ႁႃႈ တႄႇဝႃႈပီသင်တႄႉၵေႃႈ ဢမ်ႇႁူႉ ၶႂ်ႈထၢမ်ဝႃႈ ၵိူတ်ႇပီသင်ၼႆဢေႃႈ။ ဢူဝ်ႇၶေႇ မႃး 22 ၵေႃႈ 22 ႁဝ်းၼပ်ႉတူၺ်းၵၼ် ၼပ်ႉပေႇတၢင်ႇႁဝ်းတူၺ်းၵၼ်။ ဢသၢၵ်ႈလႆႈ 22 ၼေႃႈ။ ဢူဝ်ႇၶေႇ လိူၼ်သင်ၶႃႈ။ လိူၼ်ႁႃႈၶႃႈ။ လိူၼ်ႁႃႈတႆးၶႃႈ။ ဢေႃႈ လိူၼ်ႁႃႈတႆးၶႃႈ။ မႂ်ႇလၢႆၶမ်ႈ လွင်ႈလၢႆၶမ်ႈ ၸွင်ႇတွင်း။ ပဵၼ်လွင်ႈဢေႃႈ ပဵၼ်ဝႃႈတွင်းလၢႆၶမ်ႈ။ ဢူဝ်ႇၶေႇ ဢၼ်ထူဝ်းမႃးတႃႇလဵဝ်ၼႆႉ ၶႂ်ႈႁူႉဝႃႈပီသင်ၼႆၶႃႈႁိုဝ်လႃႇ။ ဢေႃႈ ၸႂ်ႈ။ ဢူဝ်ႇၶေႇ ပေႃးဢသၢၵ်ႈလႆႈ 22 ၼႃႇႁႃႉ ၵိူတ်ႇပီသိူဝ်ၶႃႈ။ ဢေႃႈၶႃႈ။ ၼႃႇႁႃႉ တေပဵၼ် 2541 ၶႃႈ။ ဢေႃႈၶႃႈ ၸဝ်ႈၶႃႈ ၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ သုင်ၶႃႈ။ ဢဝ် ပီႈပီႈၼွင်ႉၼွင်ႉ ၵေႃႉလႂ်တေထူဝ်းၶဝ်ႈမႃးထၢမ်လွင်ႈ ႁဝ်းၵိူတ်ႇပီသင် လိူၼ်သင် ဝၼ်းသင် ယၢမ်းသင် ယဝ်ႉၵေႃႈ မၼ်းပဵၼ်တူဝ်သတ်းသင် သဵင်ႈၵႃႈ တေၸႂ်ႉပႃး ဢၼ်တႃႇတေႁႂ်ႈမၼ်းပေႃးၵၢမ်ႇလီၼႂ်းပီ 2020 ၼႆႉ သဵင်ႈၵႃႈ တႃႇတေႁႂ်ႈၵဵပ်းငိုၼ်းၶမ်းယူႇၼႆ ႁဝ်းထုၵ်ႇလီၸႂ်ႉတူဝ်သတ်းသင်ၼႆၵေႃႈ ထူဝ်းၶဝ်ႈမႃးထၢမ်လႆႈၶႃႈၼေႃႈ။ ၼႃႇႁႃႉ ထူဝ်းၶဝ်ႈမႃးတီႈမၢႆၾူၼ်း သလႃႇၶူးမိူင်းလီၶႃႈ 0887896916 ၶႃႈၼေႃႈ။ ၼႃႇႁႃႉ ဢဝ်လႃႈ ဢဝ်လႃႈ တူၺ်းၶၢဝ်းယၢမ်းၵေႃႈ မိူၼ်တေတဵမ်ထူၼ်ႈ တွၼ်ႈတႃႇႁဝ်းသလႃႇသိၼ်သႄႇတႄႉၶႃႈၼႃႇ။ ယွၼ်းၽိတ်ႈမွၵ်ႇၶူးမိူင်းလီ ၶဝ်ႈမႃးၼႂ်းလၢႆးၵၢၼ် သိုပ်ႇလၢႆးၵၢၼ်သလႃႇၶူးမိူင်းလီသေၵမ်းၶႃႈၼေႃႈ။ ႁဝ်းသိၼ်သႄႇတေၵျွၵ်ႉဢွၵ်ႇၵႂႃႇၶႃႈ။ မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉၶဝ်ၶႃႈ။ မိူဝ်ႈၽုၵ်ႈၶၢဝ်းယၢမ်း 7 မူင်း 19 မိၼိတ်ႉ ၵၢင်ၶိုၼ်း ၸိူင်ႉၼႆ မႃးထူပ်းၺႃးၵၼ်လႆႈထႅင်ႈၶႃႈၼေႃႈ။ ထူပ်းၺႃးၵၼ်တင်းႁဝ်း သလႃႇသိၼ်သႄႇ လႄႈတင်းသလႃႇၶူးမိူင်းလီ ၼႂ်းလၢႆးၵၢၼ်သိၼ်သႄႇၼႆႉ လႆႈၸွမ်းၵၼ်ၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ ၼႃႇႁႃႉ။ ၽိတ်ႈမွၵ်ႇၶူးမိူင်းလီၶႃႈ။ မႂ်ႇသုင်ၶႃႈ။ ဢေႃႈ။ ဢၼ်ထူဝ်းႁႃသြႃႇၸိၼ်းသေၶႃႈယဝ်ႉ။ သြႃႇၸိၼ်းသေ ဢွၵ်ႇၵႂႃႇၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉတႄႉ လႆႈလွင်ႈတၢင်းႁူႉၼမ်တႄႉတႄႉၶႃႈၼေႃႈ။ လႆႈ လႆႈၵျေႃႇလႆႈပျေႃႇၸွမ်းၵၼ် လႆႈမူၼ်ႈမူၼ်ႈသိူဝ်းသိူဝ်းၸွမ်းၵၼ်ၼေႃႈ။ မၢင်ၵေႃႉၵေႃႈ တွင်းလိူၼ်လၢႆလၢႆ သမ်ႉတွင်းပီ၊ မၢင်ၵေႃႉၵေႃႈ တွင်းပီ သမ်ႉတွင်းလိူၼ်ၼႆၼႃႇ။ ပေႃးဝႃႈ မိူင်းႁဝ်းၼၼ်ႉ မၼ်းၵေႃႈလႆႈယိၼ်းဝႃႈ ႁဝ်းၶႃႈ ပေႃႈမႄႈႁဝ်းႁဵတ်းဝႆႉ တႅမ်ႈဝႆႉယူႇ ၽိူဝ်ႇႁဝ်းၵေႃႉယႂ်ႇမႃး ႁဝ်းသမ်ႉလႆႈၶၢႆႉၶႃႈၼႃႇ၊ ပိူၼ်ႈသမ်ႉၸႂ်ႉႁဝ်းၶၢႆႉ ႁဝ်းသမ်ႉၵႂႃႇထႅင်ႈတီႈႁိုဝ် ဢဝ်ႁၢႆပႅတ်ႈႁႃႉ ၼႆၵေႃႈမီးၼႃႇ။ ၵေႃႈမိူင်းႁဝ်းၼၼ်ႉ ၵႆႉလႆႈၶၢႆႉၼႃႇ၊ ၵႆႉလႆႈၶၢႆႉၼႃႇ။ ပေႃးဝႃႈ မိူဝ်ႈလဵဝ်ၼႆႉတႄႉ ငၢႆႈၼႃႇ ၼႃႇ၊ မိူဝ်ႈလဵဝ်တႄႉ ငၢႆႈၼႃႇ။ ပေႃးႁူႉၼႆၵေႃႈ ပေႃးၶိုၼ်းမႃးထၢမ်တီႈသြႃႇၸိၼ်းသႄႇ ပေႃးႁူႉၼႆ တႅမ်ႈဝႆႉလီလီ ႁႄႉၵေႃႈ ၶိုပ်ႈၶႅင်ဝႆႉ။ ပေႃးၶိုပ်ႈၶႅင်ဝႆႉၼႆ မၼ်းႁၢႆလႆႈၶႃႈ ၼႃႇ။ တႃႇတေဢဝ်ၵႂႃႇဢဝ်ပႆၵေႃႈ မၼ်းႁၢႆ မၼ်းၸပ်းတူဝ်ႁဝ်း ယဝ်ႉၵေႃႈ ၽူၼ်ၵေႃႈဢမ်ႇယမ်း ၼမ်ႉၵေႃႈဢမ်ႇယမ်း။ ပေႃးႁူႉၼႆ ႁဝ်းတႅမ်ႈၶႅမ်ႉၶႅမ်ႉ ၵႂႃႇၶိုပ်ႈၶႅင်ဝႆႉ ၼၼ်ႉၵေႃႈ တူၺ်းလႆႈတႃႇသေႇ။ ႁဝ်းမိူဝ်းမိူင်းတႆးၵေႃႈ ႁဝ်းမိူဝ်းၸွမ်း ဢမ်ႇႁၢႆဢႃႉ၊ ၵဝ်ႇၵေႃႈဢမ်ႇၵဝ်ႇ ႁၢႆၵေႃႈဢမ်ႇႁၢႆ ၼႃႇ။ မၼ်းၸႂ်ႉလႆႈၶႅမ်ႉၼႃႇၶႃႈ။ တေႃႈလဵဝ်ၼႆႉ မၼ်းမိူၼ်ၵူႈပွၵ်ႈ၊ ၵူႈပွၵ်ႈၼႆႉ တႅမ်ႈႁႂ်ႈၼႂ်းၸေႈသႃ ၵေႃႈ ပွင်ႇၵဝ်ႇမႃးႁွမ်လႄႈ တႅမ်ႈႁႂ်ႈၼႂ်းၸေႈ ဢၼ်ပိူၼ်ႈႁဵတ်းသႃႇဢုၵ်ႉၼၼ်ႉ ပေႃးႁိုင်မႃးၵေႃႈ ႁွမ်လႄႈ ၼႆၼေႃႈ။ မၢင်ပွၵ်ႈၵေႃႈ တႅမ်ႈႁႂ်ႈဝႂ်ထၢၼ် ထၢမ်မွတ်ႇထူဝ်း ၼၼ်ႉၵေႃႈ ဢၢၼ်ႇလႄႈ ၼႆ မၼ်းမိူၼ်တေႃႈလဵဝ်၊ တေႃႈလဵဝ်ၼႆႉ ၶိုတ်းၵၢပ်ႈၶိုတ်းပၢၼ်ၼႃႇၶႃႈ။ ၵမ်းၼႆႉ တေမႃးသိုပ်ႇတူၺ်း မၢႆၸၢၵ်ႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ဢၼ်ၶႂ်ႈတူၺ်း ၶမ်ႈဝႃးၵေႃႈမီးယူႇ ၵူၼ်းထၢမ်လၢႆၵေႃႉ။ ၵူၺ်းၵႃႈ ပေႃးတေထၢမ်ၵေႃႈ ႁႂ်ႈၵူတ်းသျႄးဢွၼ်တၢင်းၶႃႈၼေႃႈ၊ ႁႂ်ႈၵူတ်းသျႄးဢွၼ်တၢင်း။ ပေႃးၵူတ်းသျႄး ၸင်ႇၵွႆႈထၢမ်ၶဝ်ႈမႃး။ ထၢမ်ဝႃႈ မၢႆၸၢၵ်ႈလၢတ်ႈၶႃႈ ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸွင်ႇမီးပိၺ်ႇၺႃႇ ၸွင်ႇမီးမဵတ်ႉတႃႇ ၸိူဝ်းၼႆႉ မၼ်းၵေႃႈ ဢထိပ်ႉပႄႇမၼ်းမိူၼ်ၵၼ်ၶႃႈ ၼႃႇ။ မၼ်းလူဝ်ႇလႆႈထၢမ်တူၺ်းသလႃႇ။ ပေႃးႁဝ်းၶႃႈၸႂ်ႉ ၼႃႇ ႁဝ်းၶႃႈၸႂ်ႉ ႁဝ်းလူဝ်ႇလႆႈႁူႉတီႈပွင်ႇမၼ်း။ ပေႃးႁဝ်းၶႃႈလူဝ်ႇလၢတ်ႈလူဝ်ႇဢုပ်ႇ ၼႃႇ ပေႃးႁဝ်းၶႃႈလူဝ်ႇလၢတ်ႈလူဝ်ႇဢုပ်ႇ လူဝ်ႇႁႂ်ႈမီးမဵတ်ႉတႃႇ ႁဝ်းသမ်ႉၵႂႃႇၸႂ်ႉၽၢႆႇႁဵတ်းၵၢၼ်ၵျၢမ်း ပေႃးၼႆ မၼ်းပဵၼ် မိူၼ်ၸိူင်ႉပိူၼ်ႈဝႃႈ ႁုင်ၽၵ်းဢမ်ႇသႂ်ႇၵိူဝ်ၼႆၶႃႈ။ ႁုင်ၽၵ်းဢမ်ႇသႂ်ႇၵိူဝ်။ ပေႃးႁုင်ၽၵ်းဢမ်ႇသႂ်ႇၵိူဝ်ၼႆ ပေႃးမႃးသူတ်ႉတူၺ်းၼႆ ပဵၼ်ႁိုဝ် ၵူၼ်းၵိၼ်တေဝႃႈ ၸၢင်လိူတ်ႈၵိူတ်ႇ ၼၼ်ႉၼႃႇၼေႃႈ၊ ၸၢင်လိူတ်ႈၵိူတ်ႇ ဢမ်ႇဝၢၼ်သင်ၼႆ။ ၼၼ်ႉၼႃႇ ပေႃးႁဝ်းၸႂ်ႉမၢႆၽူင်း မၢႆၸၢၵ်ႈလၢတ်ႈ ပေႃးမၼ်းမႅၼ်ႈၸွမ်းၼႃႈၵၢၼ်ႁဝ်း မၼ်းတေၸွႆႈႁဝ်း မၼ်းတေပၼ်ဢၵျူဝ်းႁဝ်း ၽၢႆႇမဵတ်ႉတႃႇ ၽၢႆႇလၢတ်ႈၽၢႆႇၸႃ ၼႃႇ။ ပေႃးႁဝ်းပဵၼ်ၽၢႆႇလူဝ်ႇဢုပ်ႇလူဝ်ႇလၢတ်ႈၵေႃႈ ၽၢႆႇဢၼ်ႁဝ်းလူဝ်ႇၵပ်းသိုပ်ႇပိူၼ်ႈ ၽၢႆႇဢၼ်ႁဝ်းလူဝ်ႇဢုပ်ႇပိူၼ်ႈၼႆၵေႃႈ လူဝ်ႇလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ်ၼႆ မီးသလႃႇၵေႃႈႁူႉၼႃႇ။ ႁဝ်းႁဵတ်းၵေႃႇသၢင်ႈ ႁဵတ်းလၵ်းသမ်ႇမႃး လူဝ်ႇမီးႁႅင်းတူဝ်ႁႅင်းၶိင်း သမ်ႉလူဝ်ႇလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ်ၼႆၵေႃႈ မီးသလႃႇၵေႃႈႁူႉၼေႃႈ။ ႁဝ်းၶႃႈလူဝ်ႇၵႃႉလူဝ်ႇၶၢႆ ႁႂ်ႈၵႃႉၶၢႆလီ တၢင်းၵႃႉတၢင်းၶၢႆႁဝ်း ႁႂ်ႈၶၢႆလီၵူႈဝၼ်းၵူႈဝၼ်း ဢၼ်ၼႆႉၵေႃႈ မီးသလႃႇၵေႃႈႁူႉ။ ၸင်ႇဝႃႈ မၢႆၸၢၵ်ႈလၢတ်ႈၼႆႉ ပေႃးဝႃႈႁဝ်းၸႂ်ႉႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်း ဢၼ်ၼၼ်ႉၼႃႇ မၼ်းႁၼ်ဢၵျူဝ်းမၼ်း။ ႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်းၼႆၵေႃႈလႆႈ၊ ႁႂ်ႈမႅၼ်ႈၸွမ်းဝၼ်းၵိူတ်ႇႁဝ်းၼႆၵေႃႈလႆႈ၊ ႁႂ်ႈပဵၼ်ဝၼ်းထွၵ်ႈႁဝ်းၼႆၵေႃႈလႆႈ၊ မီးၵႃႈသလႃႇ ဢၼ်တေႁူႉၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် မိူဝ်ႈလဵဝ်ၼႆႉ မၼ်းတိုၼ်းဝႄႈဢမ်ႇလွတ်ႈဢႃႈဝႃႈ ဢၼ်မၢႆၸၢၵ်ႈလၢတ်ႈၼႆႉ ၵူၼ်းၵူႈၵေႃႉ ၼိုင်ႈၵေႃႉၼႆႉ ၼိုင်ႈဢၼ် သွင်ဢၼ် ၼိုင်ႈဢၼ် သွင်ဢၼ်ၵေႃႈ မီးၸပ်းတူဝ်ဝႆႉၵူႈၵေႃႉ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ်ထၢမ်တူၺ်း သင်ဝႃႈလီ မႅၼ်ႈၸွမ်းၼႃႈၵၢၼ်ၼႆၵေႃႈ ၸႂ်ႉၵႂႃႇ၊ ပေႃးဝႃႈဢမ်ႇမႅၼ်ႈၼႆၵေႃႈ ႁဝ်းၵေႃႈလႅၵ်ႈႁေၼႃႇ၊ လႅၵ်ႈႁေ မၼ်းၵေႃႈဢမ်ႇယၢပ်ႇသင်ၶႃႈ။ ၶႂ်ႈႁူႉတီႈသျႄးမၼ်းယူႇ ၵူၺ်းၵႃႈဢမ်ႇမေႃ။ ဢမ်ႇပဵၼ်သင်ၶႃႈ၊ ပေႃးႁဝ်းၶႂ်ႈမေႃ တိုၼ်းမေႃၶႃႈ။ မိူဝ်ႈၵူႈပွၵ်ႈ ၶႃႈၵေႃႈမေႃ၊ ၶႃႈၵေႃႈထၢမ်၊ ၽႂ်ယူႇၸမ်ၶႃႈ ၶႃႈၵေႃႈထၢမ်တႄႉၶႃႈ ၼႃႇ။ ပေႃးႁဝ်းထၢမ်ၵေႃႉ ထၢမ်ၵေႃႉၼႆ ပိူၼ်ႈမၢင်ၵေႃႉၼႆႉ ၶဝ်ၸႂ်လီၶႃႈ၊ ၶဝ်ၸႂ်လီ၊ ၶဝ်ၶိုၼ်းသွၼ်ပၼ်ႁဝ်း၊ ပိူၼ်ႈတဵၵ်းၵၼ်ၼႆဢေႃႈ ပိူၼ်ႈတဵၵ်းၵၼ်ၼႆဢေႃႈၼႆ ၶဝ်သွၼ်ပၼ်ႁဝ်း ပွၵ်ႈၼႆႉ ႁဝ်းတွင်းဝႆႉဝႃႈ မၼ်းတွင်းငၢႆႈၼႃႇ၊ ပေႃးဝႃႈမၼ်းပဵၼ်ဢၼ်ႁဝ်းလူဝ်ႇလဵၼ်ႈၵူႈဝၼ်းၶႃႈၼႃႇ တွင်းငၢႆႈ။ ႁဝ်းလူဝ်ႇမီးၵူၼ်းၸႂ်လီ ပဵၼ်သြႃႇႁဝ်း သွၼ်ပၼ်ႁဝ်းၵူၺ်းၼႃႇ။ ၶႂ်ႈႁူႉယူႇ ၶႂ်ႈမေႃၵူၺ်းၵႃႈ ၵူတ်းတီႈလႂ်ဢမ်ႇႁူႉၼႆၼေႃႈ။ ၽႂ်ၵေႃႈဢမ်ႇလုၵ်ႉမိူင်းမေႃမႃးသေၵေႃႉၶႃႈၼေႃႈ ပိၺ်ႇၺႃႇၼႆႉ။ ႁဝ်းၶႃႈ ၽႂ်ယူႇၸမ်ႁဝ်းၵေႃႈ ထၢမ်တိၵ်းတိၵ်း ယႃႇပေဢၢၼ်းၼႃႇၶဝ်။ ဢၢၼ်းၼႃႇ ဢမ်ႇၶျၢမ်းသႃႇၼႆ ၵႂၢမ်းတႆးႁဝ်းပိူၼ်ႈဝႃႈၼၼ်ၼႃႇ။ ပေႃးႁဝ်းဢၢၼ်းၼႃႇၶဝ် ႁဝ်းၵေႃႈဢမ်ႇလႆႈပိၺ်ႇၺႃႇ။ ႁဝ်းဢမ်ႇလူဝ်ႇဢၢၼ်းၼႃႇ ႁဝ်းလူဝ်ႇထၢမ်။ ၵေႃႈဝႃႈ ပိၺ်ႇၺႃႇၼႆႉ ပေႃးႁဝ်းဢမ်ႇထၢမ်ၵေႃႈ ဢမ်ႇလႆႈၶႃႈ။ ပိူၼ်ႈႁႂ်ႈသျႄးဝႃႈၼၼ်ၼႆၼႃႇ ဢဝ်ထူဝ်းရသပ်းႁဝ်းၼႆႉ ၽုၺ်ႇမႃးႁႂ်ႈၵေႃႈ ထၢမ်မၼ်း၊ မၼ်းၵေႃႈတေဢဝ်မိုဝ်းႁဝ်းၸီႉႁႂ်ႈၼႆ ၵူတ်းတီႈၼႆႈလႄႈ ၵူတ်းတီႈၼႆႈ ၵူတ်းတီႈၼႆႈၼႆ ၸီႉသွင်သၢမ်တီႈၵေႃႈ ႁူႉၵမ်းလဵဝ်။ ပွၵ်ႈတေမႃး ႁဝ်းႁူႉၵမ်းလဵဝ်ၼႃႇ။ ပေႃးမၼ်းၵူတ်းၼႆ ႁဝ်းၵေႃႈပႂ်ႉၶျွင်းတူၺ်း တီႈပၢႆၼိဝ်ႉမိုဝ်းမၼ်းၼႃႇ ၼႃႇ။ ပေႃးၵူတ်းၼႆၵေႃႈ ႁဝ်းပႂ်ႉတႃ ႁဝ်းပႂ်ႉၶျွင်းတီႈႁူဝ်ၼိဝ်ႉမိုဝ်းမၼ်းၼႃႇ။ မၼ်းဝႃႈၵူတ်းတူဝ်လႂ်တူဝ်လႂ်ၼႆၼေႃႈ၊ ၵူတ်းတူဝ်လႂ်တူဝ်လႂ်ႁေလႄႈ မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းလၵ်ႉၶျွင်းတူၺ်းၼႃႇ။ ပေႃးႁဝ်းၶႃႈ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈၵႂႃႇသွၼ်ၶွမ်ႇပိဝ်ႇတႃႇၼႆႉ ၶႂ်ႈမေႃၼႃႇ၊ ၶႂ်ႈမေႃဝႃႈ ၶႂ်ႈမေႃ ၵႂႃႇသိုဝ်ႉၶွမ်ႇပိဝ်ႇတႃႇမႃးၼင်ႈႁဵတ်းတူၺ်း၊ မၼ်းမေႃလဵၼ်ႈၼႆႉ မၼ်းၸၢင်ႈႁႅင်းတႄႉၶႃႈ။ ၵူတ်းထိၵေႃႈ ဢမ်ႇႁူႉဝႃႈတေၽိတ်းတေထုၵ်ႇ။ ဢလူဝ်း ၶႂ်ႈမေႃၸႂ် ပေႃးတဵၼ်ႈတိုၵ်းတၵ်းတိုၵ်းတၵ်းၶႃႈ။ ၵမ်းၼႆႉၵေႃႈ ႁွင်ႉသြႃႇမႃးသွၼ်။ တႃႁဝ်းၶႃႈၼႆႉ တူၺ်းတီႈမိုဝ်းၼၼ်ႉၶႃႈ။ မိုဝ်းမၼ်းၼဵၵ်းဢၼ်လႂ် မိုဝ်းၼဵၵ်းဢၼ်လႂ် ႁဝ်းပႂ်ႉတူၺ်းႁူဝ်မႄႈမိုဝ်းမၼ်းၼႃႇ။ ၵမ်းၼႆႉ ပေႃးယိပ်းမၢဝ်ႉၼႆၵေႃႈ လိူၼ်ႈၵၢင်လႂ် ၵႂႃႇၸီႉႁႃဢၼ်လႂ် ႁဝ်းၵေႃႈတူၺ်းၸွမ်းဢၼ်ၼၼ်ႉၶႃႈ။ တေႃႇထိုင်ႁဝ်းပေႃးမေႃလီလီငၢမ်းငၢမ်းၼႆႉ ၶွမ်ႇပိဝ်ႇတႃႇၼႆႉ ၵူႈပွၵ်ႈၼႆႉ ၶႂ်ႈမေႃၼႃႇ ၼႃႇ။ ပေႃးႁဝ်းမေႃၼႆၵေႃႈ မၼ်းၵေႃႈဢမ်ႇယၢပ်ႇၵႃႈ ၼႃႇ။ ႁဝ်းမေႃၼႆ ႁဝ်းၵေႃႈၽိုၵ်းလဵၼ်ႈ ၽိုၵ်းလဵၼ်ႈ၊ ပေႃးႁဝ်းလဵၼ်ႈလၢႆလၢႆပွၵ်ႈ ႁဝ်းၵေႃႈတွင်းဢဝ်ၶႃႈ။ မၼ်းၵေႃႈမိူၼ်ၼၼ်ၶႃႈ။ ၵမ်းၼႆႉ ပိူၼ်ႈႁႂ်ႈႁဵတ်းၽူင်းပၼ်ႁဝ်း ၶႃႈတေႃႈၶႃႈ။ ၵူႈပွၵ်ႈၼႆႉ ၽူင်းၼႆႉ ၵူႈပွၵ်ႈၼႆႉ ၽူင်းၼႆႉ မၼ်းမီးၶႃႈ။ မိူဝ်ႈၵူႈပွၵ်ႈၼႃႇ မၼ်းမီးၶွမ်ႇပိဝ်ႇတႃႇ မီးလဵဝ်ၶႃႈ။ ႁဝ်းၶႃႈလႆႈလဵၼ်ႈ လၢတ်ႈတေႃႇၵၼ်ၵေႃႈ လၢတ်ႈၼႂ်းၶွမ်ႇပိဝ်ႇတႃႇၼႆႉၶႃႈ။ တႅမ်ႈႁႂ်ႈၵေႃႈ လၢတ်ႈတေႃႇၵၼ်။ ၽူင်းၼႆႉမီး ၽူင်းၼႆႉ တိုၵ်ႉပေႃႇမႃးၵႃႈၶႃႈၼႃႇၼေႃႈ။ ပေႃးတေႃႈလဵဝ်ၼႆႉ ပေႃးၽႂ်ပႆႇမေႃၼႆၵေႃႈ ထၢမ်တိၵ်းတိၵ်းၶႃႈ။ ပေႃးထၢမ်တိၵ်းတိၵ်းၵေႃႈ ယင်းတိုၼ်းမေႃၶႃႈ။ မီး ဢၼ်ၼႆႉ ႁၢင်ႈမိူဝ်ႈၵႆႈ ႁၢင်ႈသျႄးပၼ်ႁဝ်းၼေႃႈ ၵေႃႈၼႆၼေႃႈ။ သမ်ႉၶိုၼ်းဢဝ်လႃႈ ၵမ်းၼႆႉ ၵူတ်းသျႄးထႅင်ႈၵမ်းၵၼ်ၼႃႇ။ ၵူတ်းသျႄးထႅင်ႈၵမ်း မၼ်းတိုၼ်းႁၼ်ဢဝ်ၶႃႈ။ ဢၼ်ထၢမ်ၶဝ်ႈမႃး မိူဝ်ႈလဵဝ်ၼႆႉၶႃႈၼေႃႈ ၵူတ်းသျႄးထႅင်ႈၵမ်းၶႃႈ။ ဢေႃႈၶႃႈ ပေႃးၶႂ်ႈႁူႉဝႃႈ ၵူၼ်းဝၼ်းတိတ်ႉ ၸႂ်ႉဝိူဝ်းသင် တေမႅၼ်ႈႁဝ်း ယဝ်ႉၵေႃႈ ၼႃႈၵၢၼ်ႁဝ်း ႁဵတ်းၸိူင်ႉၼႆ ဢၼ်လႂ် ၸႂ်ႉဝိူဝ်းၸိူင်ႉႁိုဝ် တေမႅၼ်ႈၼႆၵေႃႈ ထၢမ်လႆႈဢေႃႈ။ ၵူၺ်းၵႃႈ ၶေႃႈထီႉၼိုင်ႈၼႆႉ တွင်ႈႁဵတ်းၶေႃႈထီႉၼိုင်ႈၵွၼ်ႇၼႃႇ။ ၵူတ်းသျႄးဢွၼ်တၢင်း ပေႃးၵူတ်းသျႄးၵေႃႈ ထၢမ်ၶဝ်ႈမႃး ၼိုင်ႈၵေႃႉၼိုင်ႈၶေႃႈၼႃႇ၊ ထၢမ်လႆႈ ၼိုင်ႈၵေႃႉၼိုင်ႈၶေႃႈ။ ၵေႃႉၼိုင်ႈတေထၢမ်ဝႃႈ ၶႃႈႁဵတ်း ၶႃႈၵႃႉၶၢႆ လၵ်းလိင်း ၽူႈသျႄးၼႃႇ ၽႂ်ၶဝ်ႈၵႂႃႇ မၼ်းမီးလၵ်းလိင်းၼႆႉ ၶဵၼ်ဢဝ်ၵႂႃႇ ပေႃးဝႃႈပိူၼ်ႈသျႄးၼႆ တေၶဵၼ်ၽူႈသျႄးတၢင်းၼိူဝ်ၼႃႇ။ ၸႂ်ႈ ၶဵၼ်ၽူႈသျႄးတၢင်းၼိူဝ် သျႄးမီးတၢင်းၼိူဝ်တၢင်းတႂ်ႈ လၵ်းလိင်း လၵ်းလႅတ်းဢၼ်ၼၼ်ႉ။ ပေႃႈမႄႈပီႈၼွင်ႉၶဝ် တေသျႄး ယဝ်ႉၵေႃႈ ထၢမ်ၼိုင်ႈၵေႃႉလႆႈၼိုင်ႈၶေႃႈ။ ပေႃးသူၸဝ်ႈထၢမ် 10 ၵေႃႉၼႃႇ သူၸဝ်ႈၵေႃႈ ၶိုၼ်းၵႂႃႇတူၺ်း ၵေႃႉၼၼ်ႉထၢမ်မဵဝ်းၼႆႉ ၵေႃႉၼႆႉထၢမ်မဵဝ်းၼႆႉ ၼႂ်း 10 ၵေႃႉၵေႃႈ ၸႂ်ႈမူတ်းယဝ်ႉၼႃႇ။ ၼိုင်ႈၵေႃႉၼႆႉ ပၼ်ထၢမ်ၼိုင်ႈၶေႃႈ။ ၵေႃႉတေထၢမ်ဝႃႈ ၶႃႈၵိူတ်ႇဝၼ်းတိတ်ႉ ၶႃႈတေၸႂ်ႉမၢႆၽူင်းဢီႈသင် မႅၼ်ႈတင်းဝၼ်းၵိူတ်ႇၶႃႈ ၵေႃႉထၢမ်ၸိူင်ႉၼႆ။ ၵေႃႉသမ်ႉထၢမ်ဝႃႈ ၶႃႈၼႆႉပဵၼ်ၽၼၵ်ႉငၢၼ်းတွၼ်ႈႁပ်ႉ တေလႆႈၸႂ်ႉမၢႆၸၢၵ်ႈလၢတ်ႈၸိူင်ႉႁိုဝ် ၼႆႉပဵၼ်ထႅင်ႈၶေႃႈ။ ၵေႃႉသမ်ႉ ၶႃႈႁဵတ်းၵေႃႇသၢင်ႈ လူဝ်ႇတွႆႇမႆႉၼႃး လူဝ်ႇလိုဝ်ႈမႆႉ လူဝ်ႇယွင်ႈ ၽိလၢတ်ႈမႄႈ မၢၵ်ႇဢုတ်ႇၼႃႇ ၶႃႈလူဝ်ႇႁႅင်း လူဝ်ႇၸႂ်ႉ လူဝ်ႇၼပ်ႉၸိူင်ႉႁိုဝ်ၼႃႇ။ ၼႆႉၵေႃႈထၢမ်မႃးလႆႈ။ ထႅင်ႈၵေႃႉသမ်ႉဝႃႈ လုၵ်ႈၶႃႈၼႆႉၶၢၼ်ႉၼႃႇ လုၵ်ႈၸၢႆးၶႃႈၼႆႉၶၢၼ်ႉၼႃႇ လဵၼ်ႈၵဵမ်းတင်းဝၼ်းတင်းဝၼ်း ၵၢၼ်သင်ၵေႃႈဢမ်ႇႁဵတ်း ၸႂ်ႉသင်ၵေႃႈဢမ်ႇဢဝ်ၸႂ်သႂ်ႇ တေလႆႈၸႂ်ႉတူဝ်ၼပ်ႉၸိူင်ႉႁိုဝ် ၼႆၵေႃႈထၢမ်ၶဝ်မႃးလႆႈ။ ထႅင်ႈၶေႃႈသမ်ႉ မႄႈယိင်းသမ်ႉ မၼ်းၵျိူၵ်ႈၵူၼ်းၵိၼ်လဝ်ႈ ဢမ်ႇၸႂ်ႈ။ ၽူဝ်ၶႃႈၼႆႉ ၵိၼ်လဝ်ႈၵူႈဝၼ်းဢေႃႈ၊ ဢၢႆတူဝ်ပေႃးမဵၼ်သိုင်ႉသိုင်ႉ၊ ၶႃႈဢမ်ႇၵျိူၵ်ႈၵိၼ်လဝ်ႈဢေႃႈ။ ဢၼ်တီႈမၢႆၸၢၵ်ႈလၢတ်ႈ ဢမ်ႇၵိၼ်လဝ်ႈၼႆႉ ၸွင်ႇမီးႁႃႉ ၼႆၵေႃႈ ထၢမ်ၶဝ်ႈမႃးလႆႈၼႃႇ။ သူတေလႆႈပဵၼ်ပိင်ႇၺႃႇ၊ ပေႃးသူထၢမ်ၼႆ ထၢမ်ၵေႃႉလဵဝ် ႁူႉတင်းၵမ်ႇၽႃႇဝႃႈ တူဝ်ၼပ်ႉၸိူင်ႉႁိုဝ် ႁဵတ်းႁႂ်ႈၼိသႆႇၵူၼ်းပဵၼ်ၸိူင်ႉႁိုဝ်မႃး၊ တူဝ်ၼပ်ႉၸိူင်ႉႁိုဝ် ၸွႆႈႁႂ်ႈၵူၼ်းႁဝ်းမေႃဢုပ်ႇမေႃလၢတ်ႈမႃး၊ တူဝ်ၼပ်ႉၸိူင်ႉႁိုဝ် မၼ်းၸွႆႈႁႂ်ႈတူဝ်ၶိင်းႁဝ်း ၵႅၼ်ႇၶႅင်မီးႁႅင်းမႃး၊ တူဝ်ၼပ်ႉၸိူင်ႉႁိုဝ် မၼ်းၸွႆႈႁႂ်ႈႁဝ်းမီးပိင်ႇၺႃႇ မီးပၢႆးဝူၼ်ႉဢၼ်လီလီ ၸိူင်ႉၼႆ။ တူဝ်ၼပ်ႉၼႆႉ မၼ်းမိူၼ်ၸိူင်ႉ ဢထိပ်ႉပႄႇၵေႃႈ မိူၼ်ၸိူင်ႉ ၵူၼ်းဝၼ်းတိတ်ႉ ၵူၼ်းဝၼ်းၸၼ် ၵူၼ်းဝၼ်းဢင်းၵၢၼ်း ၵူၼ်းဝၼ်းပုတ်ႉ ၵူၼ်းဝၼ်းၽတ်း ၵူၼ်းဝၼ်းသုၵ်း ၵူၼ်းဝၼ်းသဝ် ၸိူင်ႉၼႆၶႃႈၼႃႇ။ ပေႃးသူၸဝ်ႈထၢမ်ဝႃႈ ၵူၼ်းဝၼ်းတိတ်ႉ ၼမ်ႉၸႂ်ပဵၼ်ႁိုဝ်ၼေႃႈ၊ ဢၵျၢင်ႉပဵၼ်ႁိုဝ် မၼ်းၵေႃႈတွပ်ႇလႆႈယူႇၼႃႇ၊ တွပ်ႇလႆႈယူႇ။ မၼ်းမႅၼ်ႈယူႇႁႃႉၼႆ မၼ်းမႅၼ်ႈမူတ်းၶႃႈၼႃႇ၊ မၼ်းမႅၼ်ႈမူတ်း။ ႁဵတ်းသင်လႄႈ မၼ်းမႅၼ်ႈမူတ်းဢႃႈ၊ ဝၼ်းတိတ်ႉမိူၼ်ၵၼ်။ ၵွပ်ႈပိူဝ်ႈဝႃႈ ၵူၼ်းဝၼ်းတိတ်ႉ ၵေႃႉၼိုင်ႈၵိူတ်ႇၵၢင်ၶိုၼ်း ၵေႃႉၼိုင်ႈၵိူတ်ႇၵၢင်ဝၼ်း။ မိူဝ်ႈၵၢင်ဝၼ်းၼႆႉ မီးထၢတ်ႈႁႅင်းတႃဝၼ်း၊ မိူဝ်ႈၵၢင်ၶိုၼ်းသမ်ႉ မၼ်းပဵၼ်မီးထၢတ်ႈလိူၼ်ၼႃႇ။ ဢမ်ႇမိူၼ်ၵၼ် ၵူၼ်းၵိူတ်ႇၵၢင်ၶိုၼ်း တင်းၵူၼ်းၵိူတ်ႇၵၢင်ဝၼ်း။ ၼႂ်းၵၢင်ဝၼ်းၵေႃႈ ၵၢင်ၼႂ်ၸဝ်ႉ 6 မူင်း တေႃႇထိုင် 9 မူင်းၼႆႉ တႃဝၼ်းၼႆႉ မၼ်းပဵၼ်တႃဝၼ်းဢုၼ်ႇၶႃႈ၊ တႃဝၼ်းဢုၼ်ႇ မၼ်းမႆႈ ဢမ်ႇႁွၼ်ႉ။ ၵူၼ်းၼႆႉ ၵဵဝ်ႇၵပ်းတၢၵ်ႇလႅတ်ႇၼႃႇ၊ မိူဝ်ႈ 6 မူင်း တေႃႇထိုင် 9 မူင်းၼႆႉ တၢၵ်ႇလႅတ်ႇတိုၵ်ႉမႅၼ်ႈၽွင်း တိုၵ်ႉဢုၼ်ႇလီ။ ပေႃးပဵၼ်ယွတ်ႈမႆႉၵေႃႈ ပဵၼ်ယွတ်ႈၼုမ်ႇၼုမ်ႇမၼ်းၶႃႈ၊ ၵႄႇၵေႃႈ ဢမ်ႇၵႄႇတႄႉတႄႉ ၼုမ်ႇၼုမ်ႇ တိုၵ်ႉလီၵိၼ်လီယိပ်းၼၼ်ႉၼႃႇ၊ ယွတ်ႈၼဵင်ႈၶဝ်ဝႃႈ ၼဵင်ႈသူၺ်ႇပီႇမၼ်းၼၼ်ႉၼႃႇ။ ၼၼ်ႉၼႃႇ တႃဝၼ်း 6 မူင်း တေႃႇထိုင် 8 မူင်း 9 မူင်း။ ယဝ်ႉ ပေႃး 10 မူင်း မိူဝ်းထိုင် 11 မူင်းၼႆႉ တႃဝၼ်းၼႆႉ ၶႅင်ယဝ်ႉၶႃႈ။ ၽႂ်ဢမ်ႇၶႂ်ႈတၢၵ်ႇဢဝ်လႅတ်ႇၶဝ်ၼၼ်ႉ ၶဝ်ႈႁူမ်ႈဢႃႈ ၶဝ်ႈပႅပ်ႉ တီႈႁူမ်ႈတီႈၽူၺ်ဢႃႈ။ ပေႃးပဵၼ်ဢဝ် 12 မူင်း ထိုင် ဝၢႆးမူင်းၶိုင်ႈ တေႃႇထိုင် 2 မူင်း ပေႃးၼႆ ဢလူဝ်း လႅတ်ႇၼႆႉ မိူၼ်ၾႆးၶႃႈ ၵမ်းၼႆႉၶႃႈ။ ၼၼ်ႉၼႃႇ ၵူၼ်းၼႆႉ ၵိူတ်ႇမႃး ၼႂ်းၶၢဝ်းယၢမ်းၵိူတ်ႇမၼ်းၼၼ်ႉ 2 ၸူဝ်ႈမူင်း 1 ၸူဝ်ႈမူင်းၶိုင်ႈ 1 ၸူဝ်ႈမူင်းၶိုင်ႈ မၼ်းၵေႃႈ လႅၵ်ႈလၢႆႈၵႂႃႇၸွမ်းထၢတ်ႈမၼ်း။ ပေႃးၵိူတ်ႇၵၢင်ဝၼ်းၶိုၼ်ႈ ပဵၼ်မဵဝ်း၊ ၵိူတ်ႇၵၢင်ဝၼ်းတဵင်ႈ ပဵၼ်မဵဝ်း၊ ၵိူတ်ႇၵၢင်ဝၼ်းၸၢႆႉ ပဵၼ်မဵဝ်း၊ ၵိူတ်ႇၵၢင်ဝၼ်းတူၵ်း ပဵၼ်မဵဝ်း၊ ၵိူတ်ႇၵၢင်ၶိုၼ်း ပဵၼ်မဵဝ်း၊ ၵိူတ်ႇႁူဝ်ၶမ်ႈ ပဵၼ်မဵဝ်း၊ ၵိူတ်ႇတဵင်ႈၶိုၼ်း ပဵၼ်မဵဝ်း၊ ၵိူတ်ႇၼႃႈမိူင်းလႅင်း ပဵၼ်မဵဝ်း။ ဢၼ်ထၢတ်ႈၸႂ်ၵူၼ်း မၼ်းၼႂ်းဝၼ်းတိတ်ႉၼႆႉ ပဵၼ်တူဝ်ၼိုင်ႈၵူၺ်းၼႆႉ ႁၼ်ၶႃႈလၢတ်ႈၼႆႉ ႁႅင်းၼႆႉ မၼ်းမိူၼ်ၵၼ်ၼႃႇ၊ မၼ်းမိူၼ်ၵၼ်ၶႃႈလူး။ ၵွပ်ႈပိူဝ်ႈဝႃႈ ယၢမ်းၵိူတ်ႇမၼ်းမိူၼ်ၵၼ်။ ပေႃးႁဝ်းမႃးၸႂ်ႉမၢႆၽူင်းၼႆၵေႃႈ မၢႆၽူင်းၼႆႉ တူဝ်ၼိုင်ႈၼႆႉ ပေႃးမီးဢၼ်ၼႆႉ ပဵၼ်ႁိုဝ်ၶႃႈလႃႇၼႆ မၼ်းလၢတ်ႈလႆႈယူႇၵူၺ်း တူဝ်ၼိုင်ႈထၢတ်ႈမၼ်းပဵၼ်ၼႆ။ ၵူၺ်းၵႃႈ မၼ်းမႅၼ်ႈမူတ်းႁႃႉၼႆ မၼ်းမႅၼ်ႈမူတ်း။ ႁႅင်းလႄႈ မႅၼ်ႈမူတ်း။ တူဝ်ၼိုင်ႈၼၼ်ႉ ၵႂႃႇၸပ်းသႂ်ႇသင်ၶႃႈလႃႇ သူၸဝ်ႈဝႃႈ။ ပေႃးတူဝ်ၼိုင်ႈၼၼ်ႉ ၵႂႃႇၸပ်းႁႂ်ႈၼိုင်ႈၶိုၼ်းၼႆၵေႃႈ မႆႈၵပ်းမႆႈၶႃႈ၊ လႅင်းၵပ်းလႅင်းၶႃႈ။ ၵူၼ်းၵေႃႉၼၼ်ႉ တေမီးၸႂ် ၶႂ်ႈပဵၼ်ၽူႈၼမ်း ၶႂ်ႈပဵၼ်ၽူႈဢွၼ်ႁူဝ် ၶႂ်ႈႁႂ်ႈပိူၼ်ႈႁူႉၸၵ်း ၶႂ်ႈမီးၸိုဝ်ႈသဵင်လူင်လင် လိုဝ်းလင် ၼႂ်းမိူင်းလေႃးၵ မိူင်းၵူၼ်းၶူင်းၵၢင်ၼႆႉ မၼ်းတေၶတ်းၸႂ်ႁဵတ်းႁႂ်ႈတူဝ်မၼ်းၼႆႉ ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ မီးၸိုဝ်ႈသဵင် မီးပိင်ႇၺႃႇ မီးတၢင်းႁူႉ။ မၼ်းတေႁႃတၢင်းႁူႉမႃးသႂ်ႇတူဝ်မၼ်း၊ မၼ်းတေႁႃတၢင်းႁူႉၵူႈပၢႆးပၢႆးမႃးဝႆႉၼႂ်းႁူဝ်ၸႂ်မၼ်း ၼႂ်းၵွၵ်းႁူဝ်မၼ်းၼႃႇ။ မၼ်းလူဝ်ႇၸႂ်ႉတိုဝ်းၶႃႈၼေႃႈ ပပိင်ႇၺႃႇၼၼ်ႉ။ မၼ်းတေၼႅတ်ႈႁႃ ၼႅတ်ႈႁဵတ်း ၼႅတ်ႈသၢင်ႈ ပုၼ်ႈတႃႇတူဝ်မၼ်းတေမီးသၢႆလႅင်း။ ၼႆႉပဵၼ်တူဝ်ၼိုင်ႈ ထၢင်ႇဝႃႈၼိုင်ႈၼိုင်ႈၸပ်းၵၼ်။ ပေႃးဝႃႈတူဝ်ၼိုင်ႈၸင်ႇၵႂႃႇၸပ်းသႂ်ႇသွင်ၶႃႈၼႃႇ ၼိုင်ႈတင်းသွင်ၼႆႉ မၼ်းမႅၼ်ႈၵၼ်။ တူဝ်ၼိုင်ႈၼႆႉ သၢႆလႅင်းၼႃႇ ထွင်ႇပိူင်းပၼ် ၼႂ်းလုမ်ႈၾႃႉၼႆႉ မၼ်းလိူၵ်ႈၼႃႈလဵၵ်ႉၼႃႈယႂ်ႇ။ ပေႃးဝႃႈလႅတ်ႇဢွၵ်ႇမႃးၼႆႉ မၼ်းသွင်ပၼ်တူၼ်ႈမႆႉတူၼ်ႈတွၵ်ႇ ၸဵမ်သတ်းၸဵမ်ၵူၼ်း လႆႈႁပ်ႉသႅင်သၢႆလႅတ်ႇၼၼ်ႉ လႆႈဢၵျူဝ်းတင်းမူတ်း။ တူဝ်သွင်သမ်ႉ ႁႅင်းၼႆႉ မၼ်းမႅၼ်ႈတႃဝၼ်းၼႆႉ။ တူဝ်သွင်ၼႆႉ မၼ်းပဵၼ်ဢၼ်ဢူၼ်ႈဢွၼ်ႇၼႃႇ ဢၼ်ဢူၼ်ႈဢွၼ်ႇ။ ဢဝ်ဝႂ်မႆႉၼုမ်ႇၵႂႃႇတၵ်ႇလႆႈလႄႈ။ မႆႉၼုမ်ႇၼုမ်ႇၼႆႉ ယွတ်ႈၼုမ်ႇၼႆႉ ယိပ်းမႃးႁေ ၵမ်တၢင်းယၢဝ်းမီးမွၵ်ႈ 2 ၵႂႃႇဝၢင်းဝႆႉလူး။ ပေႃးလႅတ်ႇဢွၵ်ႇမႃးမႆႈမႆႈ ၸွင်ႇလႆႈႁၼ်ဝႂ်မႆႉၼႆႉ ႁဵဝ်ႇလူင်းၵႂႃႇႁႃႉ ၼႃႇ ႁဵဝ်ႇၵႂႃႇၶႃႈ။ ပေႃးလႅတ်ႇၽတ်ႉၼႆ ၵူၼ်းၵႆႉဝႃႈ ယႃႇပေတၢၵ်ႇလႅတ်ႇလႄႈ၊ ပေႃးတၢၵ်ႇလႅတ်ႇၵမ်း မၼ်းတေႁဵဝ်ႇမူတ်းယဝ်ႉၼႃႇ။ ပေႃးပဵၼ်မွၵ်ႇႁၢင်ႈလီ ယွတ်ႈမွၵ်ႇႁၢင်ႈလီၼႆၵေႃႈ ၵမ်ဢဝ်မႃးဝၢင်းဝႆႉတီႈလႅတ်ႇလႅတ်ႇ၊ ပေႃးထိုင်ဝၢႆးဝၼ်းမႃးလွမ်တူၺ်းၶႃႈလူး မၼ်းႁဵဝ်ႇပႅတ်ႈၶႃႈ လႅတ်ႇၽတ်ႉမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ တူဝ်ၼိုင်ႈတင်းတူဝ်သွင် ၶဝ်ဢမ်ႇမႅၼ်ႈၵၼ်ၶႃႈ၊ ထၢတ်ႈမၼ်းၵႂႃႇၸွမ်းၵၼ်လႆႈ။ ၸင်ႇဝႃႈ ၼမ်ႇပၢတ်ႈၽူင်းၽႂ် မၢႆၸၢၵ်ႈလၢတ်ႈၽႂ် ပေႃးမီးတူဝ်သွင်တင်းတူဝ်ၼိုင်ႈၸပ်းၵၼ်ၼႆ မၼ်းဢမ်ႇလီၶႃႈ။ ႁႅင်းလႄႈဢမ်ႇလီ။ ၵူၼ်းၵေႃႉၼၼ်ႉ တူဝ်လဵဝ် ၵေႃႉလဵဝ် ဢၵျၢင်ႉၼႆႉ တေပဵၼ်သွင်မဵဝ်း သွင်မဵဝ်း သွင်မဵဝ်းဝႆႉၼႃႇ။ ၵွပ်ႈပိူဝ်ႈ ပေႃးမီးၸႂ်သွင်မဵဝ်းၼႆ ၽႂ်ယူႇၸွမ်းၵေႃႈ ယူႇယၢပ်ႇၶႃႈၼႃႇ၊ ယူႇၸွမ်းၵေႃႈ ဢမ်ႇၵျေႃႇၶႃႈၼႃႇ။ လွမ်တူၺ်း ပေႃႈမႄႈပီႈၼွင်ႉ ႁႂ်ႈၵမ်ႉၵႃႈ ဢုပ်ႇတိၵ်းတိၵ်းၼေႃႈ။ ၸင်ႇမီးၽႂ်သျႄးမႃးပၼ်ၼႆၵႃႈ။ ႁၼ်ဢေႃႈၶႃႈ မီးၵေႃႉၼိုင်ႈၶႃႈ ယိၼ်းၸူမ်းတႄႉတႄႉၶႃႈ သျႄးမႃးပၼ်ႁဝ်းၶႃႈ။ ၸိုဝ်ႈဝႃႈ ၸၢႆးၼႃႇ မီးသီႇၸၢႆး ဢူဝ်ႇၶေႇ သျႄးပၼ်ႁဝ်းၶႃႈ ယိၼ်းၸူမ်းၶႃႈၼႃႇ ၶွပ်ႈၸႂ်ယႂ်ႇယႂ်ႇၼမ်ၼမ် ၵျေးၸူးယႂ်ႇၵျႃႉၶႃႈ။ သိုပ်ႇသေဝႃႈ ၼမ်ႇပၢတ်ႈၽူင်းတူဝ်ၼိုင်ႈပဵၼ်တႃဝၼ်း တူဝ်သွင်ပဵၼ်လိူၼ် ထၢတ်ႈၶဝ်သွင်ၵေႃႉၼႆႉ ဢမ်ႇၶဝ်ႈၵၼ်။ ပေႃးၵၢင်ဝၼ်းဢွၵ်ႇ လိူၼ်ၵေႃႈႁၢႆလၢႆၵႂႃႇယဝ်ႉ၊ ပေႃးလိူၼ်ၶိုၼ်ႈ တႃဝၼ်းၵေႃႈႁၢႆလၢႆၵႂႃႇယဝ်ႉၼႃႇ။ ထၢတ်ႈၶဝ်ဢမ်ႇမႅၼ်ႈၵၼ်၊ တူဝ်ၼိုင်ႈတင်းတူဝ်သွင်ၼႆႉ ၶဝ်ဢမ်ႇမႅၼ်ႈၵၼ်။ တူဝ်ၼိုင်ႈပဵၼ်တႃဝၼ်း တူဝ်သွင်ပဵၼ်လိူၼ်ၼႃႇ။ ၵူၼ်းႁမ်ႉ ပေႃးၽႂ်ၸႂ်ႉတူဝ်ၼပ်ႉ 1221 ၼႆ ႁဵတ်းၵေႃႉယၢပ်ႇ ႁဵတ်းၵေႃႉယၢပ်ႇၼႃႇ။ မိူၼ်ၸိူင်ႉၼင်ႇ တႆးၵေႃႉၶႃႈႁဝ်း ႁဝ်းလၢတ်ႈတူဝ်တႅၵ်ႈမၼ်းၵႃႈ တႆးၵေႃႉၶႃႈႁဝ်း ၶဝ်ႁဵတ်းၵေႃႉၵၼ်ၵူၼ်းသီႇႁႃႈၵေႃႉ။ မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇလူႇၵႂႃႇတၢၼ်းၼႆႉ ႁဝ်းတေၶိုၼ်ႈၵျွင်းဢႃႈ။ ၶမ်ႈၼႆႉ ႁဝ်းတေဢုပ်ႇၵၼ် ၵိၼ်ၼမ်ႉၼဵင်ႈဝႅင်းၵၼ် ႁႂ်ႈဢုပ်ႇၵၼ်။ မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇၵျွင်း ႁဝ်းတေၵႂႃႇလူႇၵႂႃႇတၢၼ်း သင်ႇၵၢၼ်း သပိတ်ႈ မၢၵ်ႇၼပ်ႉၼႃႇ ႁဝ်းတေၵႂႃႇၵျွင်းၼႃႇ မိူဝ်ႈၽုၵ်ႈ။ ၸွင်ႇၽႂ်တေၵႂႃႇၸွမ်းႁဝ်းၼႆ ၵႂႃႇၵူႈၵေႃႉၶႃႈ ၵႂႃႇၵူႈၵေႃႉၼႃႇ။ ပုတ်ႈၶူဝ်းပုတ်ႈလဵင်း ႁဝ်းတေၵႂႃႇၵူႈၵေႃႉ။ ၽုၵ်ႈၼႆႉ ႁဝ်းတေၼုင်ႈၶူဝ်းမႂ်ႇႁေၵေႃႈ ဢၢပ်ႇၼမ်ႉမူတ်းသႂ်ၵေႃႈ ပုတ်ႈၶူဝ်းမႂ်ႇႁေ ၵႂႃႇၵျွင်းၵူႈၵေႃႉၼႃႇ။ ၵမ်းၼႆႉ ၵေႃႉဢၼ်တူဝ်ၼပ်ႉ 1221 ယူႇၼႂ်းမၢႆၽူင်းၼၼ်ႉၼႃႇ မိူဝ်ႈၽုၵ်ႈ ပေႃးႁဝ်းမႃးၼႆ မၼ်းတေလၢတ်ႈဝႃႈ ဢလူၺ်း သူၸိူဝ်းၼႆႉၵႂႃႇလႃႈ၊ မိူဝ်ႈၼႆႉ ၶႃႈဢမ်ႇၵႂႃႇ၊ ၶႃႈဢမ်ႇပဵၼ်ၵႂႃႇၸွမ်းသူ၊ သူၵႂႃႇလႃႈၼႃႇ၊ ၵႂႃႇလႃႈ ၵႂႃႇလႃႈ သူၵႂႃႇလႃႈ၊ ၶႃႈဢမ်ႇပဵၼ်ၵႂႃႇၸွမ်းသူၼႃႇ။ ၼႆၶႃႈ ၸႂ်ၵူၼ်းႁဝ်း ၽႂ်လႄႈၸႂ်ႉတူဝ်ၼပ်ႉ 1221 ၵၢင်ၶိုၼ်းမဵဝ်းၼိုင်ႈ မၼ်းဢိူဝ်ႈတႄႉဢိူဝ်ႈဝႃႈ မၼ်းပႃးတူဝ်ပႃးၸႂ်ႁေ ၽွမ်ႉၸွမ်းပိူၼ်ႈ တႃႇတေၵႂႃႇႁဵတ်းၵၢၼ်လီၵုသူဝ်ႇ။ ၵၢၼ်သင်ၵေႃႈယဝ်ႉၵႃႈ ႁဝ်းလၢတ်ႈၼႄပုင်ႇတႅၵ်ႈၼႃႇ ၵၢၼ်ၵူႈလွင်ႈလွင်ႈၵေႃႈ ၵမ်ႈၼမ်ၵႆႉပေႃးပဵၼ်ၸိူင်ႉၼႆၼႃႇ။ တႄႇဝႃႈ ၵူၼ်းမီး 1221 ၼႆႉ ၽႂ်ယူႇၸမ်ၵေႃႈယူႇယၢပ်ႇ၊ လုၵ်ႈမေးၵေႃႈယူႇယၢပ်ႇ၊ လုၵ်ႈမေးၵေႃႈဢိမ်ႇငၢႆႈ ဝိူဝ်ႇငၢႆႈၼႃႇ၊ တပႄးတပၢၼ်းၵေႃႈၼင်ႇၼၼ်၊ ၵူၼ်းယူႇၸမ်ၵေႃႈၼင်ႇၼၼ်။ ၵွပ်ႈပိူဝ်ႈထၢတ်ႈတူဝ်ၼပ်ႉ 1 တင်း 2 ၼၼ်ႉ ၵႂႃႇႁဵတ်းႁႂ်ႈၵူၼ်းၵေႃႉၼၼ်ႉ ပဵၼ်ၵူၼ်း ပၢႆးဝူၼ်ႉမၼ်း ဢမ်ႇမၼ်ႈၵိုမ်းၼႆၶႃႈၼႃႇၼေႃႈ။ တၢင်းႁဵတ်း တၢင်းလၢတ်ႈ မၼ်းၵႂႃႇတၢင်းလဵဝ်ၵၼ်။ ၵူၼ်းႁဝ်းၶႃႈၼႆႉ ၵူၼ်းၸၢႆးၼႆႉ ပိူၼ်ႈဝႃႈ လမ်ၼမ်ႉႁႂ်ႈတိုၵ်းသၢႆး၊ တူၵ်းငရၢႆးႁႂ်ႈထိုင်ၵူၼ်းမေႃး ၼႃႇ။ ပေႃးႁဵတ်းသင်ၵေႃႈ ပေႃးဝႃႈ သူပ်းလႆႈဝႃႈ ၽႃႉလႆႈမၵ်း မၢၵ်ႇႁိၼ်ႁၵ်း ၵပ်းဢမ်ႇလႆႈ။ ၵႂၢမ်းၵူၼ်းၸၢႆးၼႆႉ ပေႃးလၢတ်ႈယဝ်ႉ ပိူၼ်ႈလႆႈႁဵတ်းၸွမ်းၼႃႇ။ သိုဝ်ႉဝူဝ်းမႃးပဵၼ်မႅဝ်းၵေႃႈ ယႃႇပေတၵ်ႉသဵင်ၼႃႇ။ သိုဝ်ႉဝူဝ်းမႃးပဵၼ်မႅဝ်းၵေႃႈ ယႃႇပေတၵ်ႉသဵင်။ ၶႂ်ႈဝႃႈ ၵႂႃႇသိုဝ်ႉမႃး 1 လၢၼ်ႉ မႃးၶၢႆ 10,000 ၵေႃႈ ယႃႇပေတၵ်ႉသဵင်။ သုမ်းၵေႃႈယဝ်ႉ ယႃႇပေဝႃႈ ဢႃးလႃႈ ၵႃႉၼႆႉ ဢမ်ႇလႆႈၵိၼ် ၵႃႉၼႆႉ ဢမ်ႇလႆႈၸႂ်ႉ ယႃႇပေဝႃႈလႃးလႃး။ ႁဵတ်းထႅင်ႈၼႃႇ သိုပ်ႇႁဵတ်းၵႂႃႇထႅင်ႈ။ ၵူၼ်းၸၢႆးႁဝ်း မီးမိူဝ်ႈလူမ်ႉ မီးမိူဝ်ႈလုၵ်ႉ မီးမိူဝ်ႈတုၵ်ႉ မီးမိူဝ်ႈၵျေႃႇ ၼႃႇ။ ၶႂ်ႈလူမ်ႉၵေႃႈလူမ်ႉ လူမ်ႉဢဝ်ၶိုၼ်း လုၵ်ႉၶိုၼ်း။ ယႃႇပေလူမ်ႉဢဝ် ယႃႇပေလူမ်ႉဢဝ်ၵေႃႈ ၼွၼ်းဢဝ်ႁဵတ်းၼၼ် ယႃႇပေႁဵတ်းၸိူင်ႉၼၼ်။ ပေႃးႁဝ်းသုမ်းသင်ၵေႃႈ သုမ်းၵေႃႈယဝ်ႉ ယႃႇပေတၵ်ႉသဵင်။ ၵႂႃႇထႅင်ႈ ႁဵတ်းထႅင်ႈ တေႃႇသူႈထႅင်ႈ ၶတ်းၸႂ်ထႅင်ႈ။ ပေႃးႁဝ်းၶတ်းၸႂ် ဢၼ်ႁဝ်းၶႂ်ႈလႆႈ ႁဝ်းလူဝ်ႇလႆႈႁႂ်ႈလႆႈ၊ ဢၼ်ႁဝ်းယိူင်းဢၢၼ်းဝႆႉ ႁဝ်းလူဝ်ႇလႆႈႁႂ်ႈပဵၼ် ၼႃႇ။ ၵူၼ်းၸၢႆးၼႆႉ ၵႂၢမ်းလႆႈလၢတ်ႈယဝ်ႉ ဢိုၼ်ဢမ်ႇလႆႈ ၶိုၼ်ႈဢမ်ႇလႆႈ တေလႆႈႁဵတ်းၸွမ်းၼင်ႇဢၼ်ႁဝ်းလၢတ်ႈၼၼ်ႉ။ တူဝ်ၼပ်ႉ 1221 သမ်ႉ ၵႂႃႇႁဵတ်းႁႂ်ႈၵူၼ်းၵေႃႉၼၼ်ႉ ၵမ်ႈၽွင်ႈၵေႃႈပဵၼ်ၵူၼ်းတႄႉၵူၼ်းဝႃႈ၊ ၵမ်ႈၽွင်ႈၵေႃႈပဵၼ်ၵူၼ်းႁဵၼ်းပိင်ႇၺႃႇသုင်၊ ၵမ်ႈၽွင်ႈပဵၼ်ၵူၼ်းပိူၼ်ႈမီးတၢင်းႁူႉယႂ်ႇ တၢင်းႁၼ်ၼမ် တၢင်းႁၼ်ၵႂၢင်ႈ၊ ပိူၼ်ႈလႆႈႁဵၼ်းမႃးသုင်သုင် ပိင်ႇၺႃႇၵႂၢင်ႈ တၢင်းႁူႉယႂ်ႇ၊ ပိူၼ်ႈလႆႈၵႂႃႇၸႂ်ႉတူဝ်ၼပ်ႉၸိူင်ႉၼႆၵေႃႈ ပိူင်ၼင်ႇၵဝ်ႇၶႃႈဢေႃႈ၊ ပိူင်ၼင်ႇၵဝ်ႇၶႃႈ။ ႁဝ်းၶႃႈတူၺ်းၸွမ်းၶႃႈၼႃႈ။ ပဵၼ်ၵူၼ်းတႄႉၵူၼ်းဝႃႈၶႃႈ ၵူႈပွၵ်ႈၼႆႉ ပဵၼ်ၵူၼ်းၵတိုဝ်ႉလိုဝ်ႈလူၼ်ႉၼႃႇ ၵႂၢမ်းတႆးဝႃႈ ပဵၼ်ၵူၼ်းလႅတ်းလႅတ်းသႅဝ်းသႅဝ်းၼေႃႈ လႅတ်းလႅတ်းသႅဝ်းသႅဝ်း ပဵၼ်ၼႃႈပဵၼ်တႃ တူင်ႇဝူင်းၵူၼ်းလႂ် မုၵ်ႉၸုမ်းၵူၼ်းလႂ် ၸိူင်ႉၼႆၶႃႈ မိူဝ်ႈၵူႈပွၵ်ႈၶႃႈၼႃႇ။ ၵမ်းၼႆႉ ပေႃးမႃးၸႂ်ႉတူဝ်ၼပ်ႉဢၼ်ၼႆႉမႃး 6 ပီ 10 ပီ ၶဝ်ႈမႃးၼႆႉ ပေႃးၶဝ်ၸႂ်ႉၼႆ ၶဝ်တေပဵၼ်ၵူၼ်းၵဵပ်းတူဝ်ၶႃႈ ၵမ်းၼႆႉ ၵဵပ်းတူဝ် တွင်ႈပွင်ႇၸႂ်ၵဵပ်းတူဝ်ၶႃႈ။ ၵႂၢမ်းတႆးႁဝ်းၼႆႉ ၵဵပ်းတူဝ်ၼႆႉတႄႉ ဢမ်ႇပေႃးမီးၽႂ်ၸႂ်ႉ ၵူၺ်းၵႃႈ ၶႃႈတေလၢတ်ႈၼႄတီႈပွင်ႇၼႃႇ ၵဵပ်းတူဝ် ၵဵပ်းတူဝ်ဝႃႈၼၼ်ႉ မၼ်းဢမ်ႇပေႃးၶႂ်ႈၵဝ်ႈၵႄႈဢွၵ်ႇၵၢင်ပိူၼ်ႈဢေႃႈၶႃႈ။ ဢမ်ႇၶႂ်ႈၵႂႃႇတႂ်ႈမိူဝ်းၼိူဝ် ဢမ်ႇၶႂ်ႈဢွၵ်ႇၵႄႈဢွၵ်ႇၵၢင်ပိူၼ်ႈ ဢမ်ႇၶႂ်ႈဢဝ်ၼႃႈႁဝ်းၵႂႃႇ ၼိူဝ်ၶူင်ႇသတေးၶျူဝ်း ၶူင်ႇၸၢတ်ႈ ၶူင်ႇသႅင် ၶူင်ႇဢၼ်ၵူၼ်းၼမ်ၼမ် တဵမ်ပၢင်ပွႆး ႁဝ်းလႆႈၶိုၼ်ႈၵႂႃႇ မႂ်ႇသုင်ၶႃႈ ယိပ်းတင်းမႆႉႁႄ ပရၵၢတ်ႇတူဝ်ဝႃႈ ၶႃႈႁဝ်းၸိုဝ်ႈၸၢႆးၼႆႉ ၶႃႈႁဝ်းၸိုဝ်ႈၵေႃႉၼႆႉၶႃႈ မႂ်ႇသုင်ၵူႈၵေႃႉၶႃႈ။ ဢၼ်သဵင်ၶႂ်ႈႁွင်ႉပဝ်ႇလင်ၵွင်ႈၽႃႉၼၼ်ႉ ႁႂ်ႈၵွင်ႈဝၢၼ်ႈၵွင်ႈမိူင်း ႁွင်ႉသဵင်ၵွင်ႈၽႃႉၼၼ်ႉ သဵင်ၸိူဝ်းၼၼ်ႉၼၼ်ႉ ၶဝ်ဢမ်ႇၶႂ်ႈႁွင်ႉဢဝ်ၶႃႈ။ ၼႃႈၶဝ်ၵေႃႈဢမ်ႇၶႂ်ႈဢွၵ်ႇ ၸိုဝ်ႈသဵင်ၶဝ်ၵေႃႈဢမ်ႇလူဝ်ႇ ၶဝ်တေယူႇ။ မၢင်ၵေႃႉၵေႃႈ ၼပ်ႉမၢၵ်ႇ ၼပ်ႉမၢၵ်ႇတႄႉတႄႉ၊ မၢင်ၵေႃႉၼင်ႈသမႃႇထိတႄႉတႄႉ၊ မၢင်ၵေႃႉၵေႃႈဢၢၼ်ႇလိၵ်ႈတႄႉတႄႉ၊ မၢင်ၵေႃႉၵေႃႈလဵၼ်ႈၵဵမ်းတႄႉတႄႉ။ ၵဵပ်းတူဝ် ပိူၼ်ႈႁွင်ႉ ယူႇၼႂ်းႁွင်ႈ ယူႇၼႂ်းလုၵ်း ယူႇၼႂ်းၶၢၼ်း ယူႇၼႂ်းတီႈၼွၼ်း ယူႇပဵၼ်ဝၼ်းပဵၼ်ဝၼ်း ၼႆၶႃႈ။ တူဝ်ၼပ်ႉၼႆႉ မၼ်းထၢတ်ႈမၼ်းႁဵတ်းႁႂ်ႈၵူၼ်းႁဝ်း ၵူၼ်းၵေႃႉၼၼ်ႉ ပဵၼ်ၵူၼ်းၵဵပ်းတူဝ်ၼႃႇ။ ပေႃးၵဵပ်းတူဝ် ၵဵပ်းသင် ၵဵပ်းပၢႆးဝူၼ်ႉထႅင်ႈၵမ်းၼႆႉ။ ပၢႆးဝူၼ်ႉလီလီ ဢၼ်ထုၵ်ႇလႆႈဢဝ်ပိုၼ်ၽႄႈပၼ်ပိူၼ်ႈ ႁႂ်ႈပိူၼ်ႈႁူႉၼမ်ၼမ်။ ပေႃးႁဝ်းႁူႉ ႁႂ်ႈပိူၼ်ႈႁူႉ၊ ဢၼ်ပိူၼ်ႈပႆႇႁူႉ ၵဝ်ႁူႉဝႆႉ လူဝ်ႇလၢတ်ႈၼႄပိူၼ်ႈ ၼင်ႇႁိုဝ်လုၵ်ႈလၢၼ်ႁဝ်း ဝၼ်းမိူဝ်းၼႃႈ တေလႆႈလၵ်းလႅမ် မီးတၢင်းႁူႉၼႃႇ။ ဢၼ်ဝႃႈ ၼေႃႇတိုၼ်း ၼေႃႇ ၶႆႇသႅင်ၽၼ်းၶမ်း ငိုၼ်းၸဝ်ႈၶိူဝ်းၶုၼ် ဢၼ်ၼေႃႇတႅၼ်းၶိူဝ်း ဢၼ်ၵႂၢမ်းပၢၼ်မႂ်ႇၶဝ်ဝႃႈ တႃႇဝၼ်းမိူဝ်းၼႃႈၼၼ်ႉ ႁႂ်ႈၶဝ်ပေႃးလႆႈမီး ဢၼ်လႂ်လီႁူႉ ဢၼ်လႂ်ပဵၼ်တွၼ်ႈသွၼ် ဢၼ်လႂ်လူဝ်ႇလႆႈၼႅတ်ႈႁဵတ်းၵႂႃႇ ဢၼ်လႂ်လူဝ်ႇလႆႈႁႃၸူႉႁွမ်ဝႆႉ ႁႂ်ႈၶဝ်လႆႈႁူႉပဵၼ်မဵဝ်းပဵၼ်မဵဝ်းၼႆႉ တႃႇတေၵႂႃႇ ၽုၺ်ႇတၢင်းႁူႉၼႄပိူၼ်ႈ ဢုပ်ႇပၼ်ပိူၼ်ႈ လၢတ်ႈပၼ်ပိူၼ်ႈ ၸိူင်ႉၼႆ ၶဝ်ဢမ်ႇဢွၵ်ႇမႃးလၢတ်ႈဢႃႈ။ ပေႃးတူဝ်ၼပ်ႉ 1 2 မီးယူႇၼႂ်းၾူၼ်းၼၼ်ႉ ႁဵတ်းႁႂ်ႈၵူၼ်းၵေႃႉၼၼ်ႉ ဢဝ်တူဝ်ႁႄၵေႃႈ ၶိုၼ်းယူႇတဵတ်ႈတဵတ်ႈယဵၼ်ယဵၼ်ဝႆႉ ၼႆၶႃႈ။ ထၢတ်ႈတူဝ်ၼပ်ႉ 1 2 ၼႃႇ 1 ၼႆႉ တေၵႂႃႇယူႇ ၸွမ်း 2 ၸွမ်း 3 ၸွမ်း 4 ၸွမ်း 5 ၸွမ်း 6 ၸွမ်း 7 ၸွမ်း 8 ၸွမ်း 9 ၸွမ်း 0 ဢၵျူဝ်းမၼ်း ဢပျတ်ႈမၼ်း မၼ်းတေၸႅၵ်ႇၵႂႃႇ ဢထိပ်ႉပႄႇမၼ်းပဵၼ်ၼႆၶႃႈ။ မၼ်းမိူၼ်ၵၼ်ႁႄႉဢၼ်ၼႆၶႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ပေႃးၵိူတ်ႇဝၼ်းဢႃးတိတ်ႉ ၵိူတ်ႇၵၢင်ဝၼ်းပဵၼ်မဵဝ်း ၵၢင်ၶမ်ႈပဵၼ်မဵဝ်း ၵၢင်ၼႂ်ပဵၼ်မဵဝ်း ၵၢင်ဝၼ်းတဵင်ႈပဵၼ်မဵဝ်း ၵၢင်ၶိုၼ်းပဵၼ်မဵဝ်း တဵင်ႈၶိုၼ်းပဵၼ်မဵဝ်း မိူၼ်ၶႃႈဝႃႈမိူဝ်ႈၵီႈၼၼ်ႉ ၼႂ်းတူဝ် 1 လၢႆလၢႆၶႃႈ။ ပေႃးတူဝ် 1 ၵႂႃႇယူႇၸွမ်း 3 ၼႆၵေႃႈ ၵွပ်ႈပိူဝ်ႈဝႃႈ 3 ပဵၼ်ထၢတ်ႈလူမ်း 1 ပဵၼ်ထၢတ်ႈၾႆး ၼႃႇ။ ၾႆးတင်းလူမ်း ၸွင်ႇထုၵ်ႇၵၼ်ၶႃႈႁိုဝ်။ မၼ်းထုၵ်ႇၶႃႈ။ ပေႃးၾႆးမႆႈတီႈလႂ်ၵေႃႈယဝ်ႉ ပေႃးလူမ်းႁႅင်းၼႃႇ ၵူၼ်းမိူင်းၶဝ်ဝႃႈ ဢလူၺ်း ၽြႃးပဵၼ်ၸဝ်ႈဢိူၺ်း ပေႃးလူမ်းၾႆးမႆႈ လူမ်းသမ်ႉႁႅင်း သတိလႄႈ သတိလႄႈ မၼ်းတေႁၢဝ်ႈႁႅင်းဢိူဝ်ႈၼႆၼႃႇ မၼ်းတေႁၢဝ်ႈႁႅင်းဢိူဝ်ႈ ၵွပ်ႈပိူဝ်ႈဝႃႈ ၾႆးမႆႈယူႇယဝ်ႉၼႃႇ လူမ်းသမ်ႉႁႅင်း။ မိူဝ်ႈၼႆႉ ၾႆးမႆႈၵျွင်းတႆးႁဝ်း ၶႃႈႁၼ်ၼႂ်းၾဵတ်ႉပုၵ်ႉၼၼ်ႉ ပေႃႈမႄႈပီႈၼွင်ႉႁဝ်းၶဝ်ၼႃႇ ၵမ်းၼႆႉ ပေႃးႁဵတ်းၵျွင်းၼႆႉၼႃႇ ႁဵတ်းမိူၼ်ၵျွင်းထႆးၼႆႉၼႃႇ။ ၵျွင်းထႆးၼႆႉ ပိူၼ်ႈႁဵတ်းဢုတ်ႇ တင်ႈတႄႇပိုၼ်ႉထိုင်ပၢႆၼႆႉ ၾႆးတိုၼ်းမႆႈႁႄႉပွၵ်ႈၶႃႈ။ ဝႃႈၵျွင်းတႆးႁဝ်းၼႆႉ ဢဝ်မႆႉႁဵတ်းတိၵ်းတိၵ်းၶႃႈလူး။ ပေႃးဢဝ်မႆႉႁဵတ်းၼႆ မႆႈလႆႈၼႃႇ မႆႈငၢႆႈၼႃႇၶႃႈ။ တူၺ်း ပေႃးဝႃႈတႆးတဵၼ်း တဵၼ်းလူမ်ႉၵေႃႈမႆႈဢႃႈ။ ပေႃးၸဝ်ႈသၢင်ႇလူၵ်ႈႁုင်ၶဝ်ႈ ပဵၼ်ၸဝ်ႈလေးငဝ်ႈၼွၼ်းၵေႃႈမႆႈဢႃႈ။ လိုၼ်းၽုၼ်းၵိင်ႈၵေႃႈမႆႈဢႃႈ။ ယၢၼ်ႇသူႇမႃးၸုတ်ႇၵေႃႈမႆႈဢႃႈ။ ပိူၼ်ႈလၵ်ႉၽဝ်ၵေႃႈမႆႈဢႃႈ။ ပိူၼ်ႈတင်ႈၸႂ်မႃးၽဝ်ပႅတ်ႈ ပိုၼ်းတႆးႁဝ်း ယႃႇႁႂ်ႈမီး ၼႆၵေႃႈမႆႈငၢႆႈ။ ဢၼ်ယၢၵ်ႈၼမ်ၼႃႇ ယၢၼ်ႇသူႇၼမ်ၼႃႇ ပေႃႈမႄႈပီႈၼွင်ႉၶဝ်ၶႃႈ။ ၼႂ်းၵႃႈၼႃႈ ပေႃးႁဵတ်းၵျွင်း ႁဵတ်းပဵၼ်ၵျွင်းဢုတ်ႇၶႃႈလႄႈ ႁဵတ်းပဵၼ်ၵျွင်းဢုတ်ႇၼႃႇ ယႃႇပေႁဵတ်းၵျွင်းမႆႉထႅင်ႈ။ ပေႃးႁဵတ်းၵျွင်းမႆႉၼႆႉ သဵင်ႈငိုၼ်း ၸူႉၵၼ်မႃး ပွင်ၶႅမ်ႉဢႃႈ ယဝ်ႉ ပေႃးၾႆးမႆႈထႅင်ႈၵေႃႈ သဵင်ႈထႅင်ႈ တၵႃႇႁႂ်ႈလႆႈၸူႉၵၼ်မႃးထႅင်ႈ ၵဵပ်းႁွမ်ထႅင်ႈ ႁဵတ်းထႅင်ႈ မႆႈထႅင်ႈ။ ၼႂ်းၵႃႇၼ ယႃႇပေႁဵတ်းၵျွင်းမႆႉဢႃႈ၊ ႁဵတ်းၵျွင်းဢုတ်ႇ ႁဵတ်းၵျွင်းမၢၵ်ႇႁိၼ် မိူၼ်ၸိူင်ႉမိူင်းထႆးၼၼ်ႉၼႃႇ။ ပိုၼ်ႉပဵၼ်မၢၵ်ႇႁိၼ် ၽၢင်ပဵၼ်ဢုတ်ႇၼႃႇ။ ပိုၼ်ႉၶဝ်ဢဝ်မၢၵ်ႇႁိၼ်သိူဝ်ႇၶႃႈ၊ မၢၵ်ႇႁိၼ်မၢၵ်ႇသၢႆးသိူဝ်ႇ ႁဵတ်းၵေႃႇတႅၼ်းၶိုၼ်ႈမႃး ယဝ်ႉၵေႃႈ ႁဵတ်းၵျွင်းမိူင်းထႆးၼႆႉ သူၸဝ်ႈႁၼ်ယူႇၵႃႈ ၵျွင်းထႆး ပၢႆတႄႇပိရိတ်ႉတီႈၼႆႈ မီးၽြႃးလူင်ၼႃႇ ႁဵတ်းၵျွင်း ၶႃႈတေလၢတ်ႈ ၵွပ်ႈပိူဝ်ႈဝႃႈ မႃးၵဵဝ်ႇၵပ်း ထၢတ်ႈၾႆး ထၢတ်ႈလူမ်း မိူဝ်ႈၼႆႉသမ်ႉ ၾႆးမႆႈၵျွင်းတႆးႁဝ်းၼႃႇ ၶႃႈၵေႃႈႁၼ်ၼႂ်းၾဵတ်ႉပုၵ်ႉ ယႃႇပေႁဵတ်းထႅင်ႈဢႃႈ ၵျွင်းမႆႉ။ ၵေႃႈသမ်ႉမႅၼ်ႈထၢတ်ႈၾႆးတင်းပဵၼ်ႁႃထၢတ်ႈ မိူဝ်ႈၼႆႉႁႃႉ။ ၼၼ်ႉၼႃႇ မိူဝ်ႈၼႆႉ ၾႆးမႆႈၵျွင်းၶႅမ်ႉၼႃႇ ၵျွင်းတႆးႁဝ်းၼႆႉ ၶႅမ်ႉၶႅမ်ႉ။ မိူဝ်ႈၼႆႉၵေႃႈထၢတ်ႈၾႆး မိူဝ်ႈၽုၵ်ႈၵေႃႈထၢတ်ႈၾႆးဢႃႈ သြႃႇၸိၼ်းသႄႇဝႃႈ သတိၶႃႈၼႃႇ။ ဢၼ်ပိူၼ်ႈၽဝ်ၵျွင်းတႆးႁဝ်းၼႆႉ မၼ်းမီးလူၺ်ႈ လၢႆမဵဝ်းၵႃႈၼႃႇ လၢႆမဵဝ်းၵႃႈ။ မၢင်ပွၵ်ႈၵေႃႈ ပိူၼ်ႈၸင်းႁဝ်းဢဝ် မီးၵူၼ်းပိူၼ်ႈလၢတ်ႈဝႃႈ ၵေႃႉၼႆႉ ဢဝ်ငိုၼ်းမႃးၽၢၵ်ႇဝႆႉမုၼ်ၸဝ်ႈဢႃႈ။ ဢၼ်ၼႆႉ မုၼ်ၸဝ်ႈသမ်ႉယူႇၵျွင်းၶႃႈ။ ဢၼ်ၵူၼ်းဢၼ်ၸင်းၼႃႇ ၽဝ်ပႅတ်ႈလႄႈ တင်းၵျွင်းတင်းငိုၼ်း ပေႃးမႃးယႃႇႁႂ်ႈၺႃးသင်ဢႃႈၼႆ မၼ်းၵူဝ်ဝူတ်ႈၵူဝ်တၢမ်ႇၶႃႈၼေႃႈ။ ၵူၼ်းၸိူဝ်းၼႆႉၼႆႉ ၵႂႃႇၽဝ်ၵျွင်းပႅတ်ႈ။ ပေႃးၽဝ်ၵျွင်းၼႆၼႆႉ ၵျွင်းႁဝ်းၼၼ်ႉၵေႃႈ ပေႃးၽဝ်ပႅတ်ႈၼႆ ၶွင်လီ လိၵ်ႈလၢႆး ပပ်ႉလိၵ်ႈ ၽိင်ႈငႄႈၽိင်ႈထုင်း ၵွင်မွင်း ၼူၵ်ႉတူဝ်း ၵႃႈပဵၼ်ၶွင်လီ ဢၼ်မီးၼႂ်းၵျွင်းၵေႃႈ မႆႈမူတ်းၼႃႇ။ သဵင်ႈၵႃႈ တၵႃႇဢမျႃးတင်းလၢႆ တေလႆႈၸူႉငိုၼ်းၵၼ် ႁူဝ်ၸႂ်သတ်ႉထႃႇ ၸေႇတၼႃႇ ၽိူၵ်ႇတိုၼ်ႇၶၢဝ်သႂ် ၸူႉႁွမ်မႃး ငိုၼ်းပဵၼ်လၢႆလၢၼ်ႉ လၢႆသိပ်းလၢၼ်ႉ လၢႆရွႆႉလၢၼ်ႉ ႁဵတ်းၵျွင်းလင်ၼႆႉ ပေႃးႁဵတ်းယဝ်ႉၼႆ ပေႃးပဵၼ်မႆႈၼႆႉ ပေႃးၾႆးမႆႈၸိူင်ႉၼႆၼႆႉ လီသေလၢႆၼႃႇ။ တင်ႈတႄႇၼႆႉ ၵႂႃႇဝၼ်းတၢင်းမိူဝ်းၼႃႈ ၶႃႈႁဝ်းယူႇတီႈၼႆႈ ယွၼ်းမဵတ်ႉတႃႇၶေႃႈၵႂၢမ်း ႁႂ်ႈပေႃႈမႄႈပီႈၼွင်ႉ သတ်ႉထႃး ၸဝ်ႈၸေႇတၼႃႇသတ်ႉထႃး ယုမ်ႇယမ်ပုတ်ႉထႁဝ်းၶဝ် ၵူႈၸဝ်ႈၵူႈၵေႃႉၵူႈၵူၼ်းၶႃႈၼႃႇ ၸဝ်ႈၶိူဝ်းလႂ်ၵေႃႈလီ ႁႂ်ႈႁဵတ်းၵျွင်းဢုတ်ႇၶႃႈ။ တီႈမိူင်းထႆးၼႆႉ ပိူၼ်ႈႁဵတ်းၵျွင်းဢုတ်ႇ ၾႆးဢမ်ႇမႆႈၶႃႈ။ ၶႃႈမႃးယူႇမိူင်းထႆး 30 ပီပၢႆဢႃႈ ၶႃႈဢမ်ႇယိၼ်းဝႃႈ ၾႆးမႆႈၵျွင်းႁႂ်ႈပွၵ်ႈဢႃႈ။ ၾႆးမႆႈၵျွင်းၼႆႉ ၶႃႈဢမ်ႇယိၼ်းႁႂ်ႈပွၵ်ႈဢႃႈ။ တီႈမိူင်းတႆးႁဝ်းၼႆႉ ၶႃႈၶႂ်ႈယိၼ်းယူႇၵူႈလိူၼ်ၶႃႈၼႆႉ ၵမ်းမႆႈၵျွင်းၼႆႉ ၵမ်းမႆႈၵျွင်းၼႆႉ။ တီႈႁဝ်းၶႃႈယူႇၵေႃႈ မႆႈၶႃႈဢႃႈ၊ ၵျွင်းဝၢၼ်ႈယိူင်းၼႃႇ ၵျွင်းၵၢင်တူင်ႈၼႃႇ ၵျွင်းၵဝ်ႇ ၵျွင်းမွၼ်ႇၶႃႈ။ တီႈၸဝ်ႈၶူးၶေႇမႃႇယူႇၼႆႉ ၵျွင်းၸဝ်ႈၶူးၶေႇမႃႇၼႆႉ ၾႆးမႆႈပႅတ်ႈၶႃႈ။ ၼၼ်ႉၵေႃႈ ႁဝ်းၶႃႈလႆႈ ဢၼ်ၼႆႉတႄႉ ႁဝ်းၶႃႈ မိူဝ်ႈႁဝ်းၶႃႈၵေႃႉလဵၵ်ႉၵေႃႈ ယၢမ်ႈလႆႈၵႂႃႇၶိုၼ်ႈ လႆႈယၢမ်ႈလႆႈၵႂႃႇဝႆႈယူႇၼႃႇ။ ၾႆးမႆႈပႅတ်ႈၶႃႈ ၵျွင်းၼႆႉၵေႃႈၼႃႇ။ ပေႃးဝႃႈၾႆးမႆႈၼႆႉ ပပ်ႉတြႃးဢၼ်ၵဝ်ႇၵဝ်ႇမွၼ်ႇမွၼ်ႇဝႃႈ သိုၵ်းပိုၼ်းတႆးႁဝ်းဝႃႈ ၽိင်ႈငႄႈၽိင်ႈထုင်းႁဝ်းဝႃႈ ၼူၵ်ႉတူဝ်းႁဝ်းဝႃႈ ၵႃႈပဵၼ် ဢၼ်တၢင်းလူႇတၢင်းတၢၼ်း ၵိုၵ်းဝႆႉၼႂ်းသိုၵ်းပိုၼ်းပီမႃး ပဵၼ် 200 ပီ 500 ပီပူၼ်ႉမႃးၼႆႉ ပေႃးၾႆးမႆႈၵေႃႈ ဢမ်ႇမီးသင်ယဝ်ႉ ႁၢႆမူတ်းဢႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းၵႃႈၼႃႈၼႆႉ ပေႃးႁဵတ်းၵျွင်းၼႆႉ ႁႂ်ႈႁဵတ်းၵျွင်းဢုတ်ႇ ယႃႇပေႁဵတ်းၵျွင်းမႆႉၼႃႇ။ မိူင်းထႆးၼႆႉ ပိူၼ်ႈႁဵတ်းၵျွင်းဢုတ်ႇၶႃႈ။ သဝ်ၵေႃႈ ပိူၼ်ႈဢဝ်လိၼ်ႁဵတ်းၶႃႈ၊ ပိူၼ်ႈလေႃႇပဵၼ်သဝ် ပိူၼ်ႈဢဝ်လိၼ် ၵႂၢမ်းတႆးႁွင်ႉၽိရၢတ်ႈမေႇၼေႃႈ၊ ပိူၼ်ႈဢဝ်ၽိရၢတ်ႈမေႇၼႆႉ ႁဵတ်းသဝ်ယႂ်ႇယႂ်ႇၼေႃႈ၊ သဝ်လူင် ႁဵတ်းသဝ်ၵျွင်းၵေႃႈ ႁဵတ်း ဢဝ်လိၼ်ႁဵတ်း၊ ၽၢင်ၵေႃႈ ပိူၼ်ႈဢဝ်လိၼ်ႁဵတ်းၶႃႈ၊ ပႃႇတႅင်းၵေႃႈ ပိူၼ်ႈဢဝ်လဵၵ်းသႂ်ႇဝႆႉ၊ ၾႆးဢမ်ႇၸၢင်ႈမႆႈဢဝ်ၶႃႈဢႃႈၼႃႇ၊ ႁဵတ်းၸိူင်ႉၼၼ်ၶႃႈဢႃႈ။ ၼႂ်းၵႃႈၼႃႈ ယႃႇပေႁဵတ်းၵျွင်းမႆႉဢဝ်ၼႃႇ၊ ႁဵတ်းၵျွင်းဢုတ်ႇၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်ၶႃႈၼေႃႈ၊ တီႈထၢမ်မႃး မၢႆၾူင်းၶႃႈ။ မိူဝ်ႈလဵဝ်ၼႆႉၵေႃႈ မီးၸဝ်ႈၼိုင်ႈ ၸိုဝ်ႈဝႃႈ တေႃႇ သီႇတူဝ်ၶႃႈၼေႃႈ၊ 0969964987861 လီၶႃႈ။ 96 ၼႆႉ လႆႈငိုၼ်းလီၶႃႈ၊ 96 လႆႈငိုၼ်းလီ။ 64 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 66 ၼႃႇ ၶၢႆၶွင်ၶႅမ်ႉ ၶၢႆၶွင်ႁၢင်ႈလီႁၢင်ႈငၢမ်း ၶၢႆၶွင်ၵႃႈၶွင် ဢၼ်မီးၵႃႈမီးၶၼ်ၼႆႉ ၶၢႆလီၶႃႈၼေႃႈ။ 98 မီးဢမ်းၼၢတ်ႈၶႃႈ၊ 98 89 မီးပႃႇရမီႇ မီးဢမ်းၼၢတ်ႈ။ 49 ဝူၼ်ႉသင်ၵေႃႈ ၸဵၼ်းၸႃးသင်ၵေႃႈ ပဵၼ်ၵူၼ်းလႅတ်းၶႃႈ၊ ပၢႆးဝူၼ်ႉလႅတ်း ဢွၵ်းဢေႃလႅတ်းၶႃႈၼေႃႈ။ 78 87 ပဵၼ်ပီႈယႂ်ႇပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၼႃႇ။ 86 လႆႈငိုၼ်းလီ။ 61 ပဵၼ်ၵူၼ်းမီးပၵ်းပိူင်လီ ၸီးၵၢၼ်းလီၼႃႇၶႃႈၼေႃႈ။ ယဝ်ႉၵေႃႈ ၼမ်ႉသႂ်ၼႃႇၶႃႈ၊ ၸိုဝ်ႈဝႃႈ ၼမ်ႉသႂ်ၵေႃႈ 0948486482 ၼႃႇၶႃႈ။ ဢၼ်ၼႆႉၵေႃႈ 94 ၵေႃႈ မိူၼ်ၼင်ႇလၢတ်ႈမိူဝ်ႈၵႆႈဢႃႈ၊ 94 ၼႆႉ လၢတ်ႈၼႄမိူဝ်ႈၵႆႈဝႃႈ ပဵၼ်ၵူၼ်းလႅတ်း ပၢႆးဝူၼ်ႉလႅတ်း ဝႆၽိပ်ႉလီၼႃႇ 94။ ပေႃးႁႂ်ႈၶႅမ်ႉတႄႉတႄႉ လူဝ်ႇပဵၼ် 945 ၼႃႇၶႃႈ ၸဝ်ႈၶဝ်ၼႃႇ။ ပဵၼ်ၸဝ်ႈၶႃႈ ပဵၼ်ၵူၼ်းႁိူၼ်းၶႃႈ ၶႃႈ လိူင်ႇလိူင်ႇၼႆၼေႃႈ။ ဢဝ်ၵေႃႈ 84 48 တႄႉ မီးတင်းဢၵျူဝ်းလႄႈ မီးတင်းဢပျတ်ႈ။ ဢၵျူဝ်းပဵၼ်ၸိူင်ႉႁိုဝ်ၼႆ ဢၵျူဝ်းၼႆႉ ပဵၼ်ၵူၼ်းဝႆၽိပ်ႉလီ ၶတ်းၸႂ်ႁဵတ်းသင်ႁဵတ်းတႄႉတႄႉၼႃႇ။ ၵၢၼ်သင်ၵေႃႈႁဵတ်း ၶတ်းၸႂ် မီးတၢင်းၶတ်းၸႂ်လိူဝ်ပိူၼ်ႈ။ ၵူၺ်းၵႃႈ 4884 သမ်ႉလႆႈသတိ ပိူၼ်ႈဝႃႈ ႁၼ်မဵဝ်းဢၼ်ၽိတ်းသိၼ်ၽိတ်းထမ်းၼႆႉ ၵျိူၵ်ႈၼႃႇၼႆဝႃႈ ႁၼ်လွင်ႈဢမ်ႇလီၼႆႉ မႃးပဵၼ်လွင်ႈလီ ႁၼ်ၶွၵ်ႈၼႃႇ ထၢင်ႇဝႃႈပဵၼ်တၢင်းလဵၼ်ႈ ႁၼ်ၽေး ထၢင်ႇဝႃႈပဵၼ်မွၵ်ႇမူဝ် ႁၼ်ဢီႈသင်ၵေႃႈယဝ်ႉ မၼ်းႁၼ်ၽိတ်းဝႆႉၸိူင်ႉၼႆ မၼ်းဢမ်ႇပေႃးလီ လႆႈသတိပိူၼ်ႈမႃးၵျေႃးႁဝ်းၵႂႃႇႁဵတ်းၵၢၼ်မိူၵ်ႈၵၢၼ်လိူင်ႇ ၵၢၼ်ၽိတ်းဢုပတေႇ ၵူတ်းမၢႆဝၢၼ်ႈမိူင်းၸိူင်ႉၼၼ်ၼႃႇ ၽိတ်းသိၼ်ၽိတ်းထမ်းၸိူင်ႉၼႆ ႁဝ်းဝႆႉသတိႁႂ်ႈၼႃႇ ၵေႃႈၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ ၵူၼ်းဝၼ်းၽတ်း တေၸႂ်ႉတူဝ်ၼပ်ႉဢီႈသင်ၶႃႈၼေႃႈၼႃႇ။ ၵူၼ်းဝၼ်းၽတ်းၵေႃႈၸႂ်ႉ 5159 ၼႃႇၶႃႈၼႃႇ။ 5159၊ 4159၊ 6159 ၶႃႈၼေႃႈ။ ၵူၼ်းဝၼ်းၽတ်းၶႃႈၼေႃႈ။ ၸႂ်ႈၶႃႈ ၸိူဝ်းဢၼ်သျႄးၶႃႈ ၶႃႈတွပ်ႇၼႆႉၼႃႇ ၸိူဝ်းဢၼ်သျႄးယဝ်ႉ။ ၵမ်းၼႆႉ တေမႃးသိုပ်ႇလၢတ်ႈၼႄဝႃႈ တူဝ်ၼိုင်ႈၼႆႉ ပေႃးယူႇၸွမ်းသၢမ်ၼႃႇ သၢမ်ၼႆႉ မၼ်းပဵၼ်ထၢတ်ႈလူမ်း ၼိုင်ႈသမ်ႉပဵၼ်ထၢတ်ႈၾႆး။ ပေႃးၾႆးတင်းလူမ်းၺႃးၵၼ်ၼႆႉ လီၵူဝ်ၼႃႇ ၼၼ်ႉၸႂ်ႈၶႃႈ။ ပေႃးၾႆးမႆႈသေ ၶၢမ်ႈလူမ်းမႃးၼႆ ပိူၼ်ႈၵူဝ်ၼႃႇ ၼႃႇ တင်းၾႆးတင်းလူမ်းၼႆႉ တိုၼ်းမႅၼ်ႈၵၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 1331 ၼႆႉ ပေႃးၽႂ်ၸႂ်ႉ တေပဵၼ်ၵူၼ်းၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ တေႃးသယႂ်ႇ ဢမ်ႇမီးလၢပ်ႈ။ ပေႃးပဵၼ်ၵူၼ်းႁေႃႈသင်ႇၵႄႇ ပေႃးပဵၼ်ၵူၼ်းႁေႃႈၵႃး ပေႃးၼႆၵေႃႈ ယဵပ်ႇၼမ်ႉမၼ်းၶိုၼ်ႈတႄႉၼႃႇ ယဵပ်ႇပုင်ႈ ယဵပ်ႇပင်ၵႂႃႇ။ ဢၼ်ပေႃးပိူၼ်ႈၵႂႃႇထိူင်းဢိတ်းၵေႃႈ လႃႇပိူၼ်ႈ မိူဝ်ႈပီႈႁေႃႈထိူင်းဢႃႈ မႃးၵေႃႈၵႂႃႇတၢင်းမိူဝ်းၼႆႉ ၵႂၢမ်းတႆးဝႃႈႁိုဝ် ႁေႃႈၶၢမ်ႈပိူၼ်ႈၵႂႃႇႁႂ်ႈၼႆၼႃႇ။ ၵႂၢမ်းတႆးတေဝႃႈႁိုဝ် ပေႃးၵႂႃႇၸွမ်းၵၼ်ၼႃႇ ၵႂႃႇႁူပ်ႉၵၼ်ဝႃႈ ၵေႃႉသမ်ႉႁေႃႈၵႂႃႇလွႆးလွႆးၼႆ မၼ်းသမ်ႉၶႂ်ႈၵႂႃႇတၢင်း မၼ်းၵေႃႈၶၢမ်ႈၶိမ်းၵႂႃႇၼႆ ၶၢမ်ႈပိူၼ်ႈတႄႉၼႃႇ။ ၵႂၢမ်းထႆးတႄႉ ပိူၼ်ႈဝႃႈ သႅင်ႇၼႆၼႃႇ၊ သႅင်ႇၼႆ ၶိုၼ်ႈၼႃႈၵႂႃႇတႄႉၼႃႇ။ ၵႂၢမ်းတႆးတႄႉဝႃႈ ႁိုဝ်ႁူႉ၊ ပေႃးႁဝ်းၵႂႃႇၸွမ်းၵၼ် ပေႃးၵေႃႉၵႂႃႇထိူင်းထိူင်းၼႆ မၼ်းသမ်ႉတၼ်းၸႂ်ၼႃႇ၊ မၼ်းႁေႃႈၶၢမ်ႈပူၼ်ႉၵႂႃႇ ႁေႃႈၶၢမ်ႈပူၼ်ႉၵႂႃႇႁႂ်ႈၼႆၼႃႇ။ ၼၼ်ႉၼႃႇ ၵူၼ်းၸႂ်ႉတူဝ်ၼပ်ႉ 1331 ၼႆႉ ႁေႃႈသင်ႇၵႄႇၵေႃႈ ႁေႃႈပူၼ်ႉပိူၼ်ႈ၊ ႁေႃႈၵႃးၵေႃႈ ႁေႃႈပူၼ်ႉပိူၼ်ႈၼႃႇ။ တွင်ႈယၢမ်ႈႁၼ်ႁႃႉ ဢၼ်ပိူၼ်ႈႁဵတ်းဢွၵ်ႇမႃးၼႂ်းၾဵတ်ႉပုၵ်ႉဢႃႉ ၵူၼ်းႁမ်ႉတေၵႂႃႇပွႆးဝႃႈ ၼုင်ႈၶူဝ်းမႂ်ႇမႂ်ႇ လဵင်ႉမႂ်ႇ တိုၵ်ႉပႆၵႂႃႇၸွမ်းတၢင်းၶႃႈ။ ၵူၼ်းၵေႃႉၼၼ်ႉ တေမီးတူဝ်ၼပ်ႉ 1331 ၼႆႉ တေပဵၼ်ႁိုဝ်ၼႆ မၼ်းႁေႃႈၵႃး မၼ်းၸဵၼ်းၸႃးတႃႇၽႂ်ၶႃႈ၊ မၼ်းလူဝ်ႇႁႂ်ႈႁွတ်ႈတီႈၵႂႃႇ ဢၼ်တီႈၶႂ်ႈၵႂႃႇၵၼ်ၼႃႇ။ မၼ်းၵေႃႈႁေႃႈၽလဝ်ႈၼႆ ၼမ်ႉဢၼ်မီးၼႂ်းဢိူင်ႇၸွမ်းတၢင်းၼၼ်ႉၼႃႇ ၼမ်ႉမီးဢုလုၵ်ႉဢလွၵ်း ၼႂ်းဢိူင်ႇၸွမ်းတၢင်းၼႆႉ ၵႂႃႇသၢတ်ႇႁႂ်ႈပၼ်ၶူဝ်း ၵူၼ်းဢၼ်ၼုင်ႈၶူဝ်းမႂ်ႇ တေၵႂႃႇပွႆးၼၼ်ႉၼႃႇ။ ၵူၼ်းမႂ်ႇတေၵႂႃႇပွႆးၵေႃႈဝႃႈ ဢလူဝ်း ပီႈဢၢႆႈၼႆႉ ႁေႃႈၵႃးၼႆႉ ဝိၼ်ဢဝ်လူင်းၼႆဝႃႈ ယင်းဢမ်ႇတူၺ်းသီႇတူၺ်းႁႃႈ ဢမ်ႇတူၺ်းၼႃႈတူၺ်းလင်သင်ဢဝ်ၼႆ ဢၼ်ၶူဝ်းမႂ်ႇႁဝ်းၼုင်ႈမႃး တေၵႂႃႇပွႆးၼႆႉ ၸွင်ႇၵူဝ်လိၼ်ၵူဝ်ၵူမ်ႇၵူဝ်ၼမ်ႉမူတ်းႁိုဝ်ၼႆ ဢၼ်ပီႈဢၢႆႈၼႆႉ သမ်ႉပေႃးဢမ်ႇတူၺ်းသင်ဢဝ်ၼႆဝႃႈ ပေႃးဢမ်ႇတူၺ်းသီႇတူၺ်းႁႃႈ ဢမ်ႇတူၺ်းၼႃႈတူၺ်းလင် ၶူဝ်းပေႃးယင်းမူတ်းၼႆ ပိူၼ်ႈၵေႃႈသမ်ႉပွင်ႇၸွမ်းၼႃႇ ပိူၼ်ႈၵေႃႈသမ်ႉပွင်ႇၸွမ်း ၼၼ်ႉၶႃႈ။ ၵူၼ်းမီးတူဝ်ၼပ်ႉ 1331 ၼႆႉ မၼ်းဢမ်ႇၶႅမ်ႉထဵမ်ၵႃႈ ပႃးတင်းၵူၼ်းယူႇၸမ်ၵေႃႈမီးၽေးၸွမ်း ၵူၼ်းၵႂႃႇၸွမ်းၵေႃႈမီးၽေးၸွမ်း။ မီးပီႈၼွင်ႉ ၵူၼ်းလႃႈသဵဝ်ႈၵေႃႉဢႃႈ ၵူၼ်းၸႂ်ႉတူဝ်ၼပ်ႉ 1331 ၼႆႉၼႃႇ ႁေႃႈသင်ႇၵႄႇႁႅဝ်းၵေႃႈ ႁေႃႈသင်ႇၵႄႇႁႅဝ်းၵေႃႈ ဢဝ်သင်ႇၵႄႇ မိူၼ်ၸိူင်ႉဝႃႈၼၼ်ႉၼႃႇ ၶၢမ်ႈပိူၼ်ႈၵေႃႉ ၶၢမ်ႈပိူၼ်ႈၵေႃႉႁႅဝ်းႁိုဝ် ထႅင်ႈသင်ႇသႂ်ႇသင်ႇၵၼ်ႉ သင်ႇၵႄႇသင်ႇၵမ်း ၶၢမ်ႈမႃးမိူၼ်မၼ်းႁႄၵေႃႈ ၶႃပတ်ႉပၼ်ၵၼ်ၼႂ်းတၢင်းၼႆႉၼႃႇ လႆႈလူႉၵႂႃႇ တင်းၽူဝ်တင်းမေးၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းႁူႉၸၵ်းၵၼ်တင်းၶဝ် ၶဝ်လႆႈဝႃႈႁူႉၸၵ်းၵၼ် ယၢမ်ႈလၢတ်ႈတေႃႇၵၼ်ၼႃႇ မၼ်းလႆႈလူႉၵႂႃႇ တင်းၽူဝ်တင်းမေးၶႃႈ။ ၵွပ်ႈပိူဝ်ႈဝႃႈ ႁေႃႈဝႆးၼႃႇၼႃႇ ႁေႃႈသင်ႇၵႄႇၼႆႉ သင်ႇၵႄႇၼႆႉ ဝႃႈႁေႃႈၼႂ်းမိူင်းလူင် ႁိုဝ် ႁေႃႈၼႂ်းဝၢၼ်ႈၼွၵ်ႈ မၼ်းလႆႈသတိၶႃႈ။ ပေႃးဝႃႈသင်ႇၵႄႇၼႆႉ မၼ်းပဵၼ်လဵၵ်းၶႃႈ။ တူဝ်ၵူၼ်းၼႆႉ ပိူၼ်ႈႁွင်ႉပဵၼ်ၼိူဝ်ႉၼႃႇ ပိူၼ်ႈႁွင်ႉဝႃႈ ၼိူဝ်ႉႁေႃႇလဵၵ်းၼႆၶႃႈၼေႃႈ။ ပေႃးဝႃႈၵူၼ်းၶီႇသင်ႇၵႄႇၵူႈၵေႃႉၼႆႉ ပိူၼ်ႈႁွင်ႉဝႃႈၼၼ်ၼႃႇ ၼိူဝ်ႉႁေႃႇလဵၵ်းၼႆၶႃႈ။ ၵွပ်ႈဝႃႈ တူဝ်သင်ႇၵႄႇၼႆႉ ပဵၼ်လဵၵ်းမူတ်းဢႃႈ။ ပေႃးႁဝ်းၵႂႃႇႁေႃႈၼႆ ႁဝ်းသမ်ႉပဵၼ်ၼိူဝ်ႉႁေႃႇလဵၵ်း။ ပေႃးႁဝ်းတေႁေႃႈၵၢင်လႂ်ၼႆၵေႃႈ ႁေႃႈလီလီ ႁေႃႈထိူင်းထိူင်း ယႃႇပေႁေႃႈဝႆး။ ၵွပ်ႈပိူဝ်ႈဝႃႈ ၸိူင်ႉႁိုဝ်ၵေႃႈ မၼ်းတိုၼ်းဝႆးလိူဝ်ႁဝ်းပႆယူႇဢႃႈၼႃႇ။ ႁဝ်းလူဝ်ႇလႆႈမီးၸႂ်လီၸႂ်ငၢမ်း ၸႂ်လီၸႂ်ၵတ်းၸႂ်ယဵၼ် ႁႂ်ႈလႆႈႁေႃႈၵႂႃႇၼေႃႈ။ တူဝ်ၼပ်ႉၼႆႉ ပေႃးမၼ်းမႃးယူႇၵပ်းသၢမ်ၼႆၵေႃႈ ယႃႇပေၸႂ်ႉၼႃႇ။ ၼႂ်းမၢႆၸၢၵ်ႈလၢတ်ႈၽႂ်ၵေႃႈယဝ်ႉၼႃႇ ပေႃးမီး 1331 ၼႆ ႁႂ်ႈလႅၵ်ႈႁႄၼႃႇ။ ပေႃးၽႂ်မီး 1221 ၵေႃႈလႅၵ်ႈ၊ 1331 ၵေႃႈလႅၵ်ႈၼႃႇ ၼႆၶႃႈ ဢထိပ်ႉပႄႇ။ ဢေႃႈၶႃႈ ၵမ်းၼႆႉၵေႃႈ မိူဝ်ႈၼႆႉၵေႃႈ ၶၢဝ်းယၢမ်းမၼ်း ၶႅမ်ႉလႅပ်ႈလီငၢမ်းဢႃႈၶႃႈ ပေႃႈမႄႈပီႈၼွင်ႉၶဝ် လႆႈဝႃႈ တူၺ်းပၼ်ၵေႃႈ တူၺ်းပၼ်ၶႅမ်ႉဢႃႈၶႃႈ။ ၸိူဝ်းဢၼ်ပေႃႈမႄႈပီႈၼွင်ႉၶဝ် သျႄးမႃး ၶႃႈၵေႃႈလႆႈလၢတ်ႈပၼ်ၵူႈၵေႃႉၶႃႈ။ ယဝ်ႉၵေႃႈ ၸိူဝ်းဢမ်ႇပႆႇလႆႈသျႄးၵေႃႈ မိူဝ်ႈၽုၵ်ႈၵေႃႈ ၽိုၵ်းသျႄးႁႂ်ႈၼႃႇ။ မိူဝ်ႈၼႆႉ ဢမ်ႇပႆႇမေႃသျႄးၵေႃႈ မိူဝ်ႈၽုၵ်ႈႁႂ်ႈမေႃ ၶတ်းၸႂ်ႁႃထႅင်ႈ လၢႆးသျႄးႁႂ်ႈပဵၼ်ၶႃႈ။ ႁႂ်ႈလႆႈတူၺ်းပၼ် ၼႂ်းဝၼ်းမိူဝ်ႈၽုၵ်ႈ လွင်ႈတူဝ်ၼပ်ႉ တေမီးဢထိပ်ႉပႄႇၸိူင်ႉႁိုဝ်ၼႆၵေႃႈ တေတီႈပွင်ႇ တေၵႂႃႇၸိူင်ႉႁိုဝ်ၼႆၵေႃႈ ၼိုင်ႈၶမ်ႈ သွင်တူဝ် သၢမ်တူဝ် ၶႃႈၵေႃႈ တေလၢတ်ႈၼႄၵႂႃႇၸိူင်ႉၼႆၶႃႈၼေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် လီသေဢွၼ်တၢင်းသေၵဝ်ႇ ၼႂ်းပီမႂ်ႇ ႁႂ်ႈမီးငိုၼ်းမႂ်ႇၶမ်းမႂ်ႇ မီးပိင်ႇၺႃႇမႂ်ႇ တၢင်းႁူႉမႂ်ႇ တူဝ်းတွၼ်း ၵူႈၶိင်ႇၵူႈယၢမ်းၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။